ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈဢွၼ်ၵၼ်ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၸဵမ်ယိင်းၸဵမ်ၸၢႆး ၸဵမ်လဵၵ်ႉၸဵမ်ယႂ်ႇ တႄႇတင်ႈဢဝ်ၸဝ်ႈသြႃႇသင်ႇၶႃႇႁဝ်းၶဝ်ၸဝ်ႈ ၵူႈတူၼ်ၵူႈပႃး ယူႇလီသုင်ဝၢၼ်သေလႄႈ ႁႂ်ႈလႆႈဢွၼ်ၵၼ်ပဵၼ်ၵူၼ်းလၵ်းၵူၼ်းလၢႆး ၵူၼ်းႁဵတ်းသၢင်ႈလႆႈပုၼ်ႈပၢင်ႈ တႃႇသၢႆၸိူဝ်ႉႁိူဝ်ႇငိူၼ်ႈၶိူဝ်းႁဝ်းသေလႄႈ ႁႂ်ႈလႆႈပဵၼ်ၵူၼ်းမီးပိုၼ်းလီၵိုၵ်းၶိူဝ်းႁဝ်းၵႂႃႇ ၵူႈၸဝ်ႈၵူႈတူၼ်ၵူႈပႃးသေၵမ်းၶႃႈ။ ဝႆႈသႃထိုင် ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ၊ ဝႆႈသႃၵၼ်ႇတေႃးထိုင် ပႃးၸဝ်ႈသြႃႇႁဝ်းၶဝ် ၵူႈတူၼ်ၵူႈပႃး၊ တႄႇဢဝ်ၸဝ်ႈသြႃႇႁဝ်း ၸဝ်ႈဝၸိရ ၵျွင်းလူင် ဝၢၼ်ႈလူင် ႁွင်ႈလိုၵ်ႉ ၸႄႈဝဵင်းတႃႈၶီႈလဵၵ်းႁဝ်းၶႃႈ။ ၼပ်ႉယမ်ၵၼ်ႇတေႃးဝႆႈသႃထိုင် တႄႉတႄႉဝႃႈဝႃႈၶႃႈ။ ၵွပ်ႈၸဝ်ႈသြႃႇႁဝ်းၶႃႈ ပၼ်သုၼ်ႇ မီးလွင်ႈတၢင်း ၵွင်ႉၵၢႆႇၵပ်းသိုပ်ႇပၼ်မႃး ဢမ်ႇၸႂ်ႈဝႃႈ ဝၼ်းမိူဝ်ႈၼႆႉၵူၺ်း၊ ၸဵမ်မိူဝ်ႈပီယၢဝ်းၶၢဝ်းႁိုင် ပူၼ်ႉမႃး 20-30 ပီၵေႃႈ ပၼ်သုၼ်ႇတိုဝ်ႉတၢင်း တႃႇႁဝ်းၶႃႈလႆႈႁဵတ်းသၢင်ႈ ၵၢၼ်သၢႆၸိူဝ်ႉႁိူဝ်ႇငိူၼ်ႈၶိူဝ်းႁဝ်း၊ ဢမ်ႇဝႃႈၵၢၼ်လိၵ်ႈလၢႆး၊ ဢမ်ႇဝႃႈဝၢၼ်ၵၢၼ်ယဵၼ်ငႄႈ၊ ဢမ်ႇဝႃႈၵၢၼ်ပၢႆးမိူင်း ၵူႈလွင်ႈၵူႈလွင်ႈၼႆႉ ပၼ်ဢဵၼ်ပၼ်ႁႅင်းမႃးလႄႈ ဢွၼ်တၢင်းသုတ်း ၵၼ်ႇတေႃးဝႆႈသႃထိုင် ၸဝ်ႈသြႃႇႁဝ်းၶဝ်၊ ၵၼ်ႇတေႃးထိုင် ၸဝ်ႈသင်ႇၶႃႇႁဝ်းၶဝ်ၸဝ်ႈ ၵူႈတူၼ်ၵူႈပႃးၶႃႈ။ ၶေႃႈသွင် ၶွပ်ႈၸႂ်တၢင်ႇၵျေးၸူးထိုင်ပႃး ၵေႃလိၵ်ႈလၢႆးလႄႈ ၽိင်ႈငႄႈတႆး ၸႄႈဝဵင်းတႃႈၶီႈလဵၵ်း ၵွပ်ႈပိူဝ်ႈ မီးၼမ်ႉၸႂ် ၽိုၵ်းၸိုၼ်ႈၶၢဝ်သႂ် မုင်ႈႁၼ်ၵႆယၢဝ်းသေလႄႈ ပၼ်သုၼ်ႇၶပ်းၶိုင် ႁဵတ်းပၼ်ပၢင်တၢၼ်ႈၶႆႈ ဢမ်ႇၼၼ်ဝႃႈ ပၢင်ဢုပ်ႇလၢတ်ႈၼႄလွင်ႈတႆးၼႆလႄႈ ပၢင်တၢၼ်ႈၶႆႈၼႆဝႃႈ ပၢင်ဢုပ်ႇလၢတ်ႈၼႄလွင်ႈတႆး ႁႂ်ႈမႃးႁဵတ်းသၢင်ႈတီႈ ဝတ်ႉလူင်ႁွင်ႈလိုၵ်ႉ ၸႄႈဝဵင်းတႃႈၶီႈလဵၵ်းၼႆႉ ပဵၼ်ၵမ်းထီႉၼိုင်ႈ ပဵၼ်ၵမ်းဢွၼ်တၢင်းသုတ်းလႄႈ ႁႂ်ႈပေႃးလႆႈသုၼ်ႇတိုဝ်ႉတၢင်းၸိူင်ႉၼင်ႇၼႆၼႆႉ ယွၼ်ႉၵွပ်ႈပိူဝ်ႈ ၵေႃလိၵ်ႈလၢႆးၽိင်ႈငႄႈတႆးႁဝ်း ၸႄႈဝဵင်းတႃႈၶီႈလဵၵ်း မီးတၢင်းမုင်ႈႁၼ်ၵႆယၢဝ်းသေ ႁဵတ်းသၢင်ႈမႃးလႄႈ ႁဝ်းၶႃႈ ၵႃႈပီႈၵႃႈၼွင်ႉလႄႈ ၸိူဝ်းႁဝ်းၶႃႈ ၵူၼ်းသူင်ၽၢႆႇတႆး ၵူၼ်းဢၼ်ၶႂ်ႈႁၼ်လိၵ်ႈလၢႆးၵႂၢမ်းလၢတ်ႈႁဝ်း ၶိုၼ်ႈယႂ်ႇမႂ်ႇသုင်ၸိူင်ႉၼင်ႇ ၶိူဝ်းၵူၼ်းၵမ်ႇၽႃႇၼၼ်ႉ မိူဝ်ႈလဵဝ် ႁဝ်းၶႃႈၸင်ႇလႆႈမႃးႁူပ်ႉၵၼ်ၵမ်းထီႉၼိုင်ႈၶႃႈ။ မိူင်းႁဝ်းတႄႉ လွတ်ႈပဵၼ်ၶႃႈမႃး 68 ပီ၊ ၸဵမ်မိူဝ်ႈပီမိူင်း 1948 ပီ လွတ်ႈလႅဝ်းသဝ်းၶေႃမႃးယဝ်ႉ။ ဝဵင်းတႃႈၶီႈလဵၵ်းၼႆႉ ပႆႇယၢမ်ႈတွၼ်းမီးမႃး လွင်ႈသုၼ်ႇတႆးၼင်ႇၵၼ် တေဢုပ်ႇလၢတ်ႈတေႃႇၵၼ်ၸိူင်ႉၼႆ သေပွၵ်ႈၶႃႈ။ ဢၼ်ၼႆႉၼႆႉ ပေႃးႁဝ်းၶႃႈႁၼ်ထိုင်ၸိူင်ႉၼင်ႇၼႆတႄႉ ၵႃႈပီႈၵႃႈၼွင်ႉ မႃးပေႃးတဵမ်ၵျွင်း ၸရွပ်ႈသႃလႃး တီႈဝတ်ႉလူင်ႁွင်ႈလိုၵ်ႉၵႂႃႇၼႆႉ ႁဝ်းၶႃႈယိၼ်းၸူမ်း ၶွပ်ႈၸႂ်တၢင်ႇၵျေးၸူး တီႈၵေႃလိၵ်ႈလၢႆးသဵမ်ႇဢႃႇလႃႇ၊ ၶွပ်ႈၸႂ်တၢင်ႇၵျေးၸူး ပႃးထိုင် ၵႃႈပီႈၵႃႈၼွင်ႉၼႆႉ ၸဝ်ႈသြႃႇသင်ႇၶႃႇႁဝ်းၶဝ်တင်းသဵင်ႈ ဢၼ်ပၼ်မိူဝ်ႈပၼ်ယၢမ်း ယုၵ်ႉတူဝ်ယေႃးၶိင်းသေ မႃးယိၼ်းထွမ်ႇပၼ်။ ၵွပ်ႈပိူဝ်ႈသင်လႄႈ သမ်ႉလႆႈၶွပ်ႈၸႂ်ၸိူင်ႉၼင်ႇၼႆၼႃႇၼႆ ၽြႃးပဵၼ်ၸဝ်ႈႁဝ်းႁေႃးဝႆႉဝႃႈ ၼႂ်းလေႃးၵလူင်ၼႆႉ မၼ်းမီးၽူႈလီလႆႈၵိူဝ်းဢိူင်ႇ ဢၼ်ႁဵတ်းပုၼ်ႈၽွၼ်းပၢင်ႈလီ ပေႃးၼႂ်းမၢၼ်ႈၶဝ်ဝႃႈ ၶိၼ်ႇပုၼ်ႇၵျီးသႄႇပႃး မၼ်းပွင်ႇဝႃႈ ၵေႃႉဢၼ်ႁဝ်းၵိုင်ႇၵိူဝ်းယမ် ႁဵတ်းဢူၺ်းလီၵၼ်ၼႆႉ မီး 10 မဵဝ်းၼႆဝႃႈ။ ၼႂ်း 10 မဵဝ်းၼၼ်ႉ မၼ်းတေၶဝ်ႈပႃး ၸဝ်ႈၽြႃး ၸဝ်ႈပၸ်ႉၸေၵပုတ်ႉထ ၸဝ်ႈရႁၼ်းတႃႇလႄႈ ၸဝ်ႈဢဵၵ်ႉၵသႃႇဝၵၼႆႉ သီႇထၢၼ်ႈၼႆႉတႄႉ ပဵၼ်ၸဝ်ႈဢၼ်ဢဝ်ၵၢၼ်တူဝ်ထူပ်းသေ ပိုင်းၼႄပၼ် ႁႂ်ႈၽီသၢင်သတ်းၵူၼ်းတင်းသဵင်ႈ ယိူင်ႈၸွမ်းၶဝ်သေလႄႈ ႁႂ်ႈပူၼ်ႉလႆႈ တၢင်းတုၵ်ႉယၢၵ်ႈလူင် 31 ၶူင်းၶူင်းပၼ်ႇ ဢၼ်လႆႈၵိူတ်ႇသေတုၵ်ႉၶယူႇ ၶိူဝ်းၶိူဝ်းယႂ်းယႂ်း ဢၼ်လႆႈႁႃတႃႇၵိၼ်တႃႇယမ်ႉၼၼ်ႉၵေႃႈတုၵ်ႉၶ၊ ဢၼ်ႁႃၵိၼ်ယမ်ႉလႄႈ လႆႈႁိမ်ၵၼ်ႁဵတ်းသၢင်ႈယူႇၼၼ်ႉၵေႃႈတုၵ်ႉၶ၊ လႆႈလႅၼ်ႈၶိုၼ်ႈမိူင်းတႂ်ႈမိူင်းၼိူဝ်ၸိူဝ်းၼၼ်ႉၵေႃႈယူႇတုၵ်ႉၶ၊ ဢသၢၵ်ႈလႆႈယႂ်ႇမႃးၵႄႇမႃးထဝ်ႈမႃး မီးတၢင်းၶႆႈတၢင်းပဵၼ်မႃး ၸိူဝ်းၼႆႉၵေႃႈပဵၼ်တုၵ်ႉၶ။ ၵမ်းလိုၼ်းသုတ်းမႃး တေလႆႈၽၢတ်ႇပီႈၽၢတ်ႇၼွင်ႉ ၽၢတ်ႇၸိူဝ်ႉၽၢတ်ႇၶိူဝ်း ၽၢတ်ႇဢၼ်ႁဝ်းၸႂ်တိတ်းၸႂ်ႁွႆႈၼၼ်ႉ ဢမ်ႇပႆႇၽႅဝ်မိူဝ်ႈၽႅဝ်ၶၢဝ်းယၢမ်းသေ လႆႈလူႉလႆႈႁၢႆၵႂႃႇၼၼ်ႉၵေႃႈတုၵ်ႉၶလႄႈ ၶဝ်ၸဝ်ႈၸိူဝ်းၼႆႉ ပိုင်းၽႆးပၼ်သဵၼ်ႈတၢင်း တႃႇႁႂ်ႈဢွၵ်ႇပူၼ်ႉလႆႈ လွင်ႈၶူင်းပၼ်ႇလူင် ၵိူတ်ႇထဝ်ႈပဵၼ်တၢႆၼၼ်ႉလႄႈ ယဝ်ႉၵေႃႈသမ်ႉ ႁႂ်ႈႁူပ်ႉႁၼ်လႆႈတြႃးတူဝ်ထူပ်း ဢၼ်ႁွင်ႉဝႃႈ ထၢတ်ႈငိမ်းယဵၼ်လူင် ဢၼ်ဢမ်ႇပဵၼ်ဢမ်ႇလူႉ ႁွင်ႉဝႃႈၼိၵ်ႈပၢၼ်ႇၼၼ်ႉလႄႈ ပဵၼ်ၸဝ်ႈၽွၼ်းပၢင်လီလူင် ဢၼ်တေလႆႈၵိူဝ်းယမ် ၼပ်ႉထိုဝ် ထိုင်တႄႉတႄႉ။ ၼွၵ်ႈသေသီႇၸဝ်ႈၼႆႉ မီးၸဝ်ႈၽွၼ်းလီလူင်ထႅင်ႈလူးၵွၼ်ႇ။ ဢၼ်ၼၼ်ႉပဵၼ်ၽႂ်လႃႇ။ ပဵၼ်ဢူႈ မႄႈ ႁူမ်ႈပႃးလူၺ်ႈ မေႃသွၼ်ထုၵ်ႇၼပ်ႉထိုဝ်၊ ပႅတ်ႇ မေႃသွၼ်ဢၼ်သင်ႇသွၼ်၊ ၵဝ်ႈ ၽူႈပွၼ်ႈသင်ႇဢွၼ်ၼႄ၊ 10 ၽူႈၵေႃႉယိုၼ်ႈမႅင်ႇပၼ်ၽွၼ်းလီ၊ ၵေႃႉယၢမ်ႈပၼ်ႁဝ်း ၵေႃႉႁဵတ်းပၼ်ၽွၼ်းလီႁဝ်း ၵေႃႉသင်ႇသွၼ်ႁဝ်း ၵေႃႉၸီႉၼႄတၢင်းႁဝ်း ၼႂ်းလူၵ်ႈၶူင်း ဢၼ်ႁွင်ႉဝႃႈလေႃးၵီႇၼႆႉ ၸိူဝ်းၼႆႉၵေႃႈပဵၼ်ၽွၼ်းပၢင်လီ ပဵၼ်ၽူႈၸဝ်ႈၵျေးၸူးလႄႈ ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵေႃႉ ယႃႇပေဝူၼ်ႉၵႆ။ မိူဝ်ႈၼႆႉတႄႉ ၶႃႈတေဢဝ်ၶေႃႈၵႂၢမ်းတႆးႁဝ်း လၢတ်ႈငၢႆႈငၢႆႈၵူၺ်း။ သင်ႁဝ်းဢမ်ႇမေႃလိုမ်းၵုင်ႇၵျေးၸူး 10 ၸဝ်ႈ 10 တူၼ်ၼၼ်ႉသေလႄႈ မေႃပွင်ႇဝူၼ်ႉႁၼ်ထိုင်လွင်ႈလီၶဝ်ၸဝ်ႈၼၼ်ႉႁေ မေႃတႅၼ်းတၢင်တွပ်ႇၵုင်ႇၵျေးၸူးၶဝ်ၸိုင် ႁဝ်းၶဝ်ၼႆႉပဵၼ်ၵူၼ်းလီ ႁဝ်းၶဝ်ၼႆႉပဵၼ်ၵူၼ်းမျၢတ်ႈ ပဵၼ်ၵူၼ်းမႃးၼိုင်ႈၸၢတ်ႈ ဢမ်ႇမျၢတ်ႈၵေႃႈဢမ်ႇသုမ်း လႆႈၶိုၼ်းဢလၢင်းယူႇဢႃႈ။ ၵွပ်ႈပိူဝ်ႈၸိူင်ႉၼႆ ၶႂ်ႈႁႂ်ႈပီႈၼွင်ႉႁဝ်းၶဝ် တေလႆႈႁူႉလႄႈ ဢူႈမႄႈ သြႃႇၶူးသွၼ်လႄႈ ၽူႈႁဵတ်းပၼ်လွင်ႈလီႁဝ်း ၼႂ်းၵၢၼ်လေႃးၵီႇ ၼႂ်းၵၢၼ်လေႃးၵုတ်ႉတရႃႇၼၼ်ႉ တင်းသဵင်ႈတင်းလူင်ၼႆႉ ၶဝ်ႁဵတ်းပၼ်ၽွၼ်းသင်လီ မႃးၵႆႉ ၸၢႆးၸိုၼ်ႈတီႈတီႈသူင်တႄႉ လၢတ်ႈၼႄၵႂႃႇလွင်ႈတၢင်းငဝ်းလၢႆး ဢၼ်ႁဝ်းထုၵ်ႇလီလႆႈႁဵတ်း ဢၼ်ႁဝ်းထုၵ်ႇလီလႆႈဝႄႈ ဢၼ်ႁဝ်းထုၵ်ႇလီလႆႈႁူႉသေလႄႈ ဝႆႉၽၢင်ႉထိုင် မိူဝ်ႈလဵဝ် ဢၼ်ၵဝ်ၶႃႈတေၶႂ်ႈလၢတ်ႈၵႂႃႇၼႆႉတႄႉ ပဵၼ်လွင်ႈသိုဝ်ႇတၢင်းမၼ်းႁေ ယင်းပႆႇလႆႈလၢတ်ႈႁူဝ်ၶေႃႈမၼ်းၵွၼ်ႇ။ ၵမ်းသမ်ႉတေဝႃႈပဵၼ်ၵူဝ်လူမ်းယၢဝ်း သၢမ်ၵေႃႉတေလႆႈမႅင်ႇၶၢဝ်းယၢမ်းမၼ်းႁေလၢတ်ႈလႄႈ မိူဝ်ႈလဵဝ်မီးၵႂႃႇ 6 မိတ်ႉ ၶႃႈတေတူၺ်းသေႁႂ်ႈမီးပဵၼ်ၽွၼ်းလီပီႈၼွင်ႉႁဝ်းၶႃႈ။ ပီႈၼွင်ႉႁဝ်းၶဝ် မိူဝ်ႈၼႆႉ ပႅတ်ႇမိူဝ်ႈပႅတ်ႇၶၢဝ်း ၶၢဝ်းယၢမ်းႁူဝ်ၶမ်ႈၼင်ႇၼႆ လႆႈမႃးဢုပ်ႇၼႆႉ ယႃႇပေႁႂ်ႈလႆႈပဵၼ်လွင်ႈသုမ်းလၢႆ ဢၼ်သူၸဝ်ႈဢမ်ႇလႆႈလူၼႂ်းလိၵ်ႈၼႂ်းလၢႆးၼၼ်ႉ ဢၼ်သူၸဝ်ႈတေဢမ်ႇဝူၼ်ႉမႅၼ်ႈၼၼ်ႉ ဝူၼ်ႉမႅၼ်ႈယူႇၵေႃႈ ၵွပ်ႈပိူဝ်ႈဢမ်ႇၽၢင်ႉႁူႉလႄႈ ဢဝ်ပူၼ်ႉလိုမ်းၵႂႃႇၼၼ်ႉ ႁႂ်ႈၶိုၼ်းၶုၵ်းၸႂ်လႆႈမႃး။ သင်ပီႈၼွင်ႉႁဝ်းၶဝ် မိူဝ်ႈၼႆႉ ဢၼ်မႃးယူႇတီႈ ၵျွင်းမႁႃႇရႃႇသထၢၼ်ႇ ႁွင်ႈလိုၵ်ႉၼႆႉ ငိၼ်းမႅၼ်ႈသေလႆႈတွင်း ၶေႃႈၵႂၢမ်းႁဝ်းၶႃႈလၢတ်ႈၵႂႃႇၼႆႉ ၶေႃႈၼိုင်ႈသေ တွင်းမၢႆၵႂႃႇၼႂ်းၸႂ်ၼႆၵေႃႈ သူၸဝ်ႈပဵၼ်ၵူၼ်းဢမ်ႇသုမ်းဢလၢင်းယဝ်ႉ။ ၶႃႈၶႂ်ႈဝႃႈၸိူင်ႉၼႆ။ ၵွပ်ႈၼႆ ၼႂ်းၼၼ်ႉပဵၼ်ဢီႈသင်လႃႇ ႁူဝ်ၶေႃႈဢၼ်ၶႃႈၶႂ်ႈဢုပ်ႇၼႆႉတႄႉဝႃႈ ၵၢၼ်ငဝ်ႈပိုၼ်ႉၸိူဝ်ႉၶိူဝ်း ႁဝ်းဢမ်ႇသၢင်ႈ တၢင်းဢၢင်ႈႁဝ်း တေႁဵတ်းႁိုဝ်ၽႅဝ်။ ၵၢၼ်ငဝ်ႈပိုၼ်ႉၸိူဝ်ႉၶိူဝ်း ႁဝ်းဢမ်ႇသၢင်ႈ တၢင်းဢၢင်ႈႁဝ်း တေႁဵတ်းႁိုဝ်ၽႅဝ်။ ဢၼ်ၼႆႉ ႁဝ်းၶဝ်လူဝ်ႇဝူၼ်ႉပွင်ႇလႄႈ ၵွပ်ႈပိူဝ်ႈဝႃႈ ပႃးလွင်ႈၵၢၼ်သၢင်ႈလႄႈ တၢင်းတီႈဢၼ်တေလႆႈၽႅဝ်လႄႈၼႆႉ မၼ်းပွင်ႇဝႃႈ တၢင်းႁဵတ်းသေၵႂႃႇတႃႇပႆတၢင်း တႃႇၵႂႃႇတႃႇပႆတၢင်းၼႆႉၵေႃႈ ယႃႇႁႂ်ႈလႆႈပဵၼ်ၵူၼ်းမူၼ်ႉယုမ်ႉမူၼ်ႉယွင်ႇ ႁႂ်ႈလႆႈမီးယိူင်းဢၢၼ်းသေ တႃႇတေၽႅဝ်ယိူင်းဢၢၼ်း ဢၼ်ႁဝ်းၶႂ်ႈလႆႈ ဢၼ်ႁဝ်းၶႂ်ႈပဵၼ် ဢၼ်ႁဝ်းၶႂ်ႈႁွတ်ႈၼၼ်ႉ ႁဝ်းတေလႆႈမီးၺၢၼ်ႇ ဢွၵ်းဢေႃ ပိင်ႇၺႃႇ တၢင်းၶတ်းၸႂ် တီႈပႅတ်ႈၽဵဝ်ႈပႅတ်ႈယုမ်ႉ ဢၼ်ႁူၵ်ႉဢၼ်ႁၢမ်း ယုမ်ႉၼၢမ် ဢုလုၵ်းဢုလုင်ႈ ဢၼ်ပဵၼ်ၵုမ်ႇပဵၼ်ဢုင် ႁဝ်းၶႃႈတေလႆႈပႆၵႂႃႇၸူးတေႃႇထိုင်တီႈ တႃႇယိူင်းဢၢၼ်းႁဝ်းၼၼ်ႉ ႁဝ်းၶႃႈလူဝ်ႇမေႃၶပ်ႉၶိုင်ဢိူဝ်ႈ။ ၵႃႈၵွၼ်ႇဝၼ်းလင်ၼႆႉ ဝႃႈသိုဝ်ႈသိုဝ်ႈ ယႃႇပေၶႆႈၸႂ်ၶႃႈၼေႃႈ။ ႁူဝ်ပဝ်ႈလူင်ႁဝ်းၵေႃႈ ၶိုၼ်ႈယူႇလႆႈလႄႈ ၶႃႈတႄႉတေဝႃႈသိုဝ်ႈသိုဝ်ႈၼေႃႈ။ ၵွပ်ႈပိူဝ်ႈသင်လႃႇ မိူင်းတႆးၵူႈတီႈၵူႈဝဵင်းၵူႈဝၢၼ်ႈၵူႈသူၼ်ၼႆႉ ဢွၼ်ၵၼ်ၶွတ်ႇၽွတ်ႈဝႆႉ မီးဝႆႉၸုမ်း ၵေႃလိၵ်ႈလၢႆး ၵေႃယိၼ်းငႄႈ ၵေႃၽိင်ႈငႄႈပုတ်ႉထ မိူဝ်ႈလဵဝ်ၼႆႉ မီးပႃးထႅင်ႈ ဝူင်းမဵတ်ႉတႃႇၼႆ လုၵ်ႉၵွၼ်ႇ ႁဝ်းတေၼႄလွင်ႈဝႃႈၸိူဝ်းၼႆႉ ဢမ်ႇၸႂ်ႈ။ တူၺ်းဢဝ်ပိူင်ပဵၼ်မၼ်းသေ ထတ်းသၢင်တႅၵ်ႇတႅၵ်ႇလႅင်းလႅင်းလႄႈၼႆႉ ႁဝ်းၶႃႈမီးၵေႃဝႆႉယူႇ ၵူၺ်းၼႃႇ ႁဝ်းၶႃႈသမ်ႉဢမ်ႇႁဵတ်းၵၢၼ်ၵေႃ မီးပိူင်ယုင်ႉမၼ်းဝႆႉၵူၺ်း။ ၵွပ်ႈၼႆ ႁဝ်းၶႃႈ ၼႂ်းႁဝ်းၶႃႈသွၼ်လုၵ်ႈဢွၼ်ႇၼၼ်ႉ ႁဝ်းၶႃႈၸင်ႇဝႃႈဝႆႉၸိူင်ႉႁိုဝ် ၼႂ်းၽဝၸူဝ်ႈပၢၼ်ၵူၼ်းတႆးႁဝ်း ယၢမ်းမိူဝ်ႈလဵဝ်ၼႆႉ ၵူၼ်းမၼ်းတႄႉမီးၼမ်ဢိူဝ်ႈ။ ၵူၼ်းႁဵတ်းပုၼ်ႈပၢင်ႈတႃႇၵူၼ်းၼမ် ၵူၼ်းႁဵတ်းသၢင်ႈတႃႇတႆး ဢေႇဝႃႈဢေႇ ႁႃပေႃးၶႂ်ႈယၢပ်ႇ ႁႃပေႃးၶႂ်ႈယၢပ်ႇ။ ၼႆႉပွင်ႇဝႃႈသင်လႃႇၼႆ ႁဝ်းၶႃႈဢမ်ႇႁူႉပွင်ႇလွင်ႈဝႃႈ ႁဝ်းၶႃႈမီးမၢၵ်ႇတႃသွင်လုၵ်ႈ၊ ႁဝ်းၶႃႈမီးႁူသွင်ၽၢႆႇ၊ ႁဝ်းၶႃႈမီးမိုဝ်းသွင်ၶွၼ် ၽၢႆႇသၢႆႉလႄႈၽၢႆႇၶႂႃ၊ ႁူဝ်မႃႇၵေႃႈမီးသွင်ဢၼ်။ ၵွပ်ႈပိူဝ်ႈတႆးႁဝ်းၼႆႉ ပဵၼ်ၶိူဝ်းၵူၼ်းႁဵတ်းၼႃး၊ တႆးႁဝ်းၼႆႉ ပဵၼ်ၵူၼ်းၸႂ်ႉၵၢၼ်ႁၢပ်ႇလႄႈ သူၸဝ်ႈဝူၼ်ႉတူၺ်းလူး၊ ၵၢၼ်ႁၢပ်ႇၼၼ်ႉ သိုင်ၸိူင်ႉဝႃႈ ႁဝ်းဢမ်ႇမေႃႁၢပ်ႇပဵင်း ဢမ်ႇႁႂ်ႈမၼ်းၵွၼ်းၵိူင်ႈလႆႈ ၽၢႆႇသၢႆႉလႄႈၽၢႆႇၶႂႃၸိုင် ဢၼ်ႁၢပ်ႇမၼ်း ၸွင်ႇတေသၢင်ႇထုၵ်ႇ ၸွင်ႇမၼ်းတေငၢႆႈလူမ်။ ၵွပ်ႈၼႆ ၵၢၼ်သၢင်ႈသွင်ဢၼ် ၵၢၼ်ၸိူဝ်ႉၶိူဝ်းဢၼ်ႁဝ်းတေႁၢပ်ႇၼႆႉ ၵၢၼ်တႃႇလဵင်ႉတွင်ႉတူဝ်ၸဝ်ႈၵဝ်ႇ ၵၢၼ်ပုၼ်ပၢင်ႇတႃႇၸိူဝ်ႉၶိူဝ်းၸဝ်ႈၵဝ်ႇ ၵူၼ်းတင်းၼမ်ၼၼ်ႉ မၼ်းမိူၼ်ၼင်ႇ ႁဝ်းဢဝ်ၵၢၼ်းသွတ်ႇၵူၺ်သေလႄႈ ႁၢပ်ႇၼၼ်ႉယဝ်ႉ။ ၽၢႆႇၼိုင်ႈၼႆႉ ပဵၼ်ၵၢၼ်းဢၼ်သွတ်ႇဝႆႉ တႃႇသုၼ်ႇတူဝ်ၸဝ်ႈၵဝ်ႇ တႃႇလဵင်ႉတူဝ်ၸဝ်ႈၵဝ်ႇ ႁႂ်ႈသူပ်းၸဝ်ႈၵဝ်ႇလႆႈၵိၼ်ဢိမ်ႇ တွင်ႉၸဝ်ႈၵဝ်ႇႁႂ်ႈလႆႈတဵမ်။ ၼႆႉသေဢမ်ႇဢႃႇလႃႇ လိူဝ်သေၼႆႉမႃး မုင်ႉႁေႃႁိူၼ်းၸဝ်ႈၵဝ်ႇ ဢၼ်ႁွင်ႉဝႃႈ မိသားစု ၾႅမလီႇၼၼ်ႉ မေးႁဝ်း လုၵ်ႈႁဝ်း ပေႃႈႁဝ်း မႄႈႁဝ်း ပီႈႁဝ်း ၼွင်ႉႁဝ်း ႁႂ်ႈပေႃးလႆႈၵိၼ်ၸွမ်း။ ဢၼ်ၼႆႉၼႆႉ ပဵၼ်ၵၢၼ်းၵူၺ်ၽၢႆႇၼိုင်ႈ။ ၽၢႆႇၼိုင်ႈသမ်ႉ ၼွၵ်ႈသေႁိူၼ်းႁဝ်း ၵႂၢမ်းတႆးႁဝ်းမီးဝႃႈ ၵူၼ်းသိုပ်ႇၵူၼ်း ၸင်ႇတေပဵၼ်ဝၢၼ်ႈ၊ ဝၢၼ်ႈသိုပ်ႇဝၢၼ်ႈ ၸင်ႇတေပဵၼ်မိူင်း။ မႆႉတူၼ်ႈလဵဝ် ပိူၼ်ႈႁွင်ႉဝႃႈမၼ်းပဵၼ်လူင်၊ ၵူၼ်းၵေႃႉလဵဝ်ၵေႃႈ ပိူၼ်ႈႁွင်ႉဝႃႈမၼ်းပဵၼ်ဝၢၼ်ႈ။ ငႃးမဵတ်ႉၼိုင်ႈၵေႃႈ ဢမ်ႇပဵၼ်မၼ်း၊ ၽၼ်းမဵတ်ႉၼိုင်ႈၵေႃႈ ဢမ်ႇတဵမ်သူၼ်။ ဢလူဝ်း ၵႂၢမ်းတႆးႁဝ်း မိူဝ်ႈၵူႈပွၵ်ႈၼႆႉ တိူဝ်ႉယမ်ဝႃႈ တိူဝ်ႉယမ်ယဝ်ႉ လၢတ်ႈမႃးၸိူင်ႉၼႆ။ ၵူၺ်းၼႃႇ ငႃးမဵတ်ႉၼိုင်ႈ ဢမ်ႇပဵၼ်မၼ်း၊ ပေႃးဢမ်ႇမီးငႃးၼိုင်ႈမဵတ်ႉ ၼိုင်ႈမဵတ်ႉဢွၼ်ႇၸိူဝ်းၼၼ်ႉ ပၢင်းမၼ်းဢွၼ်ႇ ဢိတ်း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  မႃးႁူမ်ႈၸိုင် ၼမ်ႉမၼ်းဢွၼ်ႇၼိုင်ႈတဝ်ႈ ၼမ်ႉမၼ်းဢွၼ်ႇၼိုင်ႈပုင်း ၼမ်ႉမၼ်းဢွၼ်ႇ တႃႇတေသႂ်ႇၼႂ်းမေႃႈၶၢင်ႁဝ်းသေလႄႈ ၶူဝ်ႈ ႁႂ်ႈႁဝ်းၶဝ်လႆႈၵိၼ်တင်းဢႃႁၢၼ် ႁွင်ႉဝႃႈ ထၢတ်ႈလဵင်ႉၸႂ် ဝၢၼ်ဝၢၼ်မၼ်းမၼ်းၼႆႉ တေလုၵ်ႉတီႈလႂ်ပဵၼ်မႃး။ ၵွပ်ႈၼႆ ဢၼ်ပဵၼ်မၼ်းလူင်တင်းယႂ်ႇ ႁွင်ႉဝႃႈ ၸိူဝ်ႉၶိူဝ်းၼၼ်ႉလႄႈ မဵတ်ႉငႃးဢွၼ်ႇ ၼိုင်ႈမဵတ်ႉၼိုင်ႈမဵတ်ႉ တူၼ်ႈမႆႉဢွၼ်ႇ ၼိုင်ႈတူၼ်ႈၼိုင်ႈတူၼ်ႈ တူၼ်တူဝ်ၵူၼ်းဢွၼ်ႇ ၼိုင်ႈၵေႃႉၼိုင်ႈၵေႃႉၼႆႉ မၼ်းလမ်ႇလွင်ႈတႄႉတႄႉ။ မၼ်းတေလႆႈပွင်ႇၸႂ် ဢိင်လင်ၽင်ၼွင်ၵၼ်ဝႆႉ။ ၵွပ်ႈၼႆ ၵူၼ်းႁဝ်းၼႆႉ သမ်ႉမီးၵူၼ်းလၵ်းလိင်း ၵူၼ်းဢၼ်ဝူၼ်ႉသုၼ်ႇတူဝ်သေလႄႈ ပုၼ်ပၢင်ႇတႃႇ ၵူၼ်းတင်းၼမ်ၼၼ်ႉသမ်ႉ မၢင်ပွၵ်ႈဢဝ်လိုမ်းပႅတ်ႈ။ ပေႃးတင်းဝႃႈ မိူင်းၼိုင်ႈဢၼ်ၼၼ်ႉ ၵူၼ်းတူၺ်းသုၼ်ႇတူဝ်ၼႆႉၼမ်ၸိုင် ၵူၺ်းၵၢၼ်ႁၢပ်ႇၶဝ်ၼၼ်ႉ ၼၵ်းၽၢႆႇဝႆႉ။ မၼ်းဢမ်ႇၵွၼ်းၵိုင်ႈ။ ၵွၼ်းၵိုင်ႈၼႆႉ ဢင်းၵိတ်ႉၶဝ်ဝႃႈ ပႄႇလႅၼ်ႉ ၼၼ်ႉၼႃႇၼေႃႈ။ ၽၢႆႇမၢၼ်ႈၶဝ်ဝႃႈ ႁၢၼ်ႇၶျႅတ်ႉ ၼၼ်ႉၼႃႇ။ ၽၢႆႇသၢႆႉၽၢႆႇၶႂႃ တီႈလႆႈၽဵင်ႇၼၼ်ႉ ၵၢၼ်ႁဝ်းၼႆႉ သိုင်ႁဝ်းတူၺ်းသုၼ်ႇတူဝ်ၼမ်ၸိုင် ၽၢႆႇၼိုင်ႈၼၵ်းၵႂႃႇလႄႈ ပၵ်းၶိတ်းယဝ်ႉ။ ၵၢၼ်ယႃႇၸူႇ ၵၢၼ်ယွႆႈၸင်ႇၸွႆႈႁဝ်းၼၼ်ႉၵေႃႈ မၼ်းမိတ်ႈၵိူင်းၽၢႆႇဝႆႉလႄႈ ႁၢပ်ႇယၢပ်ႇတႄႉတႄႉ။ သိုင်ၸိုင်ဝႃႈ ႁဝ်းသမ်ႉပွင်ႇၸႂ်ဝႃႈ လူဝ်ႇလႆႈႁၵ်ႉၸိူဝ်ႉၶိူဝ်းႁဝ်းဢိူဝ်ႈ၊ လူဝ်ႇလႆႈၸွႆႈထႅမ်တႃႇၵူၼ်းတင်းၼမ်ဢိူဝ်ႈၼႆ။ ၵႂၢမ်းပီႈၼွင်ႉတႆးၼိူဝ်သမ်ႉမီးဝႃႈ ၵႆႉၶွင်ဝၢၼ်ႈ ၶၢၼ်ႉၶွင်ႁိူၼ်း။ ၵႂၢမ်းတႆးဝႃႈ ပေႃးပဵၼ်ၶွင်ၵူၼ်းတင်းလၢႆတႄႉတႄႉ ဢၼ်လႄႈဝႃႈ ၶွင်ၵၢၼ်ၶွင်ၵျွင်းၵႂႃႇႁဵတ်းဢိူဝ်ႈ၊ ၵၢၼ်တီႈႁိူၼ်းႁဝ်းသမ်ႉၶၢၼ်ႉႁဵတ်းၼႆတႄႉ တႃႇၶဝ်ႈမႂ်းတေဢမ်ႇမၢၼ်ႇ၊ ႁႂ်ႈမႂ်းလဵင်ႉတွင်ႉမႂ်းဢိမ်ႇၵေႃႈယၢပ်ႇလႄႈ ၵၢၼ်ပုၼ်ပၢင်ႇတႃႇၵူၼ်းတင်းၼမ် ႁွင်ႉဝႃႈ ၵၢၼ်ၸိူဝ်ႉၸၢတ်ႈ လႄႈ ၵၢၼ်သုၼ်ႇတူဝ်ၸဝ်ႈၵဝ်ႇလႄႈ ၵၢၼ်ၼႃႈႁိူၼ်းၼႆႉ ႁဝ်းၶႃႈၸင်ႇဝႃႈ ဢၼ်လႂ်ၵေႃႈ ယႃႇပေႁႂ်ႈလႆႈယုပ်ႈယွမ်း။ ၶႃႈလၢတ်ႈသွင်ၶေႃႈၼေႃႈ။ ဢၼ်လႂ်ၵေႃႈ ယႃႇပေႁႂ်ႈလႆႈယုပ်ႈယွမ်း၊ ဢၼ်လႂ်ၵေႃႈ ယႃႇပေႁႂ်ႈလႆႈလူၼ်ႉလိူဝ်၊ ႁႂ်ႈမၼ်းၵွၼ်းၵိူင်ႈၵၼ် ၽဵင်ႇၽဵင်ႇ မိူၼ်ၼင်ႇတႆးႁဝ်းႁၢပ်ႇ ၵၢၼ်သွတ်ႇၵူၺ်ၼၼ်ႉၸွင်ႇ ႁဝ်းတေႁၢပ်ႇလႆႈၽဵင်ႇပဵင်း၊ ႁၢပ်ႇလႆႈၵႂႃႇၶၢဝ်းယၢဝ်း၊ ႁၢပ်ႇလႆႈထိုင်တီႈတႃႇယိူင်းဢၢၼ်း။ တီႈဢၼ်ႁၢပ်ႇၼၼ်ႉ ၼႂ်းၵၢပ်ႈပၢၼ်မႂ်ႇမိူဝ်ႈလဵဝ်ၼႆႉ ၶႃႈတေလၢတ်ႈငၢႆႈငၢႆႈၵူၺ်း ႁႂ်ႈပွင်ႇၸႂ်။ မၢင်ၸိူဝ်းတႄႉ ႁဵတ်းတႄႉႁဵတ်းယူႇ သမ်ႉဢမ်ႇႁူႉ။ ဝူၼ်ႉတူၺ်းၶႃႈလႄႈ။ မၢင်ၸိူဝ်းၼႆႉၼႃႇ ပေႃးပိူၼ်ႈႁွင်ႉမႃးလႄႈ ၼိုင်ႈႁိူၼ်းၼိုင်ႈၵေႃႉ လူဝ်ႇၵႂႃႇၵျွင်းဝႃႈ လူဝ်ႇႁဵတ်းဢၼ်ၼႆႉဝႃႈ။ ၵၢပ်ႈပၢၼ်သိုၵ်း မိူဝ်ႈပူၼ်ႉမႃး ၸိူဝ်းၼၼ်ႉ ၶႅၼ်းၼႃႇၼေႃႈ။ ၵူၼ်းလူင်ၼိုင်ႈၵေႃႉ တေမႃးလူင်းတႃႈၶီႈလဵၵ်းဢဝ်ၼႆ လႆႈၵိၼ်ၶဝ်ႈ ဢမ်ႇၵိၼ်ၶဝ်ႈ ဢမ်ႇႁူႉႁေ။ လုၵ်ႈဢွၼ်ႇၵေႃႉၼိုင်ႈ ၶူဝ်းမႂ်ႇ ၵႂႃႇပႂ်ႉတီႈၶူင်ႇႁိူဝ်းဝဵၼ်ႁဝ်းၼၼ်ႉၼႃႇ။ ဢၼ်ၼၼ်ႉၼႆႉ ႁဵတ်းတႄႉႁဵတ်းယူႇ သမ်ႉဢမ်ႇႁူႉ၊ မၼ်းၸၢင်ႈပႃးၵၼ်လူႉတင်းၶိူဝ်း။ ႁဵတ်းယူႇ ၵူၺ်းၼႃႇဢမ်ႇႁူႉ ဢၼ်ႁဝ်းႁဵတ်းၼၼ်ႉ မၼ်းယိူင်းဢၢၼ်းဝႆႉ မၼ်းထိုင်တီႈၵႃႈလႂ် မီးၽွၼ်းပွၼ်ႈ ၽွၼ်းလီမၼ်းဢီႈသင် ပေႃးဢမ်ႇႁူႉၸိူင်ႉၼၼ်ၼႆႉ ႁဵတ်းတႄႉႁဵတ်းယူႇ သမ်ႉဢမ်ႇႁူႉ မၼ်းၸၢင်ႈပႃးၵၼ်လူႉတင်းၶိူဝ်း။ မၢင်ၸိူဝ်းသမ်ႉပဵၼ်ၸိူင်ႉႁိုဝ် ဢွင်ႇဝႆႉ 14 15 16 တၢၼ်းဝႃႈ ဢွင်ႇမႃးတီႈၵုင်းထိပ်ႈ ဢွင်ႇမႃးတီႈဢိင်းၵလၢၼ်ႇ ဢွင်ႇမႃးတီႈမိူင်းသီႇႁူဝ်ႇ လႆႈ MA MSc ဢွင်ႇမႃးတီႈယၢင်ႇၵုင်ႇ ဢွင်ႇမႃးတီႈမၼ်းတလေး ၸၼ်ႉလိၵ်ႈၼႆႉ ၸူပ်းဝႆႉၸၼ်ႉသုင်ၼႃႇယဝ်ႉ။ ႁူႉတႄႉႁူႉယူႇ ၵူၺ်းသမ်ႉဢမ်ႇႁဵတ်း။ ၵိတ်ႉႁဝ်းတေႁဵတ်းႁိုဝ်လိူမ်ႈ ၼႆႉ ၵႂၢမ်းမိူဝ်ႈၵွၼ်ႇၼေႃႈ ဢမ်ႇၸႂ်ႈၵႂၢမ်းၶႃႈၼႆႉ။ ဢၼ်မၢႆၵႆသမ်ႉ ႁဵတ်းတီႈႁဵတ်းယူႇ သမ်ႉဢမ်ႇႁူႉ မၼ်းၸၢင်ႈပႃးၵၼ်လူႉတင်းၶိူဝ်းဢႃႈ။ မိူဝ်ႈလဵဝ်ၼႆႉသမ်ႉ လိၵ်ႈလၢႆးတႄႉဢွင်ႇ မေႃလိၵ်ႈမေႃၼႃႈ လုၵ်ႈႁိူၼ်းၼၼ်ႉ လႆႈၶူးလႆႈပွႆႉမႃးၼႃႇ လႆႈတႄႉလႆႈၶူးလႆႈပွႆႉမႃး ဢဝ်တပုင်ႇၶႅပ်းၶီႈၵႂၢႆး ဢၼ်သုၵ်းႁူဝ်ႁေ တၢင်ႇႁေ ၶႅၼ်ဝႆႉတီႈႁိူၼ်းၶဝ် ၵူၺ်းၼႃႇ ဢမ်ႇမႃးႁဵတ်းတႃႇၸိူဝ်ႉၶိူဝ်းတႆးဢီႈသင် ဢမ်ႇမႃးႁဵတ်းတႃႇပီႈၼွင်ႉဢီႈသင် ဢမ်ႇမႃးႁဵတ်းတႃႇၽႃႇသႃႇသၼႃႇၸိူဝ်ႉၶိူဝ်းတႆးဢီႈသင် မီးလၢႆၵေႃႉ ၼမ်ဝႃႈၼမ်မဵဝ်းၼႆႉ ၼႂ်းတႆးၼႆႉ ၶၢမ်ႇၸိုဝ်ႈဝႃႈႁူႉ ၵွပ်ႈၼႆ ႁူႉတႄႉႁူႉယူႇ ၵူၺ်းသမ်ႉဢမ်ႇႁဵတ်း။ ၵိတ်ႉႁဝ်းတေႁဵတ်းႁိုဝ်လိူမ်ႈ ၵွပ်ႈၼႆ ႁဝ်းၶႃႈလူဝ်ႇလႆႈပဵၼ်ၸိူင်ႉႁိုဝ်လႃႇ။ ၽိင်ႈတႅၵ်ႈဢၼ်ပၢႆးဝူၼ်ႉၸိုင်ၼင်ႇၼႆၼႆႉ တေလႆႈပဵၼ်သၢႆလႅင်းပၼ်ၵူၼ်း ပိူင်းပၼ်သဵၼ်ႈတၢင်းႁဝ်းၵႂႃႇၸူဝ်းၼႃႈ။ ႁူႉၵေႃႈတေလႆႈႁူႉ ႁဵတ်းၵေႃႈတေလႆႈႁဵတ်း ၵိတ်ႉႁဝ်းၸင်ႇတေလိူမ်ႈ။ ယႃႇပေႁဵတ်း ႁဵတ်းဢမ်ႇႁူႉ ယႃႇပေႁဵတ်း ႁူႉဢမ်ႇႁဵတ်း။ ဢၼ်ၼႆႉႁဝ်းၶႃႈ လူဝ်ႇလႆႈဝူၼ်ႉပွင်ႇႁၼ်ထိုင်ၸိူင်ႉၼႆသေယဝ်ႉ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ၶႂ်ႈတုၵ်းယွၼ်းထိုင်ပီႈၼွင်ႉႁဝ်းၶဝ် မိူဝ်ႈႁဝ်းသင်ႇသွၼ်လုၵ်ႈႁဝ်းလၢၼ်ႁဝ်းၼၼ်ႉ ၸိူဝ်းသူၸိူဝ်းႁဝ်းၼႆႉတႄႉ ၵေႃႉယႂ်ႇယဝ်ႉ ပဵၼ်ပႃႈပဵၼ်လုင်းပဵၼ်ဢႃပိူၼ်ႈယဝ်ႉ ဢမ်ႇႁိုင်ဢမ်ႇၼၢၼ်းတေပဵၼ်ပူႇပဵၼ်ၶိင်းပဵၼ်ၼၢႆးပိူၼ်ႈယဝ်ႉ။ ၶၢဝ်းယၢမ်းဝၼ်းႁဝ်းၼႆႉ မၼ်းပဵၼ်ၶၢဝ်းတႃဝၼ်း ၸႂ်ႈယဝ်ႉ ၸိူၼ်းယဝ်ႉ မၼ်းၸမ်ၵၢႆႇႁူဝ်လွႆယဝ်ႉ ၸမ်ၶၢဝ်းတေပွၵ်ႈမိူဝ်းမိူင်းယဝ်ႉ။ ၵူၺ်းၼႃႇ ၵူၼ်းႁဝ်းၼႆႉ မိူၼ်ၼင်ႇၼူၵ်ႉဢွၵ်ႇႁဝ်းၼႆႉ မီးပိၵ်ႇသေ မိၼ်ယူႇၼၼ်ႉ မိၼ်ယူႇတိၵ်းတိၵ်းဢႃႈ ၼူၵ်ႉၶဝ်ၼႆႉ။ ပႃၶဝ်ယူႇၼမ်ႉၵေႃႈ ဢမ်ႇႁၼ်ၼမ်ႉႁေ လုၺ်းယူႇၼႂ်းၼမ်ႉတိၵ်းတိၵ်းဢႃႈ။ ၼူၵ်ႉၶဝ်ၼႆႉ မိၼ်တေႃႇတၢႆ၊ ပႃၶဝ်ၵေႃႈ လုၺ်းယူႇၼႂ်းၼမ်ႉတေႃႇတၢႆ။ ၵူၼ်းႁဝ်းၶဝ်ၼႆႉတႄႉ ယွၼ်ႉၵွပ်ႈပိူဝ်ႈယူႇၼႂ်းလူမ်း ႁူမ်ႈဝႃႈဢမ်ႇႁၼ်လူမ်းသေတႃႉၵေႃႈ ၸူဝ်ႈထူၺ်ႈၸႂ်လူမ်းဢၼ်မီးၼၼ်ႉ ႁဝ်းၶႃႈၶဝ်ၵူႈၵေႃႉၼႆႉ တေလႆႈမီးတၢင်းဝူၼ်ႉတၢင်းၵျၢင်ႉ မီးတၢင်းယိူင်းဢၢၼ်းဝႆႉ ဢမ်ႇထုၵ်ႇလီၽႃႈ ဢမ်ႇထုၵ်ႇလီယွၼ်ႇ တၢႆမိူဝ်ႈလႂ်ၸင်ႇသွၼ်ႇမိူဝ်ႈၼၼ်ႉလႄႈၼႆ တေလႆႈမီးၸႂ်ၶႅင် ၸႂ်ၼဵဝ်သေ ႁဵတ်းၸိူင်ႉၼၼ်ဝႆႉၸင်ႇ ႁဝ်းၶႃႈထိုင်တီႈတႃႇယိူင်းဢၢၼ်းလႆႈ။ ၵွပ်ႈၼႆ မၢင်ၸိူဝ်း ႁဝ်းၶႃႈၸင်ႇႁၼ်မႃး ၶေႃႈၵႂၢမ်းဢၼ်မႃးၵႆႉဝႃႈ ၵၢၼ်ငဝ်ႈပိုၼ်ႉၸိူဝ်ႉၶိူဝ်းႁဝ်းဢမ်ႇသၢင်ႈ တၢင်းဢၢင်ႈႁဝ်း တေႁဵတ်းႁိုဝ်ၽႅဝ် ဢၼ်ဝႃႈၼၼ်ႉ မၼ်းလၢတ်ႈ ပဵၼ်ၶေႃႈၵႂၢမ်းဢၼ်လဵဝ်ၵူၺ်း။ မိူဝ်ႈလဵဝ် ပေႃးႁဝ်းၶႃႈမႃးဝူၼ်ႉၼႆ ၸိူဝ်ႉၶိူဝ်းႁဝ်းၶႃႈၼႆႉ ႁူမ်ႈဝႃႈ ဢဝ်ပိူင်မီးလၵ်းမိူင်းဝႃႈတႄႉ ႁဝ်းၶႃႈမီးၸိုင်ႈမိူင်းယႂ်ႇလူင် ဢၼ်ႁွင်ႉဝႃႈ ၸႄႈမိူင်းတႆး ႁွင်ႉဝႃႈ သျၢၼ်းပီႇၼႄႇ။ ၸႄႈမိူင်းတႆးလူင်ၼႆႉ ထူပ်းၺႃးၽေးၶဵၼ် လွင်ႈတၢင်းႁုၵ်ႉႁၢႆႉဝႆႉ တွတ်ႇတၢင်းၸၢၼ်းၵေႃႈ ပိူၼ်ႈယွၼ်းၶႂ်ႈလႆႈမိူင်းဝႃႈ၊ တွတ်ႇတၢင်းႁွင်ႇၵေႃႈ ပိူၼ်ႈယွၼ်းၶႂ်ႈလႆႈမိူင်း၊ တွတ်ႇတၢင်းဢွၵ်ႇၵေႃႈ ယွၼ်းၶႂ်ႈလႆႈမိူင်းလႄႈ မိူင်းတႆးသူၸဝ်ႈတေယူႇတႄႉတႄႉၼၼ်ႉ မီးတီႈလႂ်ၼႆ ပေႃးထၢမ်တူၺ်းၼႆ ပေႃးၵေႃႉမေႃႁၼ် ပေႃးၵေႃႉမေႃဝူၼ်ႉ ၵေႃႉမေႃဢဝ်မၢၵ်ႇႁူဝ်ၸႂ်သေ ၵၢမ်ႇၸႃႉၵူၺ်းႁၼ်တူၺ်းၼႆ ပွင်ႇၸႂ်လႆႈ။ ၵွပ်ႈပိူဝ်ႈၸိူင်ႉၼႆ ဢၼ်လႆႈပဵၼ်မႃးၸိူင်ႉၼႆၼႆႉ ယွၼ်ႉဝၼ်းလဵဝ် လိူၼ်လဵဝ် ပီလဵဝ် ဢမ်ႇၸႂ်ႈ၊ ဢမ်ႇၸႂ်ႈ။ သင်ၸိူင်ႉဝႃႈ ႁဝ်းၵိုင်ႇတၢၼ်ႇပဵၼ်ပီႈဢၢႆႈလူင်ၵေႃႉၼိုင်ႈ၊ ႁဝ်းပဵၼ်ၵူၼ်းတႆးလီၵေႃႉၼိုင်ႈ၊ ၵႃႈၵွၼ်ႇဝၼ်းလင် ၶႂ်ႈပဵၼ်ၸိူင်ႉႁိုဝ်မႃးၵေႃႈ ပဵၼ်လႄႈ၊ ပိုၼ်းဝၼ်းလင် ၶႂ်ႈငိူဝ်ႈမႃးၵေႃႈ ပၼ်မၼ်းငိူဝ်ႈသေလႄႈ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈတႄႉ ႁဝ်းဢွၼ်ၵၼ်မူၼ်ႉမႄး၊ ႁဝ်းဢွၼ်ၵၼ်လႅၵ်ႈလၢႆႈ၊ ယႃႇႁႂ်ႈလႆႈပဵၼ်ၵူၼ်းသိုပ်ႇငိူဝ်ႈ။ ၵူၼ်းငိူဝ်ႈယဝ်ႉသိုပ်ႇငိူဝ်ႈၼႆႉ ပိူၼ်ႈႁွင်ႉဝႃႈ မၼ်းပဵၼ်ၵူၼ်းမိူၵ်ႈဢႃႈ။ ၵွပ်ႈၼႆ ယႃႇပေႁႂ်ႈလႆႈတႆးပဵၼ်ၵူၼ်းမိူၵ်ႈ၊ လူင်းတႅမ်ႇမႃး ယႃႇႁႂ်ႈလႆႈပဵၼ်တႆးၵူၼ်းငိူဝ်ႈ၊ လူင်းတႅမ်ႇသေၼႆႉသမ်ႉ ယႃႇပေႁႂ်ႈတႆးလႆႈႁဵတ်းၽိတ်း။ ဢၼ်ၼႆႉ လမ်ႇလွင်ႈတႄႉတႄႉၶႃႈ။ တႆးႁဵတ်းၽိတ်းဢီႈသင်လႃႇ ပေႃးၶိုၼ်းဝူၼ်ႉၼႆ ဢမ်ႇတၢပ်ႈလူဝ်ႇလႆႈၼႄၽၢႆႇသၢႆႉၽၢႆႇၶႂႃႁေ ၼႄတီႈပိူၼ်ႈၼႆႉ။ ၵႂၢမ်းတႆးႁဝ်းဝႃႈ ၸီႉၸူးပိူၼ်ႈၼိုင်ႈဢၼ် လၼ်ၸူးႁဝ်းသၢမ်ၼိဝ်ႉ။ ယွၼ်ႉၵွပ်ႈပိူဝ်ႈတူဝ်ၸဝ်ႈၵဝ်ႇ မီးလွင်ႈဢၼ်ဢမ်ႇလီ ၸိူဝ်ႉၶိူဝ်းၸဝ်ႈၵဝ်ႇၼၼ်ႉ မီးတၢင်းယုပ်ႈယွမ်းဝႆႉၼမ်လၢႆလႄႈ ႁဝ်းၶႃႈၸင်ႇပဵၼ်ၸိူင်ႉၼႆဢေႃႈ။ ၵွပ်ႈၼႆ ငဝ်ႈပိုၼ်ႉဢၼ်ႁႂ်ႈၵေႃႇတင်ႈပဵၼ်ၸိူဝ်ႉၶိူဝ်းလူင်ၼိုင်ႈဢၼ်ၼႆႉ မၼ်းပဵၼ်ဢီႈသင်လႃႇၼႆ မၼ်းပဵၼ်လွင်ႈတႆးႁူႉၸၵ်းတႆးၼၼ်ႉၵူၺ်း။ တႆးႁဝ်းၼႆႉ မိူဝ်ႈလဵဝ်ဢမ်ႇပေႃးႁူႉၸၵ်းတႆးဢႃႈ၊ မၼ်းလူင်လိုမ်းတႆးဝႆႉဢႃႈ၊ မၼ်းဢမ်ႇႁၼ်လီတႆးဝႆႉဢႃႈ၊ မၼ်းဢမ်ႇထၢင်ႇယႂ်ႇတႆးသေ လိုမ်းလွင်ႈတႆးမၼ်းဝႆႉလႄႈ ၵႂၢမ်းၼႆႉၶိုၼ်းၵႂႃႇ ၵွင်ႉၶိုၼ်းၵႂၢမ်းမႃးၵႆႉ။ မၼ်းလိုမ်းၽြႃးတႄႉတႄႉဝႆႉ၊ မၼ်းလိုမ်းပၸ်ႉၸေႇၵပုတ်ႉထဝႆႉ၊ မၼ်းလိုမ်းဝႆႉၸဝ်ႈရႁၢၼ်းတႃႇ ၸိူဝ်းဢွၼ်လဵဝ်ပူၼ်ႉလွတ်ႈဝႆႉ၊ မၼ်းလိုမ်းၵုင်ႇပေႃႈမႄႈမၼ်းဝႆႉ၊ မၼ်းလိုမ်းၸိုဝ်ႈဢူႈမၼ်း မႄႈမၼ်း ၶိူဝ်းမၼ်း၊ မၼ်းလိုမ်းလွင်ႈမေႃသွၼ်မၼ်း၊ မၼ်းလိုမ်းလွင်ႈၼမ်ႉလိၼ်ႁိၼ်ၽႃ တီႈမၼ်းလႆႈၸုၵ်းသေ ႁဵတ်းၼႃးႁေ လဵင်ႉတွင်ႉမၼ်းမႃးၼၼ်ႉ၊ မၼ်းလိုမ်းၵုင်ႇၵျေးၸူးၶဝ်ဝႆႉဢေႃႈ။ ၵွပ်ႈၼႆ ဝၼ်းမိူဝ်းၼႃႈ သင်ႁဝ်းၶႃႈၶႂ်ႈသိုပ်ႇပဵၼ်တႆး လူဝ်ႇမေႃၶုၵ်းၸႂ်လႆႈၶိုၼ်းၵုင်ႇၵျေးၸူးလူင် ၽွၼ်းလီလူင် 70 ယိူင်ႈၼၼ်ႉသေလႄႈ ဢွၼ်ၵၼ်မေႃၶတ်းၸႂ် ပဵၼ်ၸၢဝ်းၶိူဝ်းပုတ်ႉထၽႃႇသႃႇၼႆၵေႃႈ ႁႂ်ႈလႆႈပဵၼ်ၸၢဝ်းပွင်ႇၸႂ်ၼိူဝ်ၽြႃးတြႃးသင်ႇၶႃႇ ၸႅတ်ႈၸႅတ်ႈၸၢင်ႇၸၢင်ႇ ပွင်ႇၸႂ်လူင်ႉလူင်ႉလႅင်းလႅင်းသေ ႁဵတ်းၵူၼ်း ၸၢဝ်းပုတ်ႉထၽႃႇသႃႇတႄႉတႄႉလႄႈ ၼင်ႇၼႆ ပဵၼ်လုၵ်ႈပေႃႈမႄႈတႆးၼႆၵေႃႈ ယႃႇပေလိုမ်းၵုင်ႇၵျေးၸူးပေႃႈမႄႈတႆးသေလႄႈ ႁႂ်ႈႁူႉထိုင်ၽွၼ်းလီတီႈပေႃႈမႄႈ တီႈသြႃႇၶူးသွၼ်ၼၼ်ႉသေ တေႁဵတ်းႁိုဝ်တွပ်ႇၵုင်ႇၵျေးၸူးၼႆ ပေႃႈမႄႈႁဝ်းၶဝ်တင်းသဵင်ႈ ထုၵ်ႇလီလႆႈဢွၼ်ၵၼ် ပိူင်းၽႆးၼႄပၼ်ၶဝ်ယူႇ။ ၼႂ်းၵၢၼ် ဢၼ်တေလႆႈပိူင်းၽႆးပၼ်ၼၼ်ႉ သၢႆလႅင်းႁဝ်းတေလႆႈပိူင်းၽႆးပၼ်ၼၼ်ႉ ၶဝ်ႈပႃးပဵၼ်ၵၢၼ်ငၢၼ်း ဢၼ်တေလႆႈႁူႉ တႆးႁူႉၸၵ်းတႆးၼႆႉ ပဵၼ်ဢီႈသင်လႃႇၼႆ ႁႂ်ႈတႆးၵူႈၵေႃႉတႆးၵူႈတီႈ ပႃးလုၵ်ႈႁဝ်းလၢင်းႁဝ်း ပႃးလၢၼ်ဢွၼ်ႇတီႈႁိူၼ်းႁဝ်း ဢမ်ႇဝႃႈပဵၼ်ယိင်းပဵၼ်ၸၢႆး ဢမ်ႇဝႃႈယူႇၼိူဝ်ဝဵင်းတႃႈၶီႈလဵၵ်းလႄႈ ယူႇတီႈပႃႇႁူၵ်း ဢမ်ႇၼၼ် ယူႇတီႈမိူင်းၽူင်း ၶႂ်ႈယူႇဝၢၼ်ႈၼွၵ်ႈႁူၺ်ႈလိၼ်လမ် ဝၢၼ်ႈလႂ်ၵေႃႈယဝ်ႉ လုၵ်ႈမႄႈတႆးႁဝ်းၼၼ်ႉ တႆးၵူႈၵေႃႉတႆးၵူႈတီႈ ႁႂ်ႈပဵၼ်တႆးပေႉၵႂၢမ်းတႆးလႄႈ မၢႆၼိုင်ႈၶႃႈၼႆႉ လမ်ႇလွင်ႈသေပိူၼ်ႈ ၵၢၼ်ပူၵ်းပွင်ငဝ်ႈပိုၼ်ႉၸိူဝ်ႉၶိူဝ်းၼႆႉ ယႃႇပေလိုမ်းၵႂၢမ်းၸဝ်ႈၵဝ်ႇ ႁႂ်ႈလႆႈပဵၼ်ၵူၼ်းတႆးပေႉၵႂၢမ်းတႆး။ ပေႃးလၢတ်ႈၵႂၢမ်းၼႆႉၵႂႃႇ ႁႂ်ႈလုၵ်ႈလၢၼ်ၼႆႉ သိုပ်ႇပုတ်ႈပႃးႁေ ႁူႉတီႈပွင်ႇမၼ်းၵႂႃႇ တေႃႇထိုင်လၢၼ်လိၼ်ဢၼ်ၸိူဝ်းတေမႃးထႅင်ႈၼၼ်ႉ မၢႆၼိုင်ႈ ႁႂ်ႈပဵၼ်တႆးပေႉၵႂၢမ်းတႆး။ သွင် ယွၼ်ႉၵွပ်ႈပိူဝ်ႈတႆးဢၼ်လၢတ်ႈၵႂၢမ်းတႆးၼႆႉ ၸိူဝ်ႉၶိူဝ်းမၼ်းၽႄႈတိုၼ်းမႃး ပိုၼ်းၶိူဝ်းတႆးလူင်ၼႆႉ ႁိုင်မႃး 4700 ပီယဝ်ႉၶႃႈဝႃႈ။ ပိုၼ်းသိုဝ်ႈၸေႃႇႁဝ်းၼႆႉ ၼႂ်းပိုၼ်း 4700 ပီၼႆႉ ၸဝ်ႈဝွင်ႉႁေႃသႅင်လူင် ဢၼ်ၵတ်ႉၶႅၼ်ႇ ယုၵ်ႉယွင်ႈႁႂ်ႈၸိူဝ်ႉၶိူဝ်းတႆးႁဝ်း ပေႃးလႆႈမႃးယူႇတီႈၼမ်ႉလိၼ်ႁိၼ်ၽႃ ႁွင်ႉဝႃႈမိူင်းတႆး၊ ၼမ်ႉၵႄးလူင်သီႇမႄႈ ႁွင်ႉဝႃႈၼမ်ႉလႅင် ၼမ်ႉၶွင် ၼမ်ႉၶူင်း ၼမ်ႉၵဵဝ် ၼမ်ႉမၢဝ်း ၸိူဝ်းၼႆႉတင်းသဵင်ႈၼႆႉ ႁႂ်ႈပေႃးပဵၼ်ၼမ်ႉလိၼ်ႁိၼ်ၽႃ တီႈတႆးယူႇလႄႈ တႆးပိူင်ႇသေ တင်ႈႁၢင်ႈႁေႃသေ ပူၵ်းပွင် ႁေႃသႅင်ႁေႃၶမ်းတႆးသေ ဢုပ်ႉပိူင်ႇမႃး ပၼ်ၶူဝ်းပွၼ်ႈ ၶူဝ်းပူၺ်ႈ ဢမူၺ်ႇလီ ပုၼ်ႈတၢင်ႇႁႂ်ႈသူၸဝ်ႈႁဝ်းၶႃႈ ပေႃးလႆႈယူႇမႃးၼိူဝ်မၼ်းၼႆၼႆႉ မီးမႃးၽူႈၵတ်ႉၵူၼ်းၶႅၼ်ႇ မိူၼ်ၼင်ႇၸဝ်ႈလူင်ၶုၼ်သိူဝ်ႁၢၼ် ဢၼ်ၵိူတ်ႇမႃးမိူဝ်ႈဢွၼ်တၢင်းပီၶရိတ်ႉ 700 ပီ။ မိူၼ်ၼင်ႇၼႆ မီးမႃးၸဝ်ႈလူင်ၵဝ်ႈလူင်ၾႃႉ ဢၼ်ၶိုၼ်ႈႁၢင်ႈႁေႃမိူဝ်ႈပီမိူင်း 748 ၼႆလႄႈ ႁဝ်းဢမ်ႇလၢတ်ႈၵၼ်ၼႆ ႁဝ်းဢမ်ႇႁူႉၼႃႇ။ သိုင်ၸိုင်ဝၼ်းၼိုင်ႈမႃး ႁဝ်းၶဝ်ဢွၼ်ၵၼ်မီး မိူၼ်ၼင်ႇမႃးၵႆႉၸၢႆးၸိူၼ်းလၢတ်ႈၼႆႉ ႁဝ်းဢွၼ်ၵၼ်တႄႇတင်ႈလႆႈႁူင်းႁဵၼ်းတႆး၊ ႁဝ်းဢွၼ်ၵၼ်မီးပၢင်သွၼ်လိၵ်ႈတႆး၊ ၵေႃလိၵ်ႈလၢႆးႁဝ်းၵေႃႈ တီႈၵေႃလိၵ်ႈလၢႆးတႃႈၶီႈလဵၵ်းၼႆႉ ႁဵတ်းဝႆႉမိူဝ်ႈလဵဝ် ၶႅမ်ႉၵႃႈႁိုဝ် ႁဝ်းဢွၼ်ၵၼ်သွၼ် ႁဝ်းဢွၼ်ၵၼ်ႁဵၼ်းၸိုင် လိၵ်ႈလၢႆးပၢႆၵမ်ၸိူဝ်းၼႆႉ ၶႃႈတွင်းႁဵတ်းဝႆႉပပ်ႉမၼ်းယူႇၼႆႉ။ ၼႆႉ ဢၼ်ၼႆႉလွင်ႈလီၶုၼ်လီတႆး ၼႆႉ ၼႂ်းၶုၼ်လီတႆးၼႆႉ ၼႂ်းၼႆႉၶႃႈၼႄဝႆႉဝႃႈ ၶုၼ်သိူဝ်ႁၢၼ်ၼႆႉ ပဵၼ်ၸဝ်ႈဢၼ်ၵေႃႇတင်ႈလႆႈ မိူင်းတုမ်ၵႅၼ်ႇတႆး ၵမ်းထီႉၼိုင်ႈ။ မိူင်းတုမ်ၵႅၼ်ႇတႆးဢၼ်ဝႃႈၼၼ်ႉ တႆးၵူႈၵေႃႉတႆးၵူႈတီႈ ဢၢၼ်ႇလၢၼ်ႉမၼ်းၼၼ်ႉ မႃးၸူႉလုမ်းတုမ်ၵၼ် ယူႇတႂ်ႈဢႃႇၼႃႇၸၵ်ႉ ၶေႃႈၽွင်းငမ်းဢၼ်လဵဝ်သေ ပဵၼ်မိူင်းယႂ်ႇလူင်လႄႈ မိူင်းၸူးလူင်သၢမ်ၵႃႈပၢၼ်မိူင်းဝႃႈ မိူင်းၸူးလူင်သၢမ်မိူင်း မိူင်းၸူးလူင် 10 မိူင်း မိူင်းၸူးလူင် 12 မိူင်းၼႆႉ မီးသၢမ်ၵၢပ်ႈပၢၼ်ဝႃႈ ၵၢပ်ႈပၢၼ်ၶုၼ်သိူဝ်ႁၢၼ်ၶဝ်ၼႆႉ။ မိူဝ်ႈၽွင်းၸိူင်ႉၼင်ႇၼႆၵေႃႈ သမ်ႉၶႂ်ႈႁႂ်ႈပီႈၼွင်ႉႁဝ်းၶဝ် ယၢမ်ႈလႆႈႁူႉငိၼ်းမႅၼ်ႈ ပဵၼ်ပေႃးႁူႉသုတဢိတ်းၼိုင်ႈ။ ႁေႃၶမ်းႁေႃသႅင်ၼႆႉ ႁဵတ်းႁိုဝ်တႆးသူၸႅၵ်ႇၽႄလႃႇဢိူၺ်း။ ပေႃးၵႂႃႇႁႃၼႂ်းပိုၼ်းမၢၼ်ႈ တေဢမ်ႇမီး။ ၼႂ်းပိုၼ်းမၢၼ်ႈၼႆႉ တေယဝ်ႉၵႂႃႇတီႈ ၶုၼ်ႁေႃၶမ်း သိၼ်ႇပယိၼ်ႇ ဢၼ်ဝႃႈၼၼ်ႉၵူၺ်း။ ၼႂ်းတႆးႁဝ်းၼႆႉ ဢမ်ႇၸႂ်ႈဝႃႈ။ ပိူင်ၵေႃႇတင်ႈၼၼ်ႉ ဝႃႈဝႆႉၸိူင်ႉႁိုဝ်၊ သိုင်မီးမိုၼ်ႇၸဝ်ႈတူၺ် လႆႈမီးၵူၼ်းဢုပ်ႉပိူင်ႇမၼ်း ၼိုင်ႈၸဝ်ႈၵုပ်း။ ဢၼ်ၼႆႉ တွင်းပၼ်ၶႃႈၼေႃႈ။ မိုၼ်ႇၸဝ်ႈတူၺ် ဢၼ်ဝႃႈၼၼ်ႉ ၽႂ်မႆႈတူၺ်လႃႇ။ မိူဝ်ႈလဵဝ်တႄႉ မီးၽႃႈယၢင်ထႆးမႃး။ မိူဝ်ႈၵူႈပွၵ်ႈၼႆႉ တႆးႁဝ်းမႆႈတူၺ်သေ သွမ်ႈၵႃႈၼၼ်ႉၼႃႇ သွမ်ႈၼႃးၼၼ်ႉၼႃႇ။ ပေႃးမီးလင်ႁိူၼ်းၵူၼ်းသွမ်ႈၼႃး 10,000 ၸိုင် လႆႈမီးၽူႈဢွၼ်ႁူဝ်ၼိုင်ႈၵေႃႉလႄႈ မိုၼ်ႇၸဝ်ႈတူၺ်ႁဵတ်းၼႃးၼၼ်ႉ ၸင်ႇမီးၼိုင်ႈၸဝ်ႈၵုပ်း။ ၸဝ်ႈၵုပ်းၵေႃႈ ၸဝ်ႈၵုပ်းၵၢပ်ႇ ၸိူဝ်ႉၶဝ်သုၵ်းၼႆႉ ဢမ်ႇၸႂ်ႈ။ ပၢႆဢွၼ်ႇမၼ်း မီးၸိၵ်းလႅမ်သေလႄႈ ၵေႃႉသုၵ်းၵုပ်းၵၢပ်ႇၼႆႉ လႆႈၶီႇမႃႉသေလႄႈ ၶဝ်ႈထိုင်လႆႈ ၼႂ်းႁၢင်ႈၼႂ်းႁေႃလႄႈ ပိူၼ်ႈတေႁွင်ႉဝႃႈ ပူႇလၢမ်ႇ ပူႇသႅၼ် ပူႇႁဵင် ၸိူင်ႉၼၼ်။ ၵေႃႈၼႆ မိုၼ်ႇၸဝ်ႈတူၺ်ၼႆႉ မီးၼိုင်ႈၸဝ်ႈၵုပ်းဝႃႈ။ ၼိုင်ႈၸဝ်ႈၵုပ်း ဢၼ်ဢုပ်ႉ 10,000 တူၺ်ၼၼ်ႉသမ်ႉ ပေႃးမီး 1,000၊ ႁဵင်ၸဝ်ႈၵုပ်း ၼိုင်ႈၸဝ်ႈၸွင်ႈ။ ၶုၼ်ဢၼ်တေဢုပ်ႉ ၵူၼ်းပူႇႁဵင် ႁဵင်ဢၼ်သုၵ်းၵုပ်းၼၼ်ႉ သုၵ်းၵုပ်းၶီႇမႃႉၼၼ်ႉ လႆႈမီးၸွင်ႈၽိူၵ်ႇသေ ၵင်ႈၸွမ်း။ ၶုၼ်တႆးၼႆႉ ဢမ်ႇၵင်ႈၸွင်ႈၶမ်း။ ဢၼ်ၼႆႉ ပီႈၼွင်ႉႁဝ်းၶႃႈ လႆႈႁူႉ။ ၸဝ်ႈၾႃႉမိူင်းပွၼ် ဢၼ်တင်းပူႇၵျေႃႉဢွင်ႇသၢၼ်း ၵႂႃႇတၢႆမိူင်းယၢင်ႇၵုင်ႇၼၼ်ႉ ဢၼ်ပိူၼ်ႈလၼ်ႇၽႅၵ်ႈႁႂ်ႈလႆႈလူႉၵႂႃႇ မိူဝ်ႈပူၼ်ႉမႃး 19 ဝၼ်း ၶွတ်ႇၶူပ်ႇ 69 ပီၼၼ်ႉ ၸဝ်ႈၾႃႉမိူင်းပွၼ်သဵင်ႈၼႆႉၼႆ ဢမ်ႇၵင်ႈၸွင်ႈၶမ်း၊ လႆႈဢဝ်ၸွင်ႈပဝ်း ႁွင်ႉဝႃႈ ၸွင်ႈၽိူၵ်ႇသေၵင်ႈၼႃႇ။ ဢၼ်ၼႆႉၵေႃႈ ပဵၼ်ယိၼ်းငႄႈထုင်းၽိင်ႈတႆးႁဝ်း လူဝ်ႇလႆႈႁူႉလႄႈ ပေႃးမီးႁဵင်ၸဝ်ႈၵုပ်း လႆႈမီးၸဝ်ႈဢုပ်ႉပိူင်ႇမၼ်း ၼိုင်ႈၸဝ်ႈၸွင်ႈ။ ၼိုင်ႈၸဝ်ႈၸွင်ႈၼႆႉ ႁဝ်းႁွင်ႉမိူဝ်ႈလဵဝ်ၼႆႉ ႁွင်ႉဝႃႈ ၸဝ်ႈၾႃႉ၊ ဢမ်ႇၼၼ် ႁွင်ႉဝႃႈ ၸဝ်ႈပိူင်ၼမ်ႉငမ်းလိၼ်။ ပေႃးမီးၸဝ်ႈၸွင်ႈ ႁွင်ႉဝႃႈ ၸဝ်ႈၾႃႉၼႆႉ 100၊ ၼႆႉ 101 ၼၼ်ႉ ႁွင်ႉဝႃႈ ၼိုင်ႈႁေႃၶမ်းယဝ်ႉ။ ၸင်ႇဝႃႈ 100 ၸဝ်ႈၸွင်ႈ ၼိုင်ႈႁေႃၶမ်း။ ႁေႃၶမ်းသမ်ႉမီး 10 ႁေႃၶမ်း 10 မိူင်း ဢၼ်ဢုပ်ႉၽၢႆႇၼိူဝ်မၼ်းၼႆႉ ၸင်ႇသမ်ႉႁွင်ႉဝႃႈ ၼိုင်ႈႁေႃသႅင်။ ၵွပ်ႈၼႆ ႁေႃသႅင် ဢၼ်ႁွင်ႉဝႃႈ ဢႅမ်ႇပရႃႇ ဢမ်ႇၼၼ် ႁွင်ႉဝႃႈ ဢေႇၵရၢတ်ႈ ၸိူဝ်းဢၼ်ဢုပ်ႉၸီႉၵႂႃႇ သီႇၼႃႈပႅတ်ႇၽၢႆႇၼႆႉ ပဵၼ်ၸဝ်ႈႁေႃသႅင်လႄႈ တႆးႁဝ်းၼႆႉ ယၢမ်ႈမီးၸဝ်ႈမီးၸွမ်မႃး တေႃႇထိုင်ၸၼ်ႉၸဝ်ႈႁေႃသႅင်။ ၸဝ်ႈႁေႃသႅင်တႆးသူ ပဵၼ်ၽႂ်လႃႇ။ မႃးၵႆႈလၢတ်ႈ ၶုၼ်သိူဝ်ႁၢၼ်ၼႆႉ ပဵၼ်ၸဝ်ႈႁေႃသႅင် ၵႃႈပၢၼ်မိူင်းၸူး။ ၸဝ်ႈလူင်ၵဝ်ႈလူင်ၾႃႉၼႆႉ ပဵၼ်ၸဝ်ႈႁေႃသႅင် ၵႃႈပၢၼ်မိူင်းၼွင်သီ။ ၸဝ်ႈလူင်သႅၼ်လူဝ်ႇၽီၼႆၵေႃႈမီး၊ ၸဝ်ႈလူင်ဢၢႆႈမဝ်ႇသုၼ်ႈၼႆၵေႃႈမီး၊ ၸဝ်ႈလူင်ၵွၼ်းၽူင်းယူႇၼႆၵေႃႈမီး။ ၸိူဝ်းၼႆႉ ႁဝ်းၶႃႈလမ်းႁဵၼ်းသေ တႅမ်ႈသိူၵ်ႈတႅမ်ႈပိုၼ်းၶဝ် ႁဵတ်းပဵၼ်ပပ်ႉပဵၼ်ၽိုၼ်ဝႆႉလႄႈ မိူဝ်းၼႃႈမႃး ပေႃးလုၵ်ႈဢွၼ်ႇတႆးႁဝ်း ၵူၼ်းၼုမ်ႇတႆးႁဝ်း ဢွၼ်ၵၼ်လဵပ်ႈႁဵၼ်းလိၵ်ႈႁဵၼ်းလၢႆးမႃး ႁဝ်းယိပ်းဢဝ်ပပ်ႉၼႆႉ သင်ႇသွၼ် ပၼ်ၵႂႃႇၼႂ်းပၢင်သွၼ်လိၵ်ႈၸိုင် သွၼ်ၵႂႃႇၼႂ်းႁူင်းႁဵၼ်းတႆးႁဝ်းၼၼ်ႉၸိုင် လုၵ်ႈဢွၼ်ႇတႆးႁဝ်း ၼႂ်းမၢၵ်ႇႁူဝ်ၸႂ်လႄႈ ဢွၵ်းဢေႃၶဝ်ၼၼ်ႉ တေၵဵပ်းဢဝ်လႆႈ လွင်ႈႁူႉတၢင်းမေႃ ၵပ်းၵၢႆႇလူၺ်ႈပိုၼ်းတႆးမႃးလႄႈ ၼမ်ႉၸႂ်ၶဝ်ၸင်ႇတေတဵမ်ထူၼ်ႈမႃး။ ၶိုဝ်းၵူၼ်းဢၼ်ဢမ်ႇႁူႉပိုၼ်းၼၼ်ႉ ၼမ်ႉၸႂ်ဢမ်ႇတဵမ်ထူၼ်ႈ၊ မၢၵ်ႇႁူဝ်ၸႂ်မၼ်း လိူတ်ႈဢမ်ႇလႅင် ဢမ်ႇငၢၼ် ဢမ်ႇႁတ်းလႄႈ ပဵၼ်တႆးၵေႃႈ ပဵၼ်တႆးၶီႈယၢၼ်ယဝ်ႉ။ သိုင်ၸိုင်ႁူႉဝႃႈ တႆးၼႆႉပဵၼ်ၶိူဝ်းၵူၼ်းမီးသိူၵ်ႈမီးပိုၼ်း၊ မိုၼ်ႇၸဝ်ႈတူၺ် ၼိုင်ႈၸဝ်ႈၵုပ်း၊ ႁဵင်ၸဝ်ႈၵုပ်း ၼိုင်ႈၸဝ်ႈၸွင်ႈ၊ 100 ၸဝ်ႈၸွင်ႈ ၼိုင်ႈႁေႃၶမ်း၊ 10 ႁေႃၶမ်း ၼိုင်ႈႁေႃသႅင်။ ၶုၼ်တႆးၼႆႉ ယၢမ်ႈမီးမႃးတေႃႇၸၼ်ႉႁေႃသႅင်ၼႆ ၸိူဝ်ႉၶိူဝ်းၵဝ်ၼႆႉ ဢမ်ႇၸႂ်ႈမွၵ်ႈၼႆႉၵူၺ်းလႃႇဢိူဝ်ႈၼႆ ယုၵ်ႉသုင်မႃးၵမ်းလဵဝ်။ ၵွပ်ႈၼႆ ၶေႃႈၵႂၢမ်းဢၼ်ဝႃႈ ၶိုၼ်ႈယႂ်ႇမႂ်ႇသုင် ဢၼ်ၼၼ်ႉၼႃႇ မၼ်းၶႂ်ႈဝႃႈဢီႈသင်လႃႇ။ ၶိုၼ်ႈဢၼ်ဝႃႈၼၼ်ႉ ဢမ်ႇယူႇတီႈတႅမ်ႇ၊ မၼ်းမီးတၢင်းယိူင်းသေလႄႈ ယုၵ်ႉၽုတ်းၵႂႃႇယူႇတိၵ်းတိၵ်းၼၼ်ႉ ႁွင်ႉဝႃႈ ၶိုၼ်ႈ။ ၶိုၼ်ႈယႂ်ႇ၊ ယႂ်ႇၼႆႉ ၶႂ်ႈဝႃႈဢီႈသင်လႃႇ။ ယႂ်ႇၼႆႉ ပွင်ႇဝႃႈ ဢမ်ႇၸႂ်ႈဢၼ်လဵၵ်ႉဢၼ်ၼွႆႉ၊ ဢမ်ႇၸႂ်ႈဢၼ်ဢွၼ်ႇဢၼ်ဢီႈဢၼ်ၼီႉဢၼ်ၼွႆႉ ဢၼ်ပိူၼ်ႈသၢင်းၽႅပ်ႉႁေ ပေႉၵိၼ်လႆႈၼၼ်ႉ ဢမ်ႇၸႂ်ႈ။ ယႂ်ႇဢၼ်ဝႃႈၼၼ်ႉ မၼ်းလိူဝ်တိူဝ်း၊ မၼ်းပဵၼ်ၸႃႉဢၼ်ၵႅၼ်ႇၶႅင်ႁႅင်း လူႉလၢႆဢမ်ႇလႆႈ။ ပေႉၵိၼ်ဢမ်ႇလႆႈၼႆ ႁွင်ႉဝႃႈယႂ်ႇ။ ၵွပ်ႈၼႆ ၶိုၼ်ႈယႂ်ႇၼႆႉ မၼ်းၵပ်းၵၢႆႇလူၺ်ႈၽၢႆႇၽၢင်တူဝ် ၵပ်းၵၢႆႇလူၺ်ႈလွင်ႈၵေႃႇၵၢႆႇ ၵပ်းၵၢႆႇလူၺ်ႈသဵၼ်ႈတႃႈသၢႆတၢင်း ၵပ်းၵၢႆႇလူၺ်ႈၽၢႆႇဢုပ်ႉပိူင်ႇ ၵပ်းၵၢႆႇလူၺ်ႈၽၢႆႇၽွင်းငမ်းလႄႈ မၼ်းပဵၼ်တွၼ်ႈၽၢႆႇတူဝ်။ မႂ်ႇသုင်ဢၼ်ဝႃႈၼၼ်ႉသမ်ႉ မႂ်ႇၼႆႉ ပွင်ႇဝႃႈ မၼ်းၵဝ်ႇလႃးလႃး မၼ်းသႂ်မၼ်းၸၢင်ႇလႄႈ ႁူႉၸႅင်ႈလီၼႃႇ။ ပေႃးလိူမ်ႈပေႃးႁိုဝ်ႈလူင်ၼႆ ႁဝ်းၸင်ႇႁွင်ႉဝႃႈမႂ်ႇ။ သုင်ဢၼ်ဝႃႈၼၼ်ႉ မၼ်းမီးတီႈတႅမ်ႇ မၼ်းမီးတီႈလႆႈယိုၼ်းဢဝ်။ ၵွပ်ႈပိူဝ်ႈၸိူင်ႉၼႆ မႂ်ႇသုင်ၼႆႉ ပဵၼ်ဢူႈဢၢႆပိူင်ၽၢင် ၽၢႆႇၽၼ် ၽၢႆႇၸႂ် ၽၢႆႇၼမ်ႉႁူဝ်ၸႂ် တႃႇႁႂ်ႈႁဝ်းၶိုၼ်ႈယႂ်ႇမႂ်ႇသုင်။ ၵွပ်ႈၼႆ ၸဵမ်မိူဝ်ႈပူၼ်ႉမႃး 1928 လုၵ်ႉတီႈမိူင်းတွင်ႇၵျီးသေ ပၢၼ်ၶုၼ်ဢင်းၵိတ်ႉၶဝ် တင်းဢုပ်ႉမိူင်းႁဝ်းယူႇၼၼ်ႉ ၸင်ႇလႆႈတႅပ်းတတ်းမႃးၶေႃႈၵႂၢမ်း ႁႂ်ႈပီႈၼွင်ႉတႆးႁဝ်း ၶုၵ်းၸႂ်လႆႈၼမ်ႉၸႂ်တႆးႁဝ်းသေလႄႈ မေႃႁၵ်ႉႁွမ်သႃၵၼ်ၼၼ်ႉ။ မိူဝ်ႈလဵဝ် ပေႃးပီႈၼွင်ႉထႆးၶဝ်ဝႃႈ သဝတ်ႉတီႇၶပ်ႉၼႆ ၵူၼ်းလမ်မႃးမိူင်းႁဝ်းၵေႃႈ သဝတ်ႉတီႇၶပ်ႉ၊ ဢမေႇရိၵၢၼ်ႇလူင်မႃး ၸပၢၼ်ႇလူင်မႃးၵေႃႈ ပိူၼ်ႈတုမ်ႉတွပ်ႇလႄႈ ယဵၼ်ငႄႈ သဝတ်ႉတီႇၶပ်ႉၼႆႉ ႁူမ်ႇတင်းၵမ်ႇၽႃႇၵႂႃႇယဝ်ႉ။ ၸွင်ႇၸႂ်ႈဢမ်ႇၸႂ်ႈ။ ပီႈၼွင်ႉတႆးႁဝ်း တႃႈၶီႈလဵၵ်းတႄႉ ၶႅၼ်းဝႆႉမႄႈသၢႆဝႆႉၼႃႇ။ မိူဝ်ႈၼၼ်ႉ မႄႈသၢႆၼႆႉ တေႃႇထိုင်ၵဵင်းသႅၼ်ၼႆႉ ပႃးၼႂ်းႁွင်ႈလိုၵ်ႉ။ ႁွင်ႈလိုၵ်ႉၼႆႉ ပဵၼ်ၸဝ်ႈၸွင်ႈဢွၼ်ႇဢုပ်ႉလႄႈၼႆ မႄႈသၢႆၼႆႉ တႃႈလေႃႉၸိူဝ်းၼႆႉတင်းမူတ်း မီးတႂ်ႈႁွင်ႈလိုၵ်ႉ။ ဢၼ်ၼႆႉ ၼႂ်းပိုၼ်း ပေႃးဢမ်ႇႁူႉၼႆ မိူဝ်ႈလဵဝ်ၼႆႉ ႁွင်ႈလိုၵ်ႉၼႆႉ ပဵၼ်ဝၢၼ်ႈပဵၼ်ပွၵ်ႉပဵၼ်ၽၢႆႇဝႆႉလႃႈ တီႈထၢင်ႇယႂ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈပီၵၢႆႁဝ်းမႃးသွၼ်လိၵ်ႈတီႈၵျွင်းၼႆႉ ၸဝ်ႈသြႃႇၸင်ႇဝႃႈ ယွၼ်ႉသင်ၵျွင်းလူင် ဝၢၼ်ႈလူင်ႁွင်ႈလိုၵ်ႉၼႆႉ ႁွင်ႉဝႃႈ မႁႃႇရႃႇၸထၢၼ်ႇ မႁႃႇ ယႂ်ႇ ရႃႇၸႃႇၶုၼ် ထႃႇၼ ပိုၼ်ၼႄၸိုဝ်ႈသဵင်ဝႆႉ ပွင်ႇဝႃႈပဵၼ်ဝိႁၢၼ်ဝတ်ႉဝႃးလူင်ၸဝ်ႈၶုၼ်ၼႆႉ ၶုၼ်ဢွၼ်ႇၸဝ်ႈၶုၼ်လူင် မႁႃႇရႃႇၸထၢၼ်ႇ။ ၵွပ်ႈၼႆ ႁဝ်းလူဝ်ႇလႆႈႁူႉဝႃႈ မိူဝ်ႈၼၼ်ႉၼႆႉ ႁဵင်ဢၼ်ၵင်ႈၸွင်ႈ တီႈႁွင်ႈလိုၵ်ႉၼႆႉ ဢုပ်ႉၽႅဝ်တင်းမႄႈသၢႆ တေႃႇထိုင်ပႃးၼၼ်ႉဢေႃႈ။ ပေႃးၸိူင်ႉၼႆ မိူဝ်ႈလဵဝ် တၢင်းပုၼ်ႉသမ်ႉ ဢဝ်မႄႈသၢႆတင်းၶူဝ်ပွတ်းဢၼ်မႃးၶၼ်ၼႆႉ ၽၢႆႇပုၼ်ႉသမ်ႉ ႁဵတ်းသင်ႁွင်ႉမိူင်းထႆးလႄႈ ၽၢႆႇၼႆႉသမ်ႉ ႁဵတ်းႁွင်ႉသင်ႁွင်ႉမိူင်းမၢၼ်ႈ သမ်ႉတမ်းႁွင်ႉမိူင်းတႆးယဝ်ႉလႃႈ။ ၸိူဝ်းၼႆႉပဵၼ်ပိုၼ်းဢေႃႈ။ ဢၼ်လၢတ်ႈၼႄ ၶၼ်ၼမ်ႉၶွင်ၽၢႆႇပုၼ်ႉ သမ်ႉႁွင်ႉဝႃႈမိူင်းလၢဝ်းဢႃႈ။ ၶႅၼ်းၵႂႃႇၽၢႆႇပုၼ်ႉ ပူၼ်ႉမိူင်းသိงၵႂႃႇ တၢင်းပုၼ်ႉ ၶိုၼ်ႈၵႂႃႇတၢင်း သမ်ႉႁွင်ႉဝႃႈမိူင်းၶႄႇဢႃႈ။ မိူဝ်ႈၼၼ်ႉတႄႉ ပိူၼ်ႈႁွင်ႉဝႃႈ ၸႄႈသိပ်းသွင်ပၼ်းၼႃး။ သိပ်းသွင်ပၼ်းၼႃးၼႆႉ ပဵၼ်မိူင်းၶုၼ်ဢၼ်ႁွမ်းဝႆႉတင်း ၶုၼ်ၸဝ်ႈၸွင်ႈမိူင်းၵဵင်းတုင်ဢေႃႈ။ ၵဵင်းတုင်ဢၼ်ဝႃႈၼႆႉ ၵဵင်းၼႆႉပဵၼ်ဝဵင်းမၼ်းဢေႃႈ၊ ၸဵင်းၼႆႉပဵၼ်လိၼ်မၼ်းဢုပ်ႉပိူင်ႇဢေႃႈ။ ၵွပ်ႈၼႆ မိူင်းၵဵင်းတုင် ၸဵင်းတုင်ၼႆႉ မၼ်းယႂ်ႇတေႃႇတေႃႇၽႅင် သိပ်းသွင်ပၼ်းၼႃး။ ၸိူဝ်းၼႆႉ ယွၼ်ႉသင်လႄႈ ဢဝ်ၼမ်ႉသၢႆၼမ်ႉၶွင်သေလႄႈ မႃးၶၼ်ႈၶႅၼ်ႈႁေ ပဵၼ်မိူင်းၵဝ်မိူင်းမၼ်းၵႂႃႇလႃႈ။ ပေႃးႁဝ်းဢမ်ႇႁူႉႁၼ်ထိုင်သိုၵ်းပိုၼ်းၸိူဝ်းၼႆႉ ၼေႃႈ ၸွင်ႇသူၸဝ်ႈၵႂႃႇႁူၺ်ႈလိၼ် လမ်လႆႈၵႂႃႇလၢႆလၢႆလႄႈ ပီႈၼွင်ႉၸိူဝ်းၼႆႉ လႆႈပၼ်ၶွၼ်ႇႁေၵႂႃႇဢမ်ႇႁိုဝ် 20 ဝၢတ်ႇဝႃႈ 50 ဝၢတ်ႇဝႃႈ တေၵႂႃႇဝႆႈၶူးဝႃးဝုၼ်းၸုမ်ႉ ၵႂႃႇလၢႆလၢႆၼႄႇ။ မိူင်းသူၸဝ်ႈ လိၼ်သူၸဝ်ႈ တင်းလႆႈပၼ်ၶွၼ်ႇႁေၵႂႃႇ လႆႈပၼ်ၵႃႈလိူၼ်းတၢင်း ၵႃႈတႆႇတၢင်းသေၵႂႃႇ။ ဢၼ်ၼႆႉ မႃးလၢတ်ႈၵႂၢမ်းပၢႆးမိူင်း ဝႃႈၵၼ်ၸႂ်ႈ၊ လၢတ်ႈၵႂၢမ်းတြႃးၸိုဝ်ႈၸႂ်ႈ ဢၼ်ပဵၼ်ယူႇတႄႉတႄႉၼႆႉ ၸႂ်ႈဢမ်ႇၸႂ်ႈၶႃႈၼႆႉ။ ၵွပ်ႈပိူဝ်ႈၸိူင်ႉၼႆ သင်ႁဝ်းႁူႉပိုၼ်းၸိူဝ်းၼၼ်ႉ မိူဝ်ႈၼၼ်ႉသမ်ႉဝႃႈ ႁွင်ႈလိုၵ်ႉၼႆႉ ဢုပ်ႉပႃးမႄႈသၢႆ မၼ်းသမ်ႉတၼ်းၶၢတ်ႇၵႂႃႇမိူဝ်ႈလႂ်။ ၸိူဝ်းၼႆႉႁွင်ႉဝႃႈပိုၼ်းၼိုင်ႈ။ ႁႂ်ႈႁူႉပိုၼ်းၸိူဝ်းၼႆႉ ၶိူဝ်းၵူၼ်းၼႆႉ တေလႆႈမီး လွင်ႈႁပ်ႉပဝ်ႈၸိုဝ်ႈၸႂ်ႈၼၼ်ႉ တႅမ်ႈမၢႆဝႆႉပၼ်ၵွၼ်ႇဢေႃႈ။ ၵွပ်ႈပိူဝ်ႈၼႆ မိူဝ်ႈၵႆႈၼၼ်ႉ ႁႂ်ႈတႆးႁူႉၸၵ်းတႆး ဢၼ်ဝႃႈၼၼ်ႉ မီးႁႃႈပိူင်။ ၼိုင်ႈ မၼ်းဝႃႈႁင် တႆးၵူႈၵေႃႉ တႆးၵူႈတီႈ ႁႂ်ႈပဵၼ်တႆးပေႉၵႂၢမ်းတႆး။ ယွၼ်ႉၵွပ်ႈပိူဝ်ႈ ၼမ်ႉလိၼ်ႁိၼ်ၽႃႁဝ်းၶၢတ်ႇ ၽၢႆႇပုၼ်ႉမိူင်းလၢဝ်းၵေႃႈလီ ၽၢႆႇပုၼ်ႉထႆးၵေႃႈလီ ၽၢႆႇၼႆႉပဵၼ်မိူင်းသင်ၵေႃႈလီ ၵႃႈၵွၼ်ႇဝၼ်းလင်မိူဝ်ႈၼၼ်ႉမႃးတႄႉ ပဵၼ်ၼမ်ႉလိၼ်ႁိၼ်ၽႃ ၵမ်ႇၽႃႇတႆးႁဝ်းယူႇမႃး တႄႇဢဝ်သိပ်းသွင်ၸုထႆး လူင်းလူင်းၵႂႃႇတၢင်းတူၵ်း တေႃႇထိုင်မိူင်းသၢပ်ႇၼမ်ႉသၢင် ႁွင်ႉဝႃႈ ဢႃႇရူႇၼူးၶျၢၼ်း ဢႃႇသမ်ႇၼၼ်ႉ ပဵၼ်ၵမ်ႇၽႃႇတႆးဝႃႈ။ သင်ၸိူင်ႉႁဝ်းၶဝ်ပွင်ႇၸႂ်ပိုၼ်းၵမ်ႇၽႃႇတႆးၼၼ်ႉ ၶိူဝ်းၵူၼ်းတၢင်းၼၼ်ႉတၢင်းၼၼ်ႉ လၢတ်ႈၵၼ်သဵင်ၵႂၢမ်းဢၼ်ပႅၵ်ႇပိူင်ႈၵၼ် ဢိတ်းဢိတ်းဢွတ်းဢွတ်းၵူၺ်းသေ ၼေႃႈ ႁဝ်းတေဝႃႈ တႆးၵဝ်တႆးမႂ်းဝႃႈ ပဵၼ်တႆးၶိုၼ် တႆးလိုဝ်ႉ တႆးသိပ်းသွင်ပၼ်းၼႃးဝႃႈ ၶႂ်ႈသႂ်ႇႁၢင်မၼ်းယၢဝ်းႁဵတ်းသင်၊ ယွၼ်ႉသႂ်ႇႁၢင်မၼ်းယၢဝ်းလႄႈ ၽွၼ်းလီတႃႇတႆးသူၼၼ်ႉ မီးၽွၼ်းလီသင်။ တိုဝ်းၶႅမ်ႉမႃးၼႆႉ တိုဝ်းႁၢင်ႈလီမႃးၼႆႉ ပေႃးပဵၼ်ၸဝ်ႈသြႃႇၶဝ်တႄႉ ပတ်ႉတၼ်ႇတ ဢီႈသင်ဢီႈသင် ဢဵၵမႁႃႇပၼ်ႇတိတၼေႃႈ သႂ်ႇပႃး ဢပိတသမႁႃႇၵုရု ၸဝ်ႈသြႃႇသင်ႇၶႃႇၶဝ်တႄႉ ပေႃးလႆႈၸုမ်ႈလႆႈၶူးၸိူင်ႉၼၼ် သႂ်ႇဝႃႈၸိုဝ်ႈမၼ်းယၢဝ်းတႄႉ သရေႇမီးယူႇဢေႃႈ။ ၵူၺ်းၼႃႇ ပုၼ်ႈပၢင်ႈတႃႇတႆးတႄႉ သိုင်ၸိုင်ဝႃႈ ႁဝ်းပဵၼ်ၶိူဝ်းတႆးဢေႃႈ ဢၼ်လဵဝ်ၵူၺ်း ယဝ်ႉယဝ်ႉလူး တင်းၵမ်ႇၽႃႇတႆးၼႆႉ ပဵၼ်တႆးၼင်ႇၵၼ်ၵႂႃႇသဵင်ႈယဝ်ႉ။ ပေႃးႁဝ်းသမ်ႉဢမ်ႇပွင်ႇၸႂ်တႆးပေႉၵႂၢမ်းတႆးၼၼ်ႉသေလႄႈ သႂ်ႇထႅင်ႈဝႃႈ တႆးၶိုၼ် တႆးလိုဝ်ႉ တႆးသိပ်းသွင်ပၼ်းၼႃး ဢမ်ႇၼၼ်ၵေႃႈ တႆးတႃႈၶီႈလဵၵ်းလႄႈၵမ်း တႆးမိူင်းၽႅၵ်ႈဝႃႈ တႆးၵဵင်းတုင်ဝႃႈၼႆတႄႉ ႁၢင်ႁဝ်းၵႂႃႇယၢဝ်းၼႆႉ ယၢဝ်းလၢႆလၢႆၵူၺ်းဢႃႈ။ သမ်ႉတၢင်းလီလႆႈဢၢႆထႅင်ႈဢီႈသင်လႃႇၼႆ ဢၼ်ႁဝ်းပဵၼ်တႆးသေ ႁၢင်ႁဝ်းယၢဝ်းၼႆႉ ႁဝ်းပဵၼ်ၵူၼ်းလူး။ ယႃႇပေလိုမ်းလွင်ႈဝႃႈ တႆးၼႆႉပဵၼ်ၵူၼ်း ပဵၼ်ၸိူဝ်ႉယႂ်ႇၶိူဝ်းလူင် မီးဝၢၼ်ႈမီးမိူင်း မီးထုင်းမီးယိင်ႈငႄႈ ၽႃႇသႃႇသႃႇသၼႃႇ ယၢမ်ႈႁိူဝ်ႈႁိူင်းမႃးလႄႈ တူၺ်းလူး ဝိတ်ႉဝတ်ႉဝႃးၽႃႇသႃႇ ယိင်ႈငႄႈထုင်းၽိင်ႈႁဝ်း ႁိူဝ်ႈႁိူင်းမႃး ပႆႇႁၢႆၼႆ ယႃႇပေၵႂႃႇသႂ်ႇႁၢင်ထႅင်ႈ။ ပေႃးႁဝ်းသႂ်ႇႁၢင်ၼႆ ၵႅမ်တူၺ်းၼႆ မၼ်းၶႂ်ႈၸပ်းၶိူဝ်းသတ်းၵႂႃႇဢေႃႈ။ တႆးၼႆႉ ႁႂ်ႈလႆႈပဵၼ်ၵူၼ်း ယႃႇပေႁႂ်ႈလႆႈပဵၼ်သတ်း။ ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇလႆႈၾၢင်ႉထိုင်လႄႈ ယႃႇပေၸႅၵ်ႇၽႄၵၼ်ယဝ်ႉ။ ယႃႇပေၸႅၵ်ႇၽႄၵၼ် ၵွပ်ႈပိူဝ်ႈၼမ်ႉဢၼ်ၶႅၼ်ႈဝႆႉ လွႆဢၼ်ၶႅၼ်ႈဝႆႉ ႁွင်ႈဢၼ်ၶႅၼ်ႈဝႆႉၵူၺ်း။ ၼမ်ႉၸႂ်ၵူၼ်းႁဝ်းၼႆႉ ၵႃႈပေႉၵႂၢင်ႈ ၵႃႈပေႉမၼ်းၵႆ ႁဝ်းၶႃႈလူဝ်ႇတိုတ်ႉတၢႆမႃး ႁႂ်ႈမၼ်းမႃးၸပ်းၵၼ်ၼဵဝ်ၼဵဝ်။ သုတ်းတီႈဝႃႈ တႆးၼႆႉပဵၼ်ၶိူဝ်းမၵ်းၶဝ်ႈၼဵဝ်လႃႈ ယိင်ႈၽၼ်း ယိင်ႈၵွတ်ႇ ယိင်ႈဝၵ်ႉ ႁဵတ်းႁႂ်ႈမၼ်းၼဵဝ်ၼဵဝ်ႁႂ်ႈၵိၼ်လႃႈ။ ၵွပ်ႈၼႆ ယႃႇပေလိုမ်း လွင်ႈဝႃႈႁဝ်းပဵၼ်တႆးၶဝ်ႈၼဵဝ်။ ၶဝ်ႈၼဵဝ်ၼႆႉ မၼ်းတိုၼ်းၽၢတ်ႇၵၼ် မၼ်းတိုၼ်းပဵၼ်ၵွၼ်ႈလဵဝ်ယူႇ ၼႆၵေႃႈလႆႈပွင်ႇသႂ်ႇ။ ၶၢဝ်းယၢမ်းမၼ်းၵေႃႈ ပေႃးမီး ႁဝ်းၶႃႈလၢတ်ႈၼေႃႈ။ ဢၼ်ၶႂ်ႈလၢတ်ႈၼႆႉ မၼ်းၼမ်ၼႃႇ။ ၶႃႈၽိုၼ်ဢိင်မၼ်း ၽၢႆႇဢင်းၵိတ်ႉ ၽၢႆႇၶႄႇ ၽၢႆႇမီးတင်းၼမ်။ ၵူၺ်းၼႃႇ ႁဝ်းလၢတ်ႈသိုပ်ႇပိုၼ်းမၼ်းၼႆႉ ဝႃႈဝႆႉၸိူင်ႉႁိုဝ် ပေႃးမိူဝ်းၼႃႈထႃႈပၢႆမီးမႃး လူဝ်ႇလႆႈဢုပ်ႇလွင်ႈၽူႈႁတ်းငၢၼ် လူဝ်ႇလႆႈဢုပ်ႇလွင်ႈၶုၼ်တႆး လူဝ်ႇလႆႈဢုပ်ႇလွင်ႈယိင်ႈငႄႈထုင်းၽိင်ႈႁဝ်းၼႆႉ ႁဝ်းၶႃႈမီးဝႆႉ ပပ်ႉမၼ်း ႁႃဝႆႉ သွၵ်ႈဝႆႉလီလီလႄႈ တႃႇတေၶႆႈၼႄပီႈၼွင်ႉႁဝ်းၶဝ်ၼႆႉ မၼ်းၼမ်တႄႉ။ ၸႂ်ႈ မိူဝ်ႈၼႆႉ ႁဝ်းၵႂႃႇတီႈႁႂ်ႈတႆးပဵၼ်တႆး တႆးႁူႉၸၵ်းတႆးၼႆႉ ၼိုင်ႈ တႆးၵူႈၵေႃႉ တႆးၵူႈတီႈ ႁႂ်ႈပဵၼ်တႆးပေႉၵႂၢမ်းတႆး။ တႃႇပဵၼ်တႆးပေႉၵႂၢမ်းတႆးလႄႈ ၼႂ်းလုမ်ႈၾႃႉၵမ်ႇၽႃႇတႆးၼႆႉ ႁႂ်ႈႁဝ်းၶဝ်မႃးမိူၼ်ၵၼ်ၼႆႉ တႆးၵူႈၵေႃႉ တႆးၵူႈတီႈၼႆႉ တေလႆႈပဵၼ်တႆးလဵၼ်ႈလိၵ်ႈတႆးလူးၵွၼ်ႇ။ သိုင်ႁဝ်းဢမ်ႇပႆႇပဵၼ်ၵူၼ်းတႅမ်ႈလိၵ်ႈ ႁဝ်းဢမ်ႇပႆႇႁဵတ်းႁႂ်ႈတႆးႁဝ်းသူင်လိၵ်ႈ ႁဝ်းဢမ်ႇပႆႇႁဵတ်းႁႂ်ႈတႆးႁဝ်းမီးတၢင်းယၢမ်ႈတူၺ်းလိၵ်ႈတူၺ်းလၢႆးၶိုၼ်းလိၵ်ႈႁဝ်းၸိုင် ႁဝ်းဢမ်ႇပႆႇၶိုတ်းပိူၼ်ႈလႆႈၵမ်ႇၽႃႇသေဢမ်ႇဢႃးလႃႈ ယိုင်ႈႁိုင်ယိုင်ႈႁဝ်းတင်းလီ ယဵၼ်းႁၢႆၵႂႃႇလူးၵွၼ်ႇ။ ၵွပ်ႈပိူဝ်ႈသင်လႃႇ ႁဝ်းပဵၼ်တႆးမႃးသႂ်ႇႁၢင်ဝႆႉလႄႈ ယူႇၸမ်ထႆး လၢတ်ႈလေႃးလႄးထႆးပႅတ်ႈ၊ ယူႇၸမ်ၶႄႇ လၢတ်ႈလေႃးလႄးၶႄႇပႅတ်ႈ၊ ယူႇၸမ်မၢၼ်ႈ လၢတ်ႈလေႃးလႄးမၢၼ်ႈပႅတ်ႈ။ ၵမ်းၼႆႉ ပေႃးႁဝ်းၼင်ႇၵၼ်မႃးႁူပ်ႉၵၼ် လၢတ်ႈတေႃႇၵူၼ်းတၢင်းတူၵ်းၶူင်းၼႆႉဝႃႈပဵၼ်တႆးမၢၼ်ႈ၊ တႆးတၢင်းပုၼ်ႉသမ်ႉမႃးၵႃႈၼႆႉ ယူႇတႃႈၶီႈလဵၵ်း သမ်ႉႁၼ်ပီႈၼွင်ႉတၢင်းပုၼ်ႉသမ်ႉ ထၢင်ႇဝႃႈပဵၼ်ၶဝ်ၼႆႉပဵၼ်ထႆး။ ၸိူဝ်းယူႇၸမ်ၶႄႇသမ်ႉတေဝႃႈၼၼ်ၼႆ။ ၵမ်းၼႆႉ ဢဝ်ဢၼ်ဢွၼ်ႇဢၼ်ဢီၼႆႉ မႃးႁွမ်းလေႃးႁွမ်းလေႃး ႁဝ်းၼႆႉပဵၼ်တႆးလၢႆးလူင်ၵႂႃႇပႅတ်ႈ။ မိူဝ်ႈလဵဝ်ၼႆႉ သမ်ႉပဵၼ်တႆးလဵၼ်းလူးၵွၼ်ႇ။ ပေႃးယူႇမိူင်းလဵၼ်းၼႆႉ ပဵၼ်တႆးမိူင်းလဵၼ်းၼႆႉ တင်းၶႅၼ်းၼေႃႈ၊ ယူႇမိူင်းလဵၼ်းၼႆႉ တႆးမိူင်းလဵၼ်း။ ၵူၺ်းၼႃႇ ယႃႇႁႂ်ႈလႆႈပဵၼ်ၼမ်ႉၸႂ်တႆးလဵၼ်းတႆးလၢႆးၼၼ်ႉ ဢၼ်ၼႆႉ လမ်ႇလွင်ႈတႄႉတႄႉ ဢမ်ႇၸႂ်ႈၶႃႈၼႄႇ။ ၵွပ်ႈၼႆ ယႃႇႁႂ်ႈလႆႈပဵၼ်တႆးလဵၼ်းတႆးလၢႆးၼၼ်ႉ ႁဝ်းၶႃႈလူဝ်ႇလႆႈလဵင်ႉပၼ်ၶူဝ်းၶွင်ဢမူၺ်ႇ တီႈလုၵ်ႈလၢၼ်ႁဝ်း ဝၼ်းမိူဝ်းၼႃႈၼၼ်ႉ ႁႂ်ႈၶဝ်ပဵၼ်ၵူၼ်းသူင်လိၵ်ႈ လဵၼ်ႈလိၵ်ႈ တႅမ်ႈလိၵ်ႈၶႃႈ။ ၸင်ႇဝႃႈ တႆးၵူႈၵေႃႉ တႆးၵူႈတီႈ တေလႆႈပဵၼ်တႆးလဵၼ်ႈလိၵ်ႈတႆး။ ပေႃးမေႃၵႂၢမ်းတႆးတင်းလိၵ်ႈတႆးႁဝ်းသူင်ယဝ်ႉၼႆ တႆးဢမ်ႇႁၢႆဢႃႈ။ ၼႂ်းၵမ်ႇၽႃႇၼႆႉ ၽႂ်ၶႂ်ႈဢုပ်ႉဢုပ်ႉ ၽႂ်ၶႂ်ႈပဵၼ်ၶုၼ်ပဵၼ် ၽႂ်ၶႂ်ႈပွင်ပွင် တႆးတေဢမ်ႇႁၢႆဢႃႈ။ သိုင်ၸိုင်ဝႃႈ တႆးၼႆႉပေႉၵႂၢမ်းတႆးႁေ တႆးၼႆႉလဵၼ်ႈလိၵ်ႈတႆးယူႇၸိုင် ၼႂ်းၵမ်ႇၽႃႇတႆးၼႆႉ ဢလၢင်းတႆးဢမ်ႇႁၢႆလႄႈ တႆးၸၢင်ႈလႆႈၶိုၼ်းဢလၢင်းတႆးယူႇ။ မိူၼ်ၵူၼ်းႁဝ်းထူဝ်းထီႇ ၵမ်းၼိုင်ႈဢမ်ႇတိူဝ်ႉ ၵမ်းၼိုင်ႈဢမ်ႇတိူဝ်ႉ သီၵမ်းၵမ်းတေတိူဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ဢလၢင်းဢမ်ႇႁၢႆၼႆႉ ပဵၼ်လမ်ႇလွင်ႈသေပိူၼ်ႈ။ သိုင်ပီႈၼွင်ႉႁဝ်းပွင်ႇၸႂ်ၸိူင်ႉၼႆ ဢလၢင်းႁဝ်းယႃႇပေႁႂ်ႈႁၢႆၼႆႉ ထႅင်ႈၶေႃႈၼိုင်ႈပဵၼ်သင်လႃႇ တႆးႁဝ်းတေလႆႈပႂ်ႉပႃး ထုင်းယိင်ႈငႄႈႁဝ်းဢေႃႈ။ ၵွပ်ႈၼႆ ယိင်ႈငႄႈထုင်းၽိင်ႈႁဝ်းၼႆႉ တေလႆႈပဵၼ်ၶူဝ်းၼုင်ႈတၢင်းဝႆႁဝ်း။ မိူဝ်ႈၶႃႈၵႂႃႇႁေႃးမိူင်းၶႄႇၼၼ်ႉ ၶဝ်ၸႂ်ႉလၢတ်ႈဝႃႈ မၼ်းဝႃႈသင်လႃႇ၊ ၶဝ်ဝႃႈမီးသွင်ဝႆႉၵူၺ်း။ တႆးမၢင်ၸိူဝ်းၼႆႉ ပဵၼ်တႆးမႅင်းမုၼ်း၊ တႆးမၢင်ၸိူဝ်းၼႆႉ ပဵၼ်တႆးၽိုင်ႈ။ တႆးမႅင်းမုၼ်းၼႆႉ ၶဝ်လႄႇမၵ်ႉဢၼ်တူႇဢၼ်ၼဝ်ႈ ဢၼ်ၸၼ်ႉတႅမ်ႇ ဢၼ်ပဵၼ်ၶီႈပဵၼ်ဢႃႇၼၼ်ႉ တူၺ်းလူး။ မႅင်းမုၼ်းၼႆႉ တူမ်ၶီႈ ႁူးၼႆ ပေႃးပိူၼ်ႈၵႂႃႇပႆၶႅၼ်ႁႂ်ႈလူးၵွၼ်ႇ၊ ၵူဝ်ပိူၼ်ႈၵႂႃႇတွမ်ၶွင်ၶဝ်ၵွၼ်ႇ ပဵၼ်ၶွင်ၶဝ်ဢႃႈ။ တႆးဢွၼ်ႇဢိတ်းၼိုင်ႈ မၢင်ၸိူဝ်းၼၼ်ႉတႄႉ ၶဝ်ပဵၼ်တႆးၽိုင်ႈ၊ ၶဝ်ႁၵ်ႉသႃၶိူဝ်းၶဝ်၊ ၶဝ်ၵႂႃႇႁႃဢၼ်ဝၢၼ်ဢၼ်ၸဵမ်း လူင်ႇမွၵ်ႇၵူႈတီႈၵူႈတီႈၼၼ်ႉ၊ ၼမ်ႉဝၢၼ်တီႈလူင်ႇမွၵ်ႇၼၼ်ႉ ၵိၼ်တႃႇတူဝ်မၼ်းဝႆႉ ဢမ်ႇၸႂ်ႈ၊ ၶုၵ်းၸႂ်လႆႈပႃးတႃႇၸိူဝ်ႉမၼ်းၶိူဝ်းမၼ်းၼႆႉ တေႃႇပႃး ၼမ်ႉဝၢၼ်တီႈလူင်ႇမွၵ်ႇၼၼ်ႉ ၶိုၼ်းမႃးႁွမ်ပၼ်တီႈႁူင်းမၼ်း ႁွင်ႉဝႃႈ ႁူင်းၽိုင်ႈၼၼ်ႉ ႁႂ်ႈပဵၼ်ၼမ်ႉၽိုင်ႈလူင် တဵမ်ႁူင်းမႃး။ ၼမ်ႉၽိုင်ႈတဵမ်ႁူင်းၼၼ်ႉတႄႉ ၸဝ်ႈသင်ႇၶႃႇသုင်းၵေႃႈ ပဵၼ်ဢဵၼ်ႁႅင်း ပဵၼ်ယႃႈယႃဝႃႈ၊ ၼၢင်းယိင်းၶဝ်သုင်းၵေႃႈ ပဵၼ်ယႃႈယႃဝႃႈ၊ ၵူၼ်းၸၢႆးသုင်းၵေႃႈ ပဵၼ်ယႃႈယႃဝႃႈ။ ၵွပ်ႈၼႆ ၼမ်ႉၽိုင်ႈၼႆႉ ပဵၼ်ဢဵၼ်ပဵၼ်ႁႅင်းလႄႈ ၵူၼ်းတင်းၵမ်ႇၽႃႇၼႆႉ တင်းပေႃးလႆႈထၢမ်ဢဝ်ဝႃႈ ၽႂ်ၵႂႃႇဢဝ်ၼမ်ႉဢွႆႈလႄႈ ၵိူဝ်ဝၢၼ်သႂ်ႇၼႂ်းမၼ်းဝႆႉ၊ ပေႃးလႆႈထၢမ်ၼၼ်ႉၼႃႇ။ ၼမ်ႉၽိုင်ႈၼႆႉ မၼ်းတိုၼ်းၸဵမ်းမႃးၸွမ်းတိုၼ်းပဵၼ်မၼ်းလူး။ ၵွပ်ႈၼႆ ၸိူဝ်းသူၸိူဝ်းႁဝ်း ပေႃးႁဝ်းပွင်ႇၸႂ်ၸိူင်ႉၼၼ်ၼႆ ႁဝ်းႁၵ်ႉၸိူဝ်ႉၶိူဝ်းၼႆႉ ယႃႇပေၵႂႃႇယိူင်ႈ မိူၼ်ၼင်ႇၶီႈယႃႈၶီႈၽိၼ်ႇ မႃႉပိတ်ႉၼႃႈၽၢၵ်ႇႁေ လူမ်ႉပႅတ်ႈ ၸဝ်ႉၸဝ်ႉၸဵဝ်းၸဵဝ်း ၵူႈၵေႃႉၵူႈၵူၼ်း၊ ယႃႇႁႂ်ႈလႆႈပဵၼ်ၸိူင်ႉၼၼ်ၼၼ်ႉ မၼ်းလမ်ႇလွင်ႈတႄႉတႄႉ။ ႁဝ်းၶဝ်ၵူႈၵေႃႉၼႆႉ ယႃႇပေႁၵ်ႉၸိူဝ်ႉၶိူဝ်း မိူၼ်ၼင်ႇမႅင်းမုၼ်း ၵႂႃႇတွမ်တီႈဢၼ်ၸၼ်ႉတႅမ်ႇ ၵႂႃႇတွမ်တီႈၵၢၼ်တေႃႇၵၢၼ်လွင်း ၵၢၼ်ၵိၼ်ယႃႈမဝ်းၵမ် ၵၢၼ်ပႅတ်ႉၵၢၼ်လႅၼ် ၵၢၼ်ႁဵတ်းဢမ်ႇလီၼိူဝ်ၸိူဝ်ႉၶိူဝ်းၼၼ်ႉ။ ယႃႇပေႁဵတ်းပႃးထုင်းၽိင်ႈ ဢၼ်ဝႃႈ တႆႈတဵၼ်းၵျူဝ်ႇပၼ် ႁႂ်ႈလုၵ်ႈလၢင်းၸဝ်ႈၵဝ်ႇ လႆႈၵႂႃႇၶၢႆလီတီႈမိူင်းထႆး။ ဢၼ်ၼႆႉၵေႃႈ ႁဝ်းလူဝ်ႇလႆႈမီး။ ႁဝ်းၶႃႈမႃးပွတ်းဢွၵ်ႇၶူင်းၼႆႉ ယၢမ်ႈလႆႈငိၼ်းယူႇ။ ဢၼ်ၼႆႉ မၼ်းလႃႈလီႈဝႃႈ ဢမ်ႇၸႂ်ႈၶႃႈၼႃႇ၊ မၼ်းမႃးၸွမ်းၶေႃႈၵႂၢမ်းၵပ်းထုၵ်ႇမၼ်းၼႃႇ။ ပေႃးမုၼ်ၸဝ်ႈလွင်ႈတႂ်ႈၼႆႉ လႆႈၵိၼ်လီဝႃႈ၊ ၵူၼ်းၸၢႆးလွင်ႈတႂ်ႈ သမ်ႉလႆႈတႃးသီၼႆၼႃႇ၊ ၼၢင်းယိင်းလွင်ႈတႂ်ႈၼႆႉ သမ်ႉလႆႈၶၢႆၼႆ။ ၵွပ်ႈၼႆ ဢၼ်ၸိူဝ်းၼႆႉတႄႉ ၶႃႈတေႃႇတႆးႁဝ်း ဢမ်ႇၸႂ်ႈ။ ႁဵတ်းသင်သမ်ႉလႆႈမႃးၶွၵ်ႈၸိူင်ႉၼႆလႃႇ။ ပီႈၼွင်ႉႁဝ်းၶဝ်ဝူၼ်ႉ ၼႂ်းတြႃးၽြႃးပဵၼ်ၸဝ်ႈ ဢၼ်ၼိုင်ႈဝႃႈဝႆႉ သိုင်ႈတီႈၼိူဝ်ႉႁဝ်းၼႆႉ မီးဝႆႉၼၢမ်ၸူၵ်းဝႆႉလႄႈ ၼၢမ်ပၢႆၼၢမ်ဢွၼ်ႇၶမ်ဝႆႉလႄႈ တေပဵၼ်ၸဵပ်းမူင်ႇၼွင်မႃးၸိုင်ဝႃႈ ၵႃႈတီႈလႆႈၶၢမ်ႇၸဵပ်းသေ ဢဝ်ၶဵမ်ဢမ်ႇၼၼ်ၼၢမ် ၶိုၼ်းမူင်ႇဢွၵ်ႇပႅတ်ႈၼၢမ်ၼၼ်ႉဢေႃႈဝႃႈ။ သိုင်ၸိူင်ႉဝႃႈၵူဝ်ၸဵပ်း သိုင်ၸိူင်ႉဝႃႈၵူဝ်တိူဝ်ႉသေ ဢမ်ႇၶၢမ်ႇဢဝ်ၶဵမ်သေ မူင်ႇပႅတ်ႈၼၢမ်ၸူၵ်းၼၼ်ႉ မႂ်းတေၶၢမ်ႇႁဵတ်းၼွင်ယဵၼ်းသေလႄႈ ႁႂ်ႈၼိူဝ်ႉမႂ်းၼဝ်ႈၵႂႃႇတူႈၵႂႃႇၼႄ။ ၵွပ်ႈၼႆ ၵၢၼ်ႁၵ်ႉၸိူဝ်ႉႁၵ်ႉၶိူဝ်းၼႆႉၵေႃႈ တေလႆႈၶၢမ်ႇၸင်း တေလႆႈၶၢမ်ႇဝႃႈသိုဝ်ႈသိုဝ်ႈ ႁူမ်ႈဝႃႈတိူဝ်ႉမွၵ်ႇႁူဝ်ၸႂ်မၼ်းၵႂႃႇ ဢမ်ႇလီသေတႃႉၵေႃႈ သိုင်တၢင်းၸဵပ်းၼၼ်ႉ မိူၼ်ၼွင် ဢၼ်ပဵၼ်ၼၢမ်ၸူၵ်းဝႆႉၼၼ်ႉ ႁဝ်းၶၢမ်ႇၸဵပ်းသေ မူင်ႇပႅတ်ႈၵမ်းၼိုင်ႈ ၼွင်မၼ်းဢွၵ်ႇၵႂႃႇပႅတ်ႈ ၼၢမ်ၸူၵ်းၼၼ်ႉဢွၵ်ႇၵႂႃႇပႅတ်ႈၸိုင် ယေႃးၵႃႇတၢင်းပဵၼ်တႆး ၼိူဝ်ႉတေၼဝ်ႈၼၼ်ႉ တေၶႅၼ်းႁၢႆမႃးဢေႃႈ။ လူဝ်ႇႁတ်းၶၢမ်ႇၸဵပ်း လူဝ်ႇႁတ်းၶၢမ်ႇမူင်ႇပႅတ်ႈဢေႃႈ။ ယႃႇပေသေလၢႆၸဵပ်းၼၢမ် ၼၢမ်မႃးၸူၵ်းသေႁွမ်ၼွင်ၼၼ်ႉယူႇ။ ၵွပ်ႈၼႆ သိုင်ၸိူင်ႉႁဝ်းပွင်ႇၸႂ်ၸိူင်ႉၼႆ မိူဝ်ႈလဵဝ်ဢၼ်ႁဝ်းၶဝ်မႃးတၢၼ်ႈၶႆႈဢုပ်ႇလၢတ်ႈၵၼ်တီႈ ဝဵင်းတႃႈၶီႈလဵၵ်းၼႃႇ ၵွပ်ႈပိူဝ်ႈပဵၼ်ၵမ်းဢွၼ်တၢင်း ဢၼ်ၶႂ်ႈလၢတ်ႈမၼ်းသမ်ႉၼမ်ၼေႃႈ လႄႈ ႁဝ်းၶႃႈ မိူဝ်ႈၼႆႉ ၵႆႉတေဢဝ် ဢၼ်ႁူဝ်ပွတ်းမၼ်း ဝႃႈၼႄၵႂႃႇဝႆႉ။ သိုင်ၸိူင်ႉဝႃႈ ႁဝ်းၶႃႈပွင်ႇၸႂ်ၵၼ်ၸိူင်ႉၼႆယဝ်ႉၼႆ လုၵ်ႈႁဝ်းလၢၼ်ႁဝ်းၼႆႉ ႁဝ်းၶဝ်လဵင်ႉမႃးၼႆႉ ပဵၼ်တႃႇဢီႈသင်လႃႇ။ ယွၼ်ႉသင်ၵူၼ်းႁဝ်းတႄႇၼႃႈႁိူၼ်း ယွၼ်ႉသင်လႄႈ လႆႈမီးမႃးတၢင်းႁၵ်ႉ ၸွင်ႇၽြႃးပဵၼ်ၸဝ်ႈႁဝ်း လွတ်ႈတၢင်းႁၵ်ႉယူႇႁိုဝ်။ ၵွပ်ႈၼႆ ၽြႃးပဵၼ်ၸဝ်ႈႁဝ်းၵေႃႈ ႁွင်ႉဝႃႈ မႁႃႇၵရုၼိတေႃးၼႃႇထေႃးၼႆၼႃႇ။ ၼႂ်းတၢင်းႁၵ်ႉဢၼ်ယႂ်ႇသေပိူၼ်ႈၼႆႉ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ၶႅၼ်းယႂ်ႇသေပိူၼ်ႈဝႃႈ ႁၵ်ႉတႃႇတူဝ်မၼ်း ႁၵ်ႉတႃႇၵူၼ်းတင်းလၢႆ ႁၵ်ႉတႃႇၽီသၢင်သတ်းၵူၼ်း မႅင်းလႅင်တေႃႇတူဝ်ၸၢင်ႉ ႁၵ်ႉတင်းမူတ်းၽဵင်ႇပဵင်း။ ႁဝ်းၶဝ်ၼႆႉ သမ်ႉပဵၼ်ၵူၼ်းယုမ်ႇယမ်တြႃးမၼ်းၸဝ်ႈယဝ်ႉလႄႈ ႁဝ်းၶဝ်ဢဝ်ၼိုင်ႈၽၢၵ်ႇၼိုင်ႈၽိၵ်ႇၼၼ်ႉ ယိူင်ႈႁႂ်ႈမၼ်းမိူၼ်လႆႈ ယိူင်ႈႁႂ်ႈမၼ်းပေႃးပဵၼ်လႆႈၸွင်ႇ ႁဝ်းၶဝ်တေၵိုင်ႇတၢၼ်ႇႁွင်ႉဝႃႈပဵၼ် ၸၢဝ်းၶိူဝ်းပုတ်ႉထၽႃႇသႃႇဢေႃႈ။ ၵွပ်ႈၼႆ ၸၢဝ်းၶိူဝ်းပုတ်ႉထၽႃႇသႃႇၼႆႉ မီးငဝ်ႈပိုၼ်ႉယိူင်းဢၢၼ်းလူင်သၢမ်ဢၼ်ၼိုင်ႈ။ သႃႇသၼႃႇသၢမ်ဢၼ်ၼႆႉ ဢၼ်ၼႆႉဝႃႈႁင် ႁဝ်းဝႃႈၽၢႆႇ လေႃးၵုတ်ႉတရႃႇ တႃႇပူၼ်ႉဢွၵ်ႇၵေႃႈလႆႈ၊ လၢတ်ႈၽၢႆႇလေႃးၵီႇ တႃႇသူၵဝ်ႁဝ်းႁႃး ႁႂ်ႈလႆႈလီၼႂ်းၸၢတ်ႈၼႆႉၵေႃႈလႆႈ။ ၼိုင်ႈ ပရိယတ်ႉတိသႃႇသၼႃႇ၊ သွင် ပတိပတ်ႉတိသႃႇသၼႃႇ၊ သၢမ် ပတိဝေႇထသႃႇသၼႃႇ။ ႁူႉၵၼ်ၵူႈၵေႃႉၼႆ။ သႂ်ႇ ဢဝ်မၢၵ်ႇတႃၸိူဝ်ႉၶိူဝ်းတူၺ်း။ ၵွပ်ႈပိူဝ်ႈသင် ၽြႃးပဵၼ်ၸဝ်ႈ ၵျၢင်ႉၵမ်ၵၢၼ်သၢမ်ဢၼ်ၼႆႉ ပုတ်ႉထထသရိယႃႇ ႁႂ်ႈတူဝ်ၽြႃးပဵၼ်ၸဝ်ႈ ပူၼ်ႉလွတ်ႈသေ ပဵၼ်ၸဝ်ႈပုတ်ႉထ ၵေႃႉဢၼ်ႁၼ်လႅင်းသေလႄႈ ပိုင်ႈၾႆးပၼ် ႁႂ်ႈတူဝ်မီးၸႂ်ၼႂ်း 31 ၶူင်းၶဝ် ႁႂ်ႈလႆႈပွင်ႇႁၼ်ထိုင် တုၵ်ႉၶသၸ်ႉၸႃႇ ႁႂ်ႈလႆႈမုင်ႈႁၼ်ထိုင်လႆႈ ၼိရေႃးထသၸ်ႉၸႃႇၼၼ်ႉ မၼ်းၸဝ်ႈၸင်ႇတမ်းမႃး ၵၢၼ်သၢမ်ဢၼ်ၼၼ်ႉ ဝႃႈႁင်လႃႇ ပရိယတ်ႉတိသႃႇသၼႃႇ ပဵၼ်ငဝ်ႈပိုၼ်ႉ။ ဢမ်ႇဝႃႈပဵၼ်ၸဝ်ႈသင်ႇၶႃႇ ဢမ်ႇဝႃႈပဵၼ်ၵူၼ်းႁိူၼ်း တေလႆႈမီးငဝ်ႈပိုၼ်ႉ ပရိယတ်ႉတိၼႆႉ ၸင်ႇတေၵိုင်ႇတၢၼ်ႇပဵၼ်ၵူၼ်း။ ပရိယတ်ႉတိသႃႇသၼႃႇၼႆႉသမ်ႉ လွင်ႈသင်ႇသွၼ်ၼႆႉ ဝႃႈႁိုဝ်လႃႇ။ ၵႂၢမ်းတႆးႁဝ်း မီးပိူင်ၾၢင်ႁႃႈၶေႃႈ။ ၼိုင်ႈ သွၼ်၊ သွင် တွင်း၊ သၢမ် သွၼ် တွင်း ထၢမ် ထွမ်ႇ ဝူၼ်ႉ ႁႃႈဢၼ်။ ဢၼ်ၼႆႉ ပိူင်ၾၢင် ပရိယတ်ႉတိသႃႇသၼႃႇၼႆႉ သွၼ် တွင်း ထၢမ် ထွမ်ႇ ဝူၼ်ႉၼႆႉ ပေႃးၽႂ်ၽိုၵ်းႁဵတ်းလႆႈၼမ်ၼမ်ၵေႃႈ ငဝ်ႈပိုၼ်ႉမၼ်းၶႅမ်ႉ ပိင်ႇၺႃႇဢွၵ်းဢေႃမၼ်းၶိုၼ်ႈလႄႈ ၵူၼ်းၵေႃႉၼႆႉ ႁူႉထိုင်ငဝ်ႈပိုၼ်ႉတြႃးလႄႈ ၵိုင်ႇတၢၼ်ႇပဵၼ်ၵူၼ်းယဝ်ႉ။ မိူဝ်ႈၼႆႉ ႁဝ်းၶႃႈမႃးဢုပ်ႇၵၼ်ၼႆၼႆႉ ႁႂ်ႈၵိုင်ႇတၢၼ်ႇပဵၼ်ၵူၼ်း။ သွင် သမ်ႉမႃးထႅင်ႈဢၼ်ၼိုင်ႈ ပတိပတ်ႉတိသႃႇသၼႃႇ ႁႂ်ႈဢဝ်သတိဢွၼ်ႁူဝ်ထူဝ်းတၢင်း ဢဝ်ပိင်ႇၺႃႇၵႅမ်တူဝ်သေႁဵတ်းၵူၼ်း။ မႆႈႁူႉၼင်ႇမႆႈ ၵတ်းႁူႉၼင်ႇၵတ်း လီႁူႉၼင်ႇလီ ဢမ်ႇလီႁူႉၼင်ႇဢမ်ႇလီ ႁႂ်ႈမေႃထတ်းသၢင်တႅပ်းတတ်းလႆႈ ဢဝ်ပိင်ႇၺႃႇပဵၼ်ပိူင်လူင်ၼႆႉ ႁွင်ႉဝႃႈ ပတိပတ်ႉတိသႃႇသၼႃႇ။ ႁဵတ်းတူဝ်ထူပ်းၼႆႉၼႃႇ ဢဝ်တူဝ်ထူပ်းသေ ႁဵတ်းႁႂ်ႈပူၼ်ႉလွတ်ႈ။ ပေႃးၸိူင်ႉၼၼ် ၸင်ႇတြႃးငြိမ်းယဵၼ်လူင် ဢၼ်ဝႃႈဢမ်ႇထဝ်ႈ ဢမ်ႇၸဵပ်း ဢမ်ႇတၢႆ ႁွင်ႉဝႃႈ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇၼၼ်ႉ ၸွင်ႇတေမုၼ်းဢွၵ်ႇပေႃႇပဵၼ်မႃး တီႈတၢမ်တူဝ်ႁူဝ်ၸႂ်ၽႂ်မၼ်း။ ၵွပ်ႈၼႆ ႁဝ်းၶႃႈမိူဝ်ႈလဵဝ်ၼႆႉ မႃးၵႆႉဝႃႈဝႆႉ ငဝ်ႈပိုၼ်ႉႁဝ်းဢမ်ႇသၢင်ႈ တၢင်းၽႂ်ဢၢင်ႈႁဝ်း မိူဝ်ႈလႂ်ၸင်ႇတေၽႅဝ်ၼႆ မႃးဝူၼ်ႉၼႆ။ မိူဝ်ႈလဵဝ် တႆးႁဝ်းၸွင်ႇပေႉၵႂၢမ်းတႆးႁဝ်း၊ တႆးၸွင်ႇမေႃလိၵ်ႈတႆးႁဝ်းလီလီ၊ တႆးၸွင်ႇႁူႉပိုၼ်းတႆးႁဝ်းလီလီ။ မႃးၵႆႉဝႃႈ တႆးႁူႉၸၵ်းတႆးၼႆႉ ၽႅဝ်ၵႂႃႇယဵၼ်ငႄႈ မၢႆသၢမ် ယႃႇပေလိုမ်းလွင်ႈသင်ႇသွၼ် ဢူၼ်ႈဢွၼ်ႇယဵၼ်ငႄႈ ဢၼ်ႁွင်ႉဝႃႈ သႃႇသၼႃႇ။ ယႃႇပေလိုမ်းသႃႇသၼႃႇႁဝ်းသေၵမ်း။ မၢႆႁႃႈ သမ်ႉဝႃႈ ပေႃးၶႂ်ႈပဵၼ်ၵူၼ်းလၵ်းလႅမ်သႅမ်ၵႃႈ ယႃႇပေလိုမ်းပိုၼ်းၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇသေၵမ်းဝႃႈ။ ပိုၼ်းၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇၼၼ်ႉဝႃႈ ပဵၼ်သင်။ ၸိၵ်းႁူဝ်တေႃႇပၢႆတိၼ် မႂ်းၵိူတ်ႇမႃးၼႆႉ ယွၼ်ႉမႂ်းၵေႃႉလဵဝ်သေပဵၼ်ၵူၼ်းၸႂ်ႈ။ ဢၼ်ၼႆႉတေလႆႈႁူႉ။ ပိုၼ်းဢၼ်ဝႃႈၼၼ်ႉ ပေႃးလၢတ်ႈၼႆ ဢလူဝ်း ထၢင်ႇဝႃႈပဵၼ်ယႃႇၸဝၢင်ႇဢၼ်ယၢဝ်း ဢမ်ႇၸႂ်ႈ။ ပိုၼ်းဢၼ်ဝႃႈၼၼ်ႉ မီးတီႈတူဝ်ၸဝ်ႈၵဝ်ႇၵမ်းလဵဝ်ဢေႃႈ။ မႂ်းၵိူတ်ႇတီႈၽႂ်မႃး ၵိူတ်ႇတီႈလႂ် မိူၼ်မႃးၵႆႉလၢတ်ႈၵႂႃႇၼၼ်ႉ ႁဝ်းၶႃႈၼႆႉ ပဵၼ်လုၵ်ႈမႄႈၽႂ် ၵိူတ်ႇတီႈလႂ် ၵႂႃႇသွၼ်ႁဵၼ်းလိၵ်ႈၵႃႈလႂ်ဝႃႈၼၼ်ႉ ၼၼ်ႉပဵၼ်ပိုၼ်းဢွၼ်ႇ။ မိူၼ်ၼင်ႇၼႆ ၼုမ်ႇႁၢႆးၸၢႆးငၢဝ်းၶဝ် ၵူႈၵေႃႉၵူႈၵေႃႉၵေႃႈ တေလႆႈပဵၼ်ၵေႃႉဢၼ်တႅမ်ႈပိုၼ်း ႁူႉထိုင်ပိုၼ်း မၢႆတွင်းဝႆႉပိုၼ်းဝႃႈ ႁဝ်းပဵၼ်လုၵ်ႈမႄႈၽႂ် ပေႃႈႁဝ်းမႄႈႁဝ်းပဵၼ်ၽႂ် ၶိင်းႁဝ်းဢွၵ်ႇႁဝ်း ၼၢႆးႁဝ်းမွၼ်ႇႁဝ်းပဵၼ်ၽႂ် ႁဝ်းသမ်ႉၶိုၼ်းမီးလုၵ်ႈလၢင်း လုၵ်ႈလၢင်းႁဝ်းသမ်ႉပဵၼ်ၽႂ် လုၵ်ႈလၢင်းႁဝ်းၼၼ်ႉ ႁူမ်ႈပႃးတႄႇႁဝ်းၼၼ်ႉ ၸွင်ႇပၼ်ဝႆႉၸိုဝ်ႈသဵင်တႆး ၼႆႉ ႁဝ်းပဵၼ်လုၵ်ႈမႄႈတႆး မိူဝ်ႈလဵဝ်ၼႆႉ ဢမ်ႇႁတ်းပၼ်ၸိုဝ်ႈသဵင်တႆးဝႆႉ ႁဵတ်းလၢၼ်ႉလူင်ယႂ်ႇယႂ်ႇ ဢမ်ႇႁတ်းတႅမ်ႈလိၵ်ႈတႆးၵေႃႈမီးဢေႃႈ။ ၸိူဝ်းၼႆႉ မၼ်းၼႄႁင်လႃႇ ပိုၼ်းမၼ်းၼႆႉ လႆႈၶၢမ်ႇၽိတ်ႈလွၵ်ႇဝႆႉဢေႃႈ။ ၽိတ်ႈဢၼ်ဝႃႈၼၼ်ႉ ဢမ်ႇႁၼ်တူဝ်မၼ်း ပေႃးလပ်းသိင်ႇသမ်ႉၵူဝ် လူမ်းဢၼ်ပဝ်ႇမႃး ၽႃႈၵၢင်ဢၼ်တူင်ႉၵႂႃႇ ထၢင်ႇဝႃႈပဵၼ်ၽိတ်ႈဢေႃႈ။ ဢေးသင်လႃႇ မၢၵ်ႇႁူဝ်ၸႂ်လိူတ်ႈဢမ်ႇတဵမ် ထိုင်ၸိူင်ႉဝႃႈ ႁဝ်းပဵၼ်တႆးဢၼ်ႁူႉၸၵ်းပိုၼ်းတႆးတႄႉတႄႉၼၼ်ႉၸိုင် ပိူၼ်ႈလႅၼ်ႁဝ်းဢမ်ႇလႆႈ။ မိူဝ်ႈလဵဝ် ဢွၼ်ၵၼ်လၢတ်ႈဢေႃႈ ၾႅတ်ႇတရႄႇပျီႇထွင်ႇသုဝႃႈ ဢွၼ်ၵၼ်လၢတ်ႈဢေႃႈ လိၵ်ႈႁူမ်ႈမၢႆပၢင်လူင်ဝႃႈ လိၵ်ႈႁူမ်ႈမၢႆပၢင်လူင် လၢတ်ႈမႃးၵၼ်ယူႇလႄႈ ၽွၼ်းလီလိၵ်ႈႁူမ်ႈမၢႆပၢင်လူင်ၼၼ်ႉ မိူဝ်ႈဢွင်ႇသၢၼ်းလႄႈ ၸဝ်ႈၾႃႉတႆးၶဝ်ဢုပ်ႇၵၼ်ၼၼ်ႉ မၼ်းမီးဢီႈသင်လႃႇ မီးလွၼ်ႉမွၼ်းသီႇၶေႃႈဝႆႉဢေႃႈ။ မၢင်ၵေႃႉတႄႉ ထၢင်ႇဝႃႈ မၼ်းမီးလွင်ႈၽဵင်ႇပဵင်းၵၼ် ပေႃး 10 ပီမႃး ဢမ်ႇယူႇၽၢတ်ႇၽႄ ယႃႇပေလၢတ်ႈ ၵႂၢမ်းၼၼ်ႉမၼ်းၵႆၼႃႇ။ မၢႆၼိုင်ႈ ၵူၼ်းၶိူဝ်းတႆး ၵူၼ်းမိူင်းတႆးႁဝ်းၼႆႉ တေလႆႈမီးသုၼ်ႇပိုၼ်းၼႄ ၼင်ႇၵၢင်ၸႂ်မၼ်း ၶႂ်ႈလႆႈၶႂ်ႈပဵၼ်ၼႆႉ ႁဵတ်းလႆႈမၢႆမီႈႁေ ႁဝ်းၶႂ်ႈဢုပ်ႉပိူင်ႇမိူင်းတႆးၸိူင်ႉၼႆဢေႃႈၼႆ တေလႆႈမီးသုၼ်ႇပိုၼ်းၼႄဢေႃႈဝႃႈ။ မၢႆၼိုင်ႈၼႆႉ ဢၼ်ၼႆႉပိုၼ်းတႄႉတႄႉၼႆႉ။ မၢႆသွင်သမ်ႉဝႃႈၸိူင်ႉႁိုဝ် မိူင်းႁဝ်းၼႆႉ တေလႆႈမီးလွင်ႈၵွၼ်းပွင် ဢဝ်ၵူၼ်းမိူင်းတႆးၶိုၼ်းဢုပ်ႉမိူင်းတႆးဢေႃႈဝႃႈ။ ဢၢႆႈယၢၼ်ႇၵုင်ႇမႃးၼင်ႈႁဵတ်းၵူၼ်းလူင်သူဢမ်ႇလႆႈ ၸွမ်းၼင်ႇလိၵ်ႈႁူမ်ႈမၢႆပၢင်လူင် ပွင်ႇၸႂ်ၶႃႈ။ ယႃႇပေထွမ်ႇလၢႆလၢႆၶႃႈၼႃႈ၊ ထွမ်ႇႁႂ်ႈတွင်းၵႂႃႇဝႃႈ တေလႆႈဢဝ်ၵူၼ်းမိူင်းတႆးၶိုၼ်း ဢုပ်ႉပွင်မိူင်းတႆးဢေႃႈ။ ၶေႃႈမၢႆသၢမ် မၢႆသၢမ်ၼႆႉသမ်ႉဝႃႈႁိုဝ် ၶေႃႈလမ်ႇလွင်ႈၼႆႉ ဢၼ်ႁဝ်းၶႃႈမႃးတၢၼ်ႈၶႆႈၼႆႉ လွင်ႈၵႂၢမ်း လွင်ႈလိၵ်ႈလႄႈ ယိၼ်ႇငႄႈမိူင်းတႆးၼၼ်ႉ ၶုၼ်မိူင်းမၢၼ်ႈ တေဢမ်ႇမႃးၶႅဝ်ႈၵႅဝ် မႃးယႃႉၵဝ်းသင်။ လွင်ႈယိၼ်ႇငႄႈတင်းလိၵ်ႈလၢႆးၼႆႉ မိူင်းတႆးၼႆႉ တေလႆႈႁဵတ်းၶေႃမၼ်း လွတ်ႈလွတ်ႈလႅဝ်းလႅဝ်းဢေႃႈ။ မၢႆသီႇ ငိုၼ်းၸႂ်ႉၸၢႆႇမိူင်းတႆးၼႆႉ ဝၢႆးသေလႆႈလွတ်ႈလႅဝ်းသဝ်းၶေႃၵႂႃႇယဝ်ႉ ငိုၼ်းၸႂ်ႉၸၢႆႇဢၼ်ၵမ်ႉထႅမ်မႃးၼႆႉ တေဢမ်ႇလႆႈဢေႇသေမိူဝ်ႈပၢၼ်ဢင်းၵိတ်ႉ။ ပွင်ႇဝႃႈ ဝၢႆးသေလွတ်ႈလႅဝ်းတီႈဢင်းၵိတ်ႉယဝ်ႉ မိူင်းႁဝ်းၼႆႉ တေလႆႈတိူဝ်းမၢၵ်ႈမီးမႃး၊ တေလႆႈမီးငိုၼ်းတွင်းသေလႄႈ ၸႂ်ႉၸၢႆႇတႃႇမွၵ်ႈမၢၵ်ႈမုၼ်း တႃႇၵေႃႇၵၢႆႇ ႁဵတ်းသၢင်ႈမိူင်းႁဝ်း တိူဝ်းၶိုၼ်ႈယႂ်ႇမႃး။ ၸွင်ႇၸိူဝ်းၼႆႉ ပဵၼ်မႃးၸိူင်ႉၼင်ႇ ဢုပ်ႇလၢတ်ႈပၼ်ၵႂၢမ်းမၼ်ႈၵၼ်ယဝ်ႉႁိုဝ်၊ ၵႃႈလိူၼ်းတၢၼ်း တေၵႂႃႇမိူင်းၽူင်း တင်းလႆႈပၼ်ႁိုဝ်၊ ယႃႇဝႃႈတေလႆႈၵႂႃႇ။ ၵွပ်ႈၼႆ ဢၼ်ၸိူဝ်းၼႆႉ ႁဝ်းဝႃႈဝႆႉသေၵွၼ်ႇ။ ဢၼ်ၶႂ်ႈႁူႉၼႆႉ ႁႂ်ႈႁူႉထိုင်ပိုၼ်းတႆးႁဝ်းတႄႉတႄႉဝႃႈ ပိုၼ်းတႆးဢၼ်ပွမ် ပိုၼ်းတႆးဢၼ်ပႅတ်ႉ ပိုၼ်းတႆးဢၼ်လႅၼ်ၼၼ်ႉ ဝႆႉသေၵွၼ်ႇ။ ႁႂ်ႈႁူႉပိုၼ်းတႆးဢၼ်တႄႉတႄႉၼႆႉ ၽႂ်တေမႃးလၢတ်ႈပၼ်ပိုၼ်းတႆးတႄႉတႄႉ ႁႂ်ႈလုၵ်ႈမႄႈတႆးႁဝ်းလႃႇ။ ဢမ်ႇၸႂ်ႈၶႃႈၼႄႇ။ ပေႃးၸိူင်ႉၼႆ ၽိူဝ်ႇတေမုင်ႈမွင်းပိူၼ်ႈ ၽိူဝ်ႇတေမုင်ႈမွင်းတၢင်းႁူႉ တီႈႁူင်းႁဵၼ်းလႄႈ တီႈပိင်ႇၺႃႇပိူၼ်ႈတေသွၼ်ၼၼ်ႉ ႁဝ်းဢွၼ်ၵၼ်ၵေႃႇသၢင်ႈ ႁဝ်းဢွၼ်ၵၼ်ပူၵ်းပွင် ႁဝ်းဢွၼ်ၵၼ်ႁဵတ်း ႁဝ်းဢွၼ်ၵၼ်သွၼ်ပၼ်ၵၼ် လွင်ႈတၢင်းလၵ်းတၢင်းလႅမ်ၸိူဝ်းၼႆႉ ဢမ်ႇလီႁႃႉ။ ၵွပ်ႈၼႆ ၼင်ႇၵူႈဝဵင်းၵူႈဝဵင်း မီးဝႆႉၵေႃလိၵ်ႈလၢႆးၼၼ်ႉ ဢဝ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁဝ်းၶႃႈဢွၼ်ၵၼ်မူၼ်ႉမႄး ႁဝ်းၶႃႈဢွၼ်ၵၼ်လုၵ်ႉၽိုၼ်ႉ ၼႆႉ ပေႃးလုၵ်ႉၽိုၼ်ႉၼႆ ၵမ်းမၢင်ၵေႃႉ ႁမ်ႉတေထၢင်ႇၵႂႃႇ တၢင်းႁွင်ႇႁိုဝ် တၢင်းၸၢၼ်းႁိုဝ် တၢင်းဢွၵ်ႇႁိုဝ် တၢင်းတူၵ်းႁိုဝ် ၼိူဝ်လွႆႁိုဝ် တေဝူၼ်ႉမႃးၸိူင်ႉၼႆ။ လုၵ်ႉၽိုၼ်ႉဢၼ်ၶႃႈဝႃႈၼႆႉ မၼ်းပဵၼ်ဢီႈသင်လႃႇ။ ၼင်ႈဢမ်ႇထုၵ်ႇလုၵ်ႉသေ ၵႂၢမ်းတႆးႁဝ်းဝႃႈ ပေႃးလၢႆးၵဝ်ႇႁဝ်းႁဵတ်းဢမ်ႇမႅၼ်ႈၼၼ်ႉ လႅၵ်ႈလၢႆႈပႅတ်ႈလႄႈ မူၼ်ႉမႄးပႅတ်ႈသေ ၸႂ်ႉလၢႆးတၢင်းဢၼ်တေငၢမ်ႇမႅၼ်ႈႁဝ်းသေ ႁႂ်ႈမၼ်းၶႅမ်ႉလႅပ်ႈၼၼ်ႉ ႁဵတ်းၵႂႃႇလၢႆးတၢင်းဢၼ်တေလႆႈတၢင်းၶိုၼ်ႈယႂ်ႇ ဝႆႉၼမ်ႉၸႂ်ဢၼ်တေမႂ်ႇသုင်သေ ႁဵတ်းသၢင်ႈၵႂႃႇၼႆ တၵ်းတေလႆႈၶိုၼ်ႈယႂ်ႇမႂ်ႇသုင်မႃးယူႇ ဢမ်ႇႁၢင်ႉၼႆ ၶႂ်ႈဝႃႈၸိူင်ႉၼင်ႇၼႆ။ ၵွပ်ႈၼႆ တီႈဢၼ်တီႈၵၢၼ်ပူၵ်းပွင် လွင်ႈၸိူဝ်ႉၶိူဝ်းႁဝ်း ႁႂ်ႈလႆႈပေႃးၶိုၼ်ႈယႂ်ႇမႂ်ႇသုင်ၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉ ႁဝ်းၶႃႈၶဝ် ၵူႈၵေႃႉၵူႈၵေႃႉၼႆႉ ယႃႇပေလိုမ်းၵႂၢမ်းႁဝ်းလႄႈ ယႃႇပေလိုမ်းလိၵ်ႈလၢႆးႁဝ်း လူဝ်ႇႁႂ်ႈႁူႉႁႂ်ႈမေႃႁႂ်ႈၽႄႈၼမ်မႃးတိၵ်းတိၵ်း။ မိူဝ်ႈလဵဝ် ႁဝ်းၶႃႈတႄႇတင်ႈဝႆႉႁူင်းႁဵၼ်းတႆး ႁဝ်းၶႃႈမီးႁူင်းႁဵၼ်းတႆး တေႃႇသွၼ်ႁႂ်ႈလႆႈၽႅဝ်ၸၼ်ႉသုင် မိူဝ်းၼႃႈမႃး ႁႂ်ႈၸၢင်ႈလဵပ်ႈႁဵၼ်းလႆႈတေႃႇၸၼ်ႉၸွမ်ၼႆႉ ႁဝ်းၶႃႈပဵၼ်ၵူၼ်း မီးတၢင်းမုင်ႈမွင်း ႁၼ်ထိုင်ယိူင်းဢၢၼ်းဝႆႉသေလႄႈ မိုၼ်းတႃသွင်လုၵ်ႈသေ ပႆတၢင်းဝႆႉ။ ၵွပ်ႈၼႆ ၼင်ႇႁဝ်းၶႃႈမီးယိူင်းဢၢၼ်း မိုၼ်းတႃသေ ပႆတၢင်းဝႆႉၼၼ်ႉ ၶႂ်ႈႁႂ်ႈပီႈၼွင်ႉတႆးႁဝ်းတင်းသဵင်ႈၵေႃႈ ႁႂ်ႈပဵၼ်ၵူၼ်းမီးယိူင်းဢၢၼ်း တႃႇၸူဝ်ႈပၢၼ်ၽႂ်မၼ်းသေ ႁႂ်ႈပဵၼ်ၵူၼ်းမိုၼ်းတႃသေ ပႆတၢင်း။ ယႃႇပေႁႂ်ႈပဵၼ်ၵူၼ်းလပ်းတႃသေ ပႆတၢင်း၊ ယႃႇပေႁႂ်ႈပဵၼ်ၵူၼ်းတႃမွတ်ႇသေ ပႆတၢင်း။ မၢင်ၵေႃႉၼႆႉ တႃလီယူႇသေတႃႉၵေႃႈ ႁဵတ်းတႄႉႁဵတ်းယူႇ သမ်ႉဢမ်ႇႁူႉ၊ မၢင်ၸိူဝ်းသမ်ႉႁူႉယူႇ ဢမ်ႇႁဵတ်းၼၼ်ႉ ၸိူဝ်းၼႆႉပဵၼ်ၵူၼ်းတႃမွတ်ႇလွၼ်ႉလွၼ်ႉၼၼ်ႉၼႆ။ ၵွပ်ႈၼႆ ယႃႇပေႁႂ်ႈတႆးႁဝ်းလႆႈပဵၼ်ၵူၼ်းတႃမွတ်ႇသေ ဢွၼ်ၵၼ်ပႆသဵၼ်ႈတၢင်းႁူမ်ႈၵၼ်၊ ႁဝ်းဢွၼ်ၵၼ်ၸုင်မိုဝ်းၵၼ် ၸွႆႈထႅမ်ၵၼ်သေ ႁဵတ်းၵႂႃႇထိုင် ယိူင်းဢၢၼ်းႁဝ်းၶႃႈၼၼ်ႉ ၶႂ်ႈလႆႈပဵၼ်ၼေႃႈ။ ႁဝ်းၶႃႈမုင်ႈမွင်း ၵၢပ်ႈပၢၼ်ဢၼ်ၸိူဝ်းမိူဝ်ႈပူၼ်ႉမႃးၼၼ်ႉ ယွၼ်ႉၵွပ်ႈပိူဝ်ႈၶုၼ်ႁဝ်း ယွၼ်ႉၵွပ်ႈပိူဝ်ႈၽူႈယႂ်ႇ ဢူႈလုင်းမႄႈပႃႈႁဝ်းၶဝ်ၸိူဝ်းၼၼ်ႉ ဢမ်ႇသိုဝ်ႈတၢင်း ဢမ်ႇၼႄတၢင်းပၼ်မႃးလႄႈ ႁဝ်းၶႃႈၶဝ်လႆႈမူၼ်ႉယုမ်ႇမူၼ်ႉယွင်ႇ ႁဝ်းၶႃႈၶဝ်လႆႈၵႂၢင်လႆႈၵႃးမႃး။ ဢဝ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈတႄႉ ပေႃးဝႃႈမိူင်းတႃႈၶီႈလဵၵ်းႁဝ်း ၵႆႉၵႆႉမီးလွင်ႈဢုပ်ႇလၢတ်ႈတၢၼ်ႈၶႆႈၸိူင်ႉၼႆ ဝၢႆးမႃးႁဝ်းႁပ်ႉပၢင်း ၵူၼ်းၼုမ်ႇလုၵ်ႈဢွၼ်ႇ ႁႂ်ႈလႆႈမႃးထွမ်ႇၼမ်ၼမ် ႁႂ်ႈလႆႈပွင်ႇၸႂ်ၸွမ်းၼမ်ၼမ်။ ၽူႈယႂ်ႇၵူၼ်းလူင် ၼႂ်းၸုမ်းပွင်ၵၢၼ်ၵေႃလိၵ်ႈလၢႆး ၼႂ်းၵၢၼ်ဝိႁၢၼ်ၵၢၼ်ၵျွင်းတင်းသဵင်ႈၵေႃႈ ႁဝ်းယႃႇပေဝႆႉသႃလႃးၸိူဝ်းၼႆႉပဝ်ႇ၊ ႁဝ်းလႅၵ်ႈလၢႆႈတီႈယူႇၸိူဝ်းၼႆႉ ပဵၼ်ႁူင်းႁဵၼ်းတႆးႁဝ်းၵႂႃႇ တေဝႃႈႁိုဝ်။ ၸွင်ႇတေပဵၼ်လႆႈ ဢမ်ႇပဵၼ်လႆႈ။ ပေႃးမီးၵၢင်ၸႂ် ၶႂ်ႈလႆႈၶႂ်ႈပဵၼ်ၸိုင် ႁူႉတၵ်းတေပဵၼ်မႃးလႆႈဢေႃႈ။ သင်ၸိူင်ႉဝႃႈ လၢတ်ႈယူႇ ဢုပ်ႇယူႇ ၶဝ်ႈဢွၵ်ႇ လၢတ်ႈဢွၵ်ႇပၢၵ်ႇပဵၼ်လူမ်း ၶဝ်ႈႁူၵူၼ်းထွမ်ႇယၢပ်ႇ လၢတ်ႈၵေႃႈယဝ်ႉ ၵျႃႉႁႃႉ ၵျႃႉဢိူဝ်ႈ ၵျႃႉမၼ်းၵေႃႈယဝ်ႉ ၵေႃႈယဝ်ႉၵႂႃႇ ၸိူင်ႉၼႆတႄႉ သုမ်းဢႃႈ။ ၵွပ်ႈၼႆ ဝၼ်းမိူဝ်းၼႃႈၼႆႉ လၢတ်ႈၵေႃႈလၢတ်ႈ ဝူၼ်ႉၵေႃႈဝူၼ်ႉ ႁဝ်းၶႃႈဢွၼ်ၵၼ်ႁဵတ်းတူဝ်ထူပ်း။ မိူဝ်ႈလဵဝ် သင်ႇၶႃႇၸဝ်ႈမႃးတင်းမူတ်းတူၺ်းလူး၊ သင်ႇၶႃႇၸဝ်ႈၶဝ်မႃးတင်းၼမ်ၼႆႉ ၵူႈဝိႁၢၼ်ၵၢၼ်ၵျွင်း တႄႇဢဝ်ၵျွင်းမၢၵ်ႇၶႃႇ ႁူဝ်ၶမ်းလူင်ၵၢင်ဝဵင်းၼႆႉ မႃးတေႃႇထိုင်ၵျွင်းႁွင်ႈလိုၵ်ႉ တေႃႇထိုင်ၵျွင်းတႃႈလိူဝ်ႇ မိူင်းလဵၼ်း လၢၼ်ႉတွင်း ၵူႈၵျွင်းၵူႈၵျွင်းၼၼ်ႉ ၸရွပ်ႈသႃလႃးႁဝ်း ႁဝ်းယႃႇပေဝႆႉပဝ်ႇ။ ပေႃးဝၼ်းသိၼ်ဝၼ်းထမ်း ပူႇသိၼ်ၼၢႆးသိၼ်ၶဝ် ဢွၼ်ၵၼ်မႃး မႃးၵၢၼ်မႃးၵျွင်းလႄႈ ႁဵတ်းပၼ်ဝၼ်းဢိုတ်းႁဵၼ်းလႄႈ သိုင်ၸိုင်ဝႃႈ ဝၼ်းပဝ်ႇၼၼ်ႉ ဢဝ်လုၵ်ႈႁဵၼ်းဢွၼ်ႇတႆးႁဝ်း ဢွၼ်ၵၼ်မႃးၶိုၼ်ႈၼႆႉ သွၼ်ပၼ်ၵႂႃႇၸိုင် ဢဝ်လိၵ်ႈလၢႆးမဵဝ်းပဵၼ်သိုၵ်းပိုၼ်း ဢၼ်တေပဵၼ်ၽွၼ်းလီၼၼ်ႉ သွၼ်ပၼ်ၵႂႃႇၸိုင်လႄႈ မၢၵ်ႇတႃတႆးၼႆႉ တေလႅင်းလိူဝ်သေၵဝ်ႇမႃးဢေႃႈ။ ပေႃးဝႃႈဢဝ်ၸရွပ်ႈသႃလႃး ႁဵတ်းႁူင်းႁဵၼ်းတႆး ဢမ်ႇလူဝ်ႇလႆႈသဵင်ႈငိုၼ်းထႅင်ႈလူး။ ႁဝ်းလူဝ်ႇလႆႈမီးပွင်ႇၸႂ်လွင်ႈဝႃႈ ႁဵတ်းတႃႇၼၼႆႉ ဢဝ်ၶဝ်ႈသွမ်းႁေ တၢင်ႇတီႈဝိႁၢၼ်ၵၢၼ်ၵျွင်း တီႈၵျွင်းၽြႃးၵူၺ်း ႁွင်ႉတႃႇၼ ဢမ်ႇၸႂ်ႈ။ သူၸဝ်ႈမီးတၢင်းႁူႉ ဢဝ်တၢင်းႁူႉၼႆႉ ၽၢႆႇႁူႉ ၽၢႆႇဝူၼ်ႉ ၽၢႆႇငိုၼ်းတွင်း ၽၢႆႇႁႅင်းတူဝ် ၽၢႆႇႁႅင်းၸႂ် တႄႇဢဝ်ၵၢၼ်ပတ်းယူးဢၼ်ႁေလႄႈ ၸွႆႈၶၢႆႉတၢင်ႇၽိူၼ် ၶၢႆႉတူဝ်ႈ ၶၢႆႉတၢင်ႇပၼ်ၵူၺ်းၵေႃႈ ၼႆႉၵေႃႈႁွင်ႉပဵၼ်ၵၢၼ်ၵူၼ်းၼမ် ၵၢၼ်ၸိူဝ်ႉၸၢတ်ႈ လူႇတေႃႇလူႇ တၢၼ်းတေႃႇတၢၼ်း သိုင်ပီႈၼွင်ႉတႆးႁဝ်း မေႃလႅၵ်ႈလၢႆႈလုင်းၽိုတ်ႉသေ လူႇတၢၼ်းတႃႇၸိူဝ်ႉၸၢတ်ႈႁဝ်း လူႇတၢၼ်းတႃႇၸိူဝ်ႉၶိူဝ်းႁဝ်း လူႇတၢၼ်းတႃႇၵူၼ်းတင်းၼမ်တင်းလၢႆ လူႇတၢၼ်းတႃႇလိၵ်ႈလၢႆးပၢႆၵမ်ႁဝ်းၼႆႉ ၸိူဝ်ႉၶိူဝ်းႁဝ်း လိၵ်ႈလၢႆးပၢႆၵမ်ႁဝ်း တေၶိုၼ်ႈယႂ်ႇမႂ်ႇသုင်မႃး ဢမ်ႇႁၢင်ႉ တေၶိုၼ်ႈယႂ်ႇမႂ်ႇသုင်ယူႇ။ ႁဝ်းဢမ်ႇႁဵတ်းလႄႈ ႁဝ်းဢမ်ႇၶိုၼ်ႈယႂ်ႇမႂ်ႇသုင်ၵူၺ်း။ တူၺ်းလူး လိၵ်ႈၶိုၼ်လိၵ်ႈမိူင်း ႁွင်ႉဝႃႈလိၵ်ႈတူဝ်ထမ်းၼႆႉ မီးမႃးပီမိူင်း 980 ပီယဝ်ႉ။ ဢၼ်ၼႆႉ ႁဝ်းၶႃႈလဵပ်ႈႁဵၼ်းႁၼ်ၼႃႇ လုၵ်ႉတီႈမိူင်းသီႇရိလင်ႇၵႃႇမႃး မီးမႃး 980 ပီယဝ်ႉ။ မိူဝ်ႈ 980 ပီ ပၢၼ်ၸဝ်ႈၺႃႇၼၵမ်ႇၽီႇရၶဝ် တင်းပၢၼ်မိူဝ်ႈလဵဝ်ၼႆႉ ဢၼ်လႂ်ၶိုၼ်ႈယႂ်ႇမႂ်ႇသုင်လႃႇ။ ပၢၼ်မိူဝ်ႈလဵဝ်ၼႆႉ တူၵ်းတႅမ်ႇ။ ယွၼ်ႉသင်သမ်ႉတူၵ်းတႅမ်ႇလႃႇ။ ၶႃႈဝူၼ်ႉ လီၶႂ်ႈၶူဝ် မိူဝ်ႈဝႃးမိူဝ်ႈသိုၼ်းၼႆႉ မိၵ်ႈသူၺ်ႇႁဝ်း ဢူၺ်းလီႁဝ်းၶဝ် ဢဝ်ၸၢၵ်ႈႁေ ၵႂႃႇပၢဝ်ႇၽႅဝ်တၢင်းမိူင်းလဵၼ်းၼၼ်ႉ ဝႃႈႁိုဝ် မိူဝ်ႈၽုၵ်ႈမႃး တီႈဝၢၼ်ႈႁွင်ႈလိုၵ်ႉၼႆႉ တေမီးပၢင်လၢတ်ႈၶႆႈ လွင်ႈသိုၵ်းလွင်ႈပိုၼ်း လွင်ႈပိင်ႇၺႃႇတၢင်းႁူႉ ယိၼ်းငႄႈတႆးႁဝ်းၼႆႉ လမ်းဝူင်းပႃးၶႃႈႁႃႉၼႆဝႃႈ။ ၼႂ်းၸႂ်ၶႃႈတင်းမူတ်း ပႃးဢိူဝ်ႈ လမ်းဝူင်းၼႆႉ တေပဵၼ်လမ်းဝူင်း ဢၼ်ၼႂ်းသိုၵ်းပိုၼ်းတႆးၵူႈပွၵ်ႈ ၵႃႈယူႇတီႈသၢပ်ႇၼမ်ႉမႄႈပဵင်း မိူဝ်ႈၽွင်းၶုၼ်တႆးဢွင်ႇပေႉသိုၵ်းသေ ၼုမ်ႇႁၢႆးၸၢႆးယိင်းၶဝ် ၵႃႈလမ်းဝူင်းႁေ ႁပ်ႉတွၼ်ႈၼၼ်ႉ ၶႃႈသမ်ႉဝူၼ်ႉႁၼ်လမ်းဝူင်းၸိူင်ႉၼၼ်ၼႆႉ ၶဝ်သမ်ႉဝူၼ်ႉႁၼ်လမ်းဝူင်းၶႃႈၶဝ်။ ၵွပ်ႈၼႆ တၢင်းႁၼ်ဢၼ်ပႅၵ်ႇပိူင်ႈၵၼ်ၸိူင်ႉၼႆၼႆႉ ၼႂ်းၵမ်ႇၽႃႇတႆးမီးမႃးယဝ်ႉလႄႈ ပေႃးဢဝ်မၢၵ်ႇတႃၺၢၼ်ႇပရိပတ်ႈႁေတူၺ်းၼႆတႄႉ လမ်းဝူင်းၶၢဝ်ၶၢဝ်ၼၼ်ႉ ပဵၼ်မၢၵ်ႇတႃတူၺ်းႁၼ်တၼ်ႇႁႃႇ ၵိလေႇသႃႇ လွင်ႈယၢင်ႈယႂ်း လွင်ႈတုၵ်ႉၶ လွင်ႈၸၼ်ႉတႅမ်ႇ။ ပေႃးမီးမၢၵ်ႇတႃၺၢၼ်ႇ ဢၼ်ႁူႉထိုင်ပိုၼ်းသေဝႃႈ လမ်းဝူင်းၼႆႉ ပဵၼ်တၢင်းၵႃႈၵူၼ်းၼုမ်ႇ ဢၼ်ႁပ်ႉတွၼ်ႈၵူၼ်းဢွင်ႇပေႉသိုၵ်းဢိူဝ်ႈၼႆ ၼႂ်းသရေႇၼႆႉ ၶိုၼ်ႈမႃးၵမ်းလဵဝ်ဢႃႈ။ ဢဝ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ လုၵ်ႉၽိုၼ်ႉတီႈၼႂ်းမူႇႁူဝ်ၸႂ်တႆးႁဝ်းၶဝ်ၼႆႉ ယႃႇပေဢၢၼ်းၵႂႃႇမႄးပိူၼ်ႈ။ မႄးတီႈတၢင်းဢွၵ်းဢေႃၸဝ်ႈၵဝ်ႇလႄႈ မူႇႁူဝ်ၸႂ်ၸဝ်ႈၵဝ်ႇၼၼ်ႉ ၶႂ်ႈႁႂ်ႈမႄးၸိူင်ႉႁိုဝ်ဝႃႈ ဢမ်ႇၸႂ်ႈလမ်းဝူင်းၶႃၶၢဝ်ယဝ်ႉ။ ဢဝ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁဝ်းတေလႆႈပဵၼ်လမ်းဝူင်းယိၼ်းငႄႈတႆး ဢၼ်ႁပ်ႉလွင်ႈတႆးဢွင်ႇပေႉသိုၵ်းၼၼ်ႉ။ ပေႃးႁဝ်းလႅၵ်ႈလၢႆႈမူၼ်ႉမႄးလႆႈပႅတ်ႈၸိုင် ပိုၼ်းၵေႃႈတေပဵၼ်ပိုၼ်းမႃးတႄႉတႄႉ၊ သရေႇၵေႃႈတေပဵၼ်သရေႇမႃးတႄႉတႄႉသေလႄႈ လွင်ႈၶိုၼ်ႈယႂ်ႇမႂ်ႇသုင်ၵေႃႈ တေၶိုၼ်ႈယႂ်ႇမႂ်ႇသုင်မႃးတႄႉတႄႉ။ သင်မၢင်ၸိူဝ်းတီႈယူႇတီႈတႃႈၶီႈလဵၵ်းၼႆႉတႄႉ ပေႃးသွၼ်ၼႆ သွၼ်ဢင်းၵိတ်ႉၼႆ ၶဝ်ၽွမ်ႉဢိူဝ်ႈ၊ ပေႃးသွၼ်လိၵ်ႈတႆးတႄႉ ၽႂ်ၵေႃႈဢမ်ႇထၢင်ႇယႂ်ႇဢမ်ႇၶႂ်ႈမႃးလႄႈ။ ဢၼ်ၶႃႈယိူင်းဢၢၼ်းၶႂ်ႈလၢတ်ႈဝႆႉတင်းၼမ်ၵၼ် လၢႆးတၢင်းတႃႇၶိုၼ်ႈယႂ်ႇၸိုင်ႈမိူင်းၼႆႉ ၸဝ်ႈၵဝ်ႇၶဝ်ဝူၼ်ႉႁၼ်ထိုင်ၸိူင်ႉႁိုဝ်။ ၼႂ်းၵမ်ႇၽႃႇၼႆႉ မၼ်းမီးတႅမ်ႈဝႆႉဝႃႈ economic ဝႃႈ development ဝႃႈ corporate culture ဝႃႈ forcing ဝႃႈ political change pluralism and democracy ဝႃႈ။ ပေႃးမီးၸိူဝ်းၼႆႉၸိုင် ၸိူဝ်ႉၶိူဝ်းဝၢၼ်ႈမိူင်းၼၼ်ႉ ၶိုၼ်ႈယႂ်ႇမႂ်ႇသုင်ယဝ်ႉဝႃႈ။ ႁဝ်းလၢတ်ႈၵႂႃႇၵႂၢမ်းဢင်းၵိတ်ႉလူင် ဢလူဝ်း ၸၢႆးၾႃႉၶဝ်သမ်ႉမႃးလၢတ်ႈၽၢႆႇတႆး သမ်ႉဢဝ်ၵႂၢမ်းၵလႃးလူင်မႃးလၢတ်ႈႁဝ်း ပေႃးတေဝႃႈၸိူင်ႉၼႆ သမ်ႉဢမ်ႇပွင်ႇ။ တေဝႃႈဢမ်ႇႁူႉ သမ်ႉၶႂ်ႈလႆႈ ၶႂ်ႈမေႃ ၶႂ်ႈထၢင်ႇယႂ်ႇၼၼ်ႉယူႇ။ ပေႃးလၢတ်ႈမႃးတႄႉတႄႉ သမ်ႉဢမ်ႇပွင်ႇ။ ဢၼ်မႃးၶႂ်ႈဝႃႈ economic ဝႃႈၼၼ်ႉ ပၢႆးမၢၵ်ႈမူၼ်း လွင်ႈမၢၵ်ႈမီးလီပဵၼ် ႁဵတ်းဢွၵ်ႇၶူဝ်းသင် တေၵႃႉၶၢႆၸိူင်ႉႁိုဝ် ႁဵတ်းၸိူင်ႉႁိုဝ် တေမၢၵ်ႈမူၼ်းတူၼ်းတဝ်ႈ တေႁဵတ်းႁိုဝ်ၼႆ ၸင်ႇတေၵမ်ႉထွႆလႆႈၸိူဝ်ႉၶိူဝ်းၼၼ်ႉ ဢၼ်ၼၼ်ႉႁွင်ႉဝႃႈ ပၢႆးမၢၵ်ႈမီးဢႃႈ။ ၵွပ်ႈၼႆ ဢၼ်ၼႆႉ ၵႃႉၶၢႆသေ ပုၼ်ႈပၢင်တႃႇၼႃႈႁိူၼ်းၸဝ်ႈၵဝ်ႇ ဢၼ်လဵဝ်ၵူၺ်း ဢမ်ႇႁွင်ႉပၢႆးမၢၵ်ႈမီး။ ဝၢၼ်ႈမိူင်းၸဝ်ႈၵဝ်ႇၼႆႉ တေႁဵတ်းဢွၵ်ႇၶူဝ်းသင် တေၶၢႆသင်လႄႈ တေႁဵတ်းႁိုဝ် ႁႂ်ႈၸိူဝ်ႉၶိူဝ်း တင်းၸိူဝ်ႉတင်းၶိူဝ်းတင်းမိူင်းၼႆႉ မီးၼႃႈၵၢၼ်တႃငၢၼ်းၼႆႉ ၶိုၼ်ႈယႂ်ႇမႂ်ႇသုင်ၼႆႉ ႁွင်ႉဝႃႈ economic။ သွင် development ၼႆႉ သမ်ႉဝႃႈ ႁႂ်ႈပဵၼ်လွင်ႈမုၼ်းလႅင်းၶိုၼ်ႈယႂ်ႇ၊ မုၼ်းလႅင်းတီႈတွၼ်ႈတူဝ် ႁဵတ်းႁူင်းၵေႃႇၵႆႇ ၼုင်ႈသိူဝ်ႈၶူဝ်းမႂ်ႇ မီးလူတ်ႉမီးၵႃး ၸိူဝ်းၼႆႉ ယူႇႁိူၼ်းတိုၵ်းႁိူၼ်းယေး ၶႅမ်ႉၶႅမ်ႉလႅပ်ႈလႅပ်ႈ လၢႆႁၢၼ်ႉလၢႆၸၼ်ႉ ဢၼ်ၼႆႉႁွင်ႉဝႃႈ ၶိုၼ်ႈယႂ်ႇမႂ်ႇသုင်ၽၢႆႇတူဝ်။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၽၢႆႇတူဝ်တႄႉ ၶိုၼ်ႈယႂ်ႇမႂ်ႇသုင်ယဝ်ႉ။ ၽၢႆႇၸႂ်ၼႆႉ ၽၢႆႇတွၼ်ႈတၢင်းႁူႉၼႆႉသမ်ႉ ၵႂႃႇၸပ်းဝႆႉတီႈ လမ်းဝူင်းၶႃၶၢဝ်လႄႈ ဢမ်ႇၸႂ်ႈလွင်ႈၶိုၼ်ႈယႂ်ႇမႂ်ႇသုင်တႄႉတႄႉ။ ၵွပ်ႈၼႆ တြႃးပုတ်ႉထသႃႇသၼႃႇႁဝ်း ဢၼ်တေလႆႈမေႃၵူဝ်မေႃဢၢႆ ၼေႃႈ တြႃးၽူႈလီ လူင်ၸဵတ်းဢၼ် ဢၼ်ႁွင်ႉဝႃႈ ယုမ်ႇယမ် ၵမ်သိၼ် ငိၼ်းႁၼ် ပၼ်ႁတ်း ႁူႉၽၢႆႇ ဢၢႆ ၵူဝ် ဢၼ်ၼၼ်ႉ ဢၼ်ၼႆႉပဵၼ်တြႃးသူႇတေႃႇၵွင်း ၽူႈလီၵူၼ်းမျၢတ်ႈၸဵတ်းယိူင်ႈၼႆႉ ၵႃႈတေလႆႈမီး။ ပေႃးမီးၸိူင်ႉၼႆၸွင်ႇ လွင်ႈၶိုၼ်ႈယႂ်ႇမႂ်ႇသုင် ၽၢႆႇတူဝ်ႁဝ်းၵေႃႈ တေႁိူဝ်ႈႁိူင်း၊ လွင်ႈၶိုၼ်ႈယႂ်ႇမႂ်ႇသုင် ၽၢႆႇထၢတ်ႈၸႂ်လႄႈ ၼမ်ႉၸႂ်ၵေႃႈ ႁိူဝ်ႈႁိူင်း ၸင်ႇႁွင်ႉဝႃႈ ၶိုၼ်ႈယႂ်ႇမႂ်ႇသုင်ဢၼ်တႄႉ။ မိူဝ်ႈလဵဝ်ၼႆႉ မိူင်းႁဝ်းၶိုၼ်ႈယႂ်ႇမႃးၼႆႉ ၶိုၼ်ႈယႂ်ႇမႂ်ႇသုင် ၽၢႆႇတူဝ်ဝႆႉ၊ ၶိုၼ်ႈယႂ်ႇမႂ်ႇသုင် ၽၢႆႇထၢတ်ႈၸႂ်ၼႆႉ ဢီႇဝႆႉ ယုပ်ႈယွမ်းဝႆႉ။ ၵွပ်ႈၼႆ လုၵ်ႈလၢင်းၼႆႉ ဢမ်ႇႁၵ်ႉပီႈႁၵ်ႉၼွင်ႉ၊ လုၵ်ႈလၢင်းၼႆႉ ယွၼ်ႉၵွပ်ႈပိူဝ်ႈယႃႈမႃႉမၼ်းလႄႈ ႁႅမ်ပေႃႈမႄႈၶဝ်တၢႆ၊ တပႄးၶိုၼ်းႁႅမ်သြႃႇတၢႆၵေႃႈ မီးၼမ်ၼႃႇလူး တီႈတၵ်ႉၶလဵၵ်းၼႆႉ ၼေႃႈ။ ဢၼ်ၼႆႉ ဝူၼ်ႉပီႈဝူၼ်ႉၼွင်ႉ ၶူဝ်းငိုၼ်းပိူၼ်ႈမႃး ၸွၵ်းဢဝ်ထူင်ပိူၼ်ႈႁေလႅၼ်ႈပၢႆႈ၊ ၸၼ်ဢဝ်သၢႆၶေႃးၶမ်းပိူၼ်ႈႁေလႅၼ်ႈပၢႆႈ၊ ဢီးၵူၼ်းမၼ်းလူမ်ႉႁေ ႁိမ်ဢဝ်လူတ်ႉမၼ်းၵႂႃႇ ၸိူဝ်းၼႆႉမီးမႃးၼႆႉ လွင်ႈဝႃႈ ၽၢႆႇယဵၼ်ႇငႄႈ ပၢႆးၸႂ်ၶဝ် ထၢတ်ႈၸႂ်ၶဝ်ၼႆႉ တူၵ်းတႅမ်ႇဝႆႉ။ ၵွပ်ႈၼႆ ၶိုၼ်ႈယႂ်ႇမႂ်ႇသုင်ၼႆႉ တေလႆႈမီးၽၢႆႇတူဝ်လႄႈၽၢႆႇၸႂ် ၶိုၼ်ႈယႂ်ႇမႂ်ႇသုင်မႃးတင်းၵူႈ။ မၢႆသၢမ် corporate culture မၼ်းဝႃႈသင်လႃႇ၊ ပဵၼ်မႃးယဵၼ်ႇငႄႈႁူမ်ႈႁွမ်းၵၼ်ႁဵတ်းသၢင်ႈ။ ဢၼ်ၼႆႉ ပီႈၼွင်ႉတႆးႁဝ်း တိုၼ်းတေလႆႈလဵင်ႉလႄႈ ႁဝ်းပႆႇမီးယဵၼ်ႇငႄႈႁူမ်ႈႁွမ်းၵၼ်ႁဵတ်းသၢင်ႈလႄႈ ႁူမ်ႈဝႃႈမီးဝႆႉႁူဝ်ပဝ်ႈၽူႈၼမ်းၼႂ်းတင်းၼမ်ၵေႃႈ ပၢင်ၵုမ်ၵေႃႈ ဢမ်ႇမႃးမၢၼ်ႇမၢၼ်ႇ ႁဵတ်းၵေႃႈဢမ်ႇႁဵတ်းသၢင်ႈလႆႈၼႆ။ ဢၼ်ၼႆႉၼႆႉ ပွင်ႇဝႃႈ ႁဝ်းပႆႇမီးယဵၼ်ႇငႄႈ ၸွႆႈၵၼ် ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈလွင်ႈ ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ၸင်ႇမဝ် ၸွႆႈၵၼ်ဢဝ်ၸင်ႇလႆႈ ၸွႆႈၵၼ်ၶႆႈၸင်ႇၺႃး ၸွႆႈၵၼ်ႁဝ်းႁႃးတင်းသဵင်ႈ ဢၼ်ဝႃႈၼၼ်ႉ ၵႂၢမ်းၵူႈပွၵ်ႈ ၵူၼ်းထဝ်ႈပေႃးသင်ႇသွၼ်မႃးလႄႈ မေႃၸွႆႈၵၼ် မေႃႁွမ်းမိုဝ်းၵၼ်ႁဵတ်းသၢင်ႈၼႆၵေႃႈ တေလႆႈလဵင်ႉလူပၼ်ဢေႃႈ။ ထႅင်ႈၶေႃႈဢၼ်ၼိုင်ႈသမ်ႉဝႃႈ forcing ပဵၼ်မႃးႁႅင်းဢီး ႁေႃႈၶပ်း တႃႇလႅၵ်ႈလၢႆႈ။ ဢၼ်ၼႆႉ ၵူၼ်းမိူင်းတင်းသဵင်ႈတင်းလၢႆၼႆႉ တေလႆႈပွင်ႇၸႂ်တေႃႇလွင်ႈႁႅင်းဢီး။ ႁႅင်းဢီးဢၼ်ဝႃႈၼၼ်ႉ ယူႇလၢႆလၢႆ ႁႂ်ႈပဵၼ်လႆႈ တေလႆႈသႂ်ႇပၼ်မႃးလေႃႉမၼ်း တေလႆႈသႂ်ႇပၼ်ၶႆမၼ်းမၼ်း တေလႆႈမီးႁႅင်းတိုတ်ႉ ႁႅင်းၸၼ် ႁႅင်းဢီး ႁႅင်းထွင်း ႁႅင်းတူပ်းမိုဝ်းပၼ်ႁႅင်းလူးၵွၼ်ႇ။ ၵွပ်ႈၼႆ ၼႂ်းဢၼ်လွင်ႈႁႅင်းဢီးပၼ်ႁႅင်းတင်းသဵင်ႈၼၼ်ႉ ၼင်ႇႁိုဝ်ပေႃးတေၵမ်ႉၸွႆႈလႆႈတွၼ်ႈ တႃႇမေႃႁွမ်းမိုဝ်းၵၼ်ႁဵတ်းသၢင်ႈၼၼ်ႉၵေႃႈ ပီႈၼွင်ႉတႆးႁဝ်းၶဝ်ၼႆႉ ပဵၼ်ဢၼ်လူဝ်ႇဢၼ်ယုပ်ႈယွမ်းဝႆႉ။ ထႅင်ႈၶိုၼ်းဢၼ် ပၢႆးမိူင်းလႅၵ်ႈလၢႆႈ။ ပၢႆးမိူင်းလႅၵ်ႈလၢႆႈၼႆႉ မိူဝ်ႈလဵဝ်မိူင်းမၢၼ်ႈၼႆႉ လႅၵ်ႈလၢႆႈၼႄငိုၼ်းဢၼ်မၼ်းမႃး မိူၼ်ၼင်ႇမဵတ်ႉထူဝ်ႇဢွၼ်ႇၼၼ်ႉ ဢွၵ်ႇငွၵ်ႈမႃးယဝ်ႉ။ ၵူၺ်းၼႃႇ တေပဵၼ်ထူဝ်ႇတူၼ်ႈၶိူဝ်း ဢမ်ႇၼၼ် တေပဵၼ်ထူဝ်ႇတူၼ်ႈလမ်းလူင် ႁဝ်းဢမ်ႇၸၢင်ႈဝႃႈ။ ၵွပ်ႈၼႆ ပိူၼ်ႈၶႂ်ႈလႅၵ်ႈလၢႆႈပၢႆးမိူင်း ၸိူင်ႉၼင်ႇႁိုဝ်ၵေႃႈ လႅၵ်ႈလၢႆႈလႃႈ။ ပီႈၼွင်ႉတႆးႁဝ်းၼႆႉတႄႉ ႁဝ်းလူဝ်ႇလႆႈလႅၵ်ႈလၢႆႈပၢႆးမိူင်းထၢတ်ႈၸႂ်ႁဝ်းဢေႃႈ။ ဢၼ်ၼႆႉ ပီႈၼွင်ႉႁဝ်းၶဝ်ယုမ်ႇလႃႈ။ ဢမ်ႇၸႂ်ႈဝႃႈ ႁဵတ်းၵၢၼ်ပႃႇတီႇၵၢၼ်မိူင်း ဢမ်ႇဝႃႈႁဵတ်းၵၢၼ်သိုၵ်းၵိူၼ်သိူဝ် ၵူႈၵေႃႉၵူႈၵေႃႉ ဢၼ်ပႃးၼႂ်းၼၼ်ႉၼႆႉ တေလႆႈမီးတၢင်းလႅၵ်ႈလၢႆႈ တွၼ်ႈႁူႉပၢႆးမိူင်း တီႈမႃးလမ်ႁူဝ်ၸႂ်ၶဝ်ဢေႃႈ။ တေလႆႈမီးတၢင်းလႅၵ်ႈလၢႆႈ တွၼ်ႈဢွၵ်းဢေႃၶဝ်ဢေႃႈ။ ပေႃးၸိူင်ႉၼၼ်ၸင်ႇ တေၸၢင်ႈမေႃႁွမ်းမိုဝ်းၵၼ်သေ ႁဵတ်းသၢင်ႈ။ ထႅင်ႈဢၼ်ၼိုင်ႈသမ်ႉ တေလႆႈမေႃႁပ်ႉတိုဝ်းၵမ်သုၼ်ႇၼမ် လွင်ႈၵၢၼ်ၵူၼ်းတင်းၼမ် ၵၢင်ၸႂ်ၵူၼ်းတင်းၼမ် တႅပ်းတတ်းဝႆႉၼၼ်ႉ ႁဝ်းၶႃႈၶဝ် ယႃႇပေလူင်ပေလိုမ်း လူဝ်ႇဢွၼ်ၵၼ်မေႃႁဵတ်းသၢင်ႈ။ တူဝ်ယၢင်ႇမၼ်း ႁဝ်းတူၺ်း မိူဝ်ႈလဵဝ် ႁဵတ်းသင်တႆးႁဝ်း ပႆႇၶိုၼ်ႈယႂ်ႇမႂ်ႇသုင်၊ ႁဵတ်းသင်လိၵ်ႈလၢႆးတႆး ပႆႇၶိုၼ်ႈယႂ်ႇမႂ်ႇသုင်။ ၵွပ်ႈပိူဝ်ႈၵူၼ်းလူင်တႆးႁဝ်းၶဝ်ၼႆႉ ဢုပ်ႇၵုမ်ၵၼ် တိူင်ႇပၢင်ႇၵၼ်ႁေ တႅပ်းတတ်းယဝ်ႉ တႅပ်းတတ်းယဝ်ႉသေ ဢမ်ႇႁဵတ်းတူဝ်ထူပ်း ပႅတ်ႉလႅၼ် တေႃႇၸိူဝ်ႉၶိူဝ်းႁဝ်းဝႆႉဢေႃႈ။ တႄႇဢဝ်ၵူၼ်းလူင်မၼ်း ပႅတ်ႉလႅၼ်ဝႆႉဢၼ်ၼႆႉ မိူၼ်ၼင်ႇၽၢႆႇသင်ႇၶႃႇႁဝ်းၶဝ်ၼႆၵေႃႈ ဢမ်ႇတၢပ်ႈလူဝ်ႇဢဝ်ၼမ်ႉၶူမ်းၶႅၼ်ႈဝႆႉလူး။ ႁဝ်းပဵၼ်လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈ မိူၼ်ၼင်ႇၵၼ်လူး။ ၵွပ်ႈၼႆ သင်ႇၶႃႇၸဝ်ႈၶဝ်ၼင်ႇၵၼ် တိူင်ႇပၢင်ႇဢုပ်ႇၵုမ်ၵၼ် ၼိုင်ႈပွၵ်ႈဢမ်ႇပွင်ႇၸႂ် သွင်ပွၵ်ႈ၊ သွင်ပွၵ်ႈဢမ်ႇၸႂ် သၢမ်ပွၵ်ႈ၊ ၼမ်သုတ်းဝႆႉမၼ်း 10 ပွၵ်ႈမႃးၵေႃႈ ပွင်ႇၸႂ်ၵၼ်လႆႈဢေႃႈ။ ၵွပ်ႈပိူဝ်ႈသင်လႃႇ မီးယိူင်းဢၢၼ်းၼႆႉ ႁဝ်းၶဝ်ၼႆႉပဵၼ် ဢၼတ်ႉတသႃႇသၼႃႇလူး။ ဢမ်ႇၵေႃႉလဵဝ်ႁဵတ်းဢမ်ႇပဵၼ်လႆႈ။ ၵူၼ်းတင်းၼမ်တင်းသဵင်ႈတင်းလၢႆၼႆႉ ပွင်ႇၸႂ်ၵၼ်ႁဵတ်းလႆႈ။ ၼႂ်းတြႃးလူင် ဢၼ်ဢမ်ႇၵွၼ်းပိူင်လႆႈၼၼ်ႉ သိုင်မေႃပွင်ႇၸႂ်ႁူမ်ႈႁွမ်းၵၼ်ႁဵတ်း ၸင်ႇတေဢွင်ႇပေႉလႆႈဢေႃႈၼႆ။ ပေႃးပွင်ႇၸႂ်ၸိူင်ႉၼၼ် ၸင်ႇႁဝ်းၶႃႈတေႁဵတ်းလႆႈလႄႈ ဢၼ်ၼႆႉၵေႃႈတေလႆႈပွင်ႇ။ လိုၼ်းသုတ်းမႃးသမ်ႉ တီႇမူဝ်ႇၶရေႇသီႇ ဢၼ်ဝႃႈၼၼ်ႉ ၵၢင်ၸႂ်ပေႃႈမႄႈၵူၼ်းမိူင်းပဵၼ်ယႂ်ႇ ဢၼ်တေလႆႈၸွမ်းဢဝ်ၵၢင်ၸႂ်ပေႃႈမႄႈၵူၼ်းမိူင်းသေ ဢုပ်ႉပိူင်ႇၸွမ်းၼင်ႇၵၢင်ၸႂ်ၵူၼ်းမိူင်း။ လူင်ပွင်ၸိုင်ႈ ဢၼ်ဢဝ်လၢႆးတၢင်းၵူၼ်းမိူင်းသေ ဢုပ်ႉပိူင်ႇၽွၼ်းလီတႃႇၵူၼ်းမိူင်း တေလႆႈဝႃႈၸိူင်ႉၼႆ တီႇမူဝ်ႇၶရေႇသီႇၼႆႉ။ ၵွပ်ႈၼႆ ၼင်ႇႁိုဝ်ၸိူဝ်းၼႆႉ တေႁိူဝ်ႈႁိူင်းမႃးၼႆ ပေႃးပီႈၼွင်ႉတႆးႁဝ်း ဢမ်ႇႁူႉ၊ လၢတ်ႈဢၼ်လႂ်ၵေႃႈ ဢမ်ႇႁူႉ၊ ထၢမ်ဢၼ်လႂ်ၵေႃႈ ဢမ်ႇမေႃ၊ ဢၼ်လႂ်ၵေႃႈ ဢမ်ႇပဵၼ်။ လိုၼ်းသုတ်းမႃး တႆးလၢတ်ႈၼႄလွင်ႈတႆး ဢမ်ႇမေႃလၢတ်ႈ၊ လိုၼ်းသုတ်းမႃး တႆးဢုပ်ႇလွင်ႈပိုၼ်းတႆး တႆးဢမ်ႇမေႃလၢတ်ႈ၊ လိုၼ်းသုတ်းမႃး တႆးၼင်ႇၵၼ် ဢဝ်ၵႂၢမ်းတႆး ဢမ်ႇပွင်ႇလၢတ်ႈ၊ လႆႈဢဝ်ၵႂၢမ်းထႆး ၵႂၢမ်းမၢၼ်ႈ ၵႂၢမ်းၶႄႇ မႃးႁဵတ်းၵႂၢမ်းၵၢင်ႁေလၢတ်ႈ။ ၸိူဝ်းၼႆႉၼႆႉ မၼ်းၼႄလွင်ႈတၢင်းၸုတ်ႈယွမ်းႁဝ်းဝႆႉ။ ၼႆသေ မႃးလႃႈ ထႅင်ႈဢၼ်ၼိုင်ႈၼႆႉသမ်ႉ ၶႂ်ႈႁႂ်ႈပီႈၼွင်ႉႁဝ်းၶဝ် ပွင်ႇၸႂ်ၵၼ်ၼႆႉ လွင်ႈဝႃႈ ၵူၼ်းၼမ်ၵူၼ်းလၢႆယူႇၼႆႉ တေလႆႈမီးဢၼ်ယွၼ်ႇ ဢၼ်ယၢၼ်း ဢၼ်ၶဵင်ႈလႄႈ ၸိူဝ်းသူၸိူဝ်းႁဝ်းၵူႈၵေႃႉၼႆႉ ႁဝ်းယႃႇပေတွင်းတၢႆတၢႆ၊ ဢွၵ်းဢေႃႁဝ်း ယႃႇပေဝႆႉဝႃႈ ဢၼ်ၼႆႉၸွင်ႇပဵၼ်ၶွင်ႁဝ်းဢေႃႈၼႆ ယႃႇပေဝူၼ်ႉ။ ဢၼ်လႂ်သၢင်ႇထုၵ်ႇ ဢၼ်လႂ်လီ ဢၼ်လႂ်ၼႆႉ ဝၼ်းမိူဝ်းၼႃႈၶၢဝ်းယၢဝ်းၼၼ်ႉ တေၸၢင်ႈပဵၼ်တႃႇၶိူဝ်းႁဝ်းတႄႉဢေႃႈၼႆၵေႃႈ လူဝ်ႇလီမီးၺၢၼ်ႇႁၼ်ၸိူင်ႉၼၼ်။ ၼင်ႇႁိုဝ်တေႁၼ်ထိုင်ၸိူင်ႉၼင်ႇၼၼ်ၼႆ ငဝ်ႈငႃႇမၼ်းၼႆႉပဵၼ်သင်၊ ၵၢၼ်သွၼ်ၵၢၼ်ႁဵၼ်းယဝ်ႉ။ ဢမ်ႇမီးလွင်ႈသွၼ်လွင်ႈႁဵၼ်း ႁႂ်ႈလႆႈပဵၼ်ၵူၼ်းလၵ်းလႅမ်သႅမ်ၵႃႈမႃး ဢမ်ႇပဵၼ်လႆႈ။ ၽြႃးပဵၼ်ၸဝ်ႈႁဝ်းၵေႃႈ ၵျၢင်ႉၵမ်မႃး တုၵ်ႉၵရၸိရိယႃႇ 6 ပီ ယွၼ်ႉၵွပ်ႈပိူဝ်ႈ ၵႅၼ်ႇၶႅင်ၼႃႇလႄႈ ယုမ်ႇယမ်ဝႃႈ ႁဵတ်းၵျၢင်ႉၵမ်ငႅၼ်းတူဝ်ၸဝ်ႈၵဝ်ႇၼႆႉ တေၸၢင်ႈလႆႈတြႃးဢေႃႈၼႆလႄႈ ဢမ်ႇလႆႈမႃး။ လိုၼ်းသုတ်းမႃး ၸင်ႇမႃးႁၼ် ၵူၼ်းတေၵႂႃႇယွၼ်းလုၵ်ႈပႂ်ႉမႂ်ႇ မႃးၶဵင်ႈတိင်ႇသေ ၼဵတ်းတိင်ႇ ဢၼ်ဢမ်ႇၶဵင်ႈဢမ်ႇယၢၼ်း ဢၼ်ႁွင်ႉဝႃႈ သဵၼ်ႈတၢင်းသၢင်ႇထုၵ်ႇ ဢမ်ႇၼၼ် ႁွင်ႉဝႃႈ သဵၼ်ႈတၢင်းသၢႆၵၢင် မၸ်ႉၸျိမပတိပတႃႇၼၼ်ႉသေယဝ်ႉ ၽြႃးပဵၼ်ၸဝ်ႈႁဝ်း ဢဝ်သဵင်တိင်ႇၼၼ်ႉ ႁဵတ်းပဵၼ်ၶူးသွၼ်မၼ်းႁေ ၶိုၼ်းလႅၵ်ႈလၢႆႈ မူၼ်ႉမႄးလၢႆးတိုဝ်းၵမ်တြႃးလႄႈ ၸင်ႇလႆႈၶဝ်ႈပဵၼ်မႃး သမ်ႇမႃႇသမ်ႇပုတ်ႉထ ႁူပ်ႉႁၼ်ပဵၼ် တြႃးၸိုဝ်ႈၸႂ်ႈ လႅင်းပွင်ႇၵႂႃႇႁိုင်ႁိုင်သေလႄႈ ၸင်ႇပဵၼ်ၸဝ်ႈပုတ်ႉထမႃး ဢၼ်ဝႃႈၼၼ်ႉၵေႃႈ ႁဝ်းၶဝ်ပဵၼ်လုၵ်ႈၼွင်ႉတပႄးမၼ်းၼႆႉ လႆႈႁၼ်ထိုင်ၸိူင်ႉၼင်ႇၼႆ။ ၵွပ်ႈၼႆ ပီႈၼွင်ႉႁဝ်းၶဝ် ဝဵင်းတႃႈၶီႈလဵၵ်းၼႆႉ မိူဝ်ႈလဵဝ် ၶႂ်ႈပဵၼ်ၵူၼ်းလၢႆဝၢၼ်ႈလၢႆမိူင်း ဢွၼ်ၵၼ်ၸုလုမ်တုမ်ၵၼ်မႃး မႃးႁႃလွင်ႈမၢၵ်ႈမီးလီပဵၼ်လႄႈ ပုၼ်ႈပၢင်တႃႇလႆႈယူႇလီၵိၼ်သႃႇၵႂႃႇ ဢွၼ်ၵၼ်မႃးႁႃပၢႆးမၢၵ်ႈမီး တီႈဝဵင်းတႃႈၶီႈလဵၵ်းၼႆႉ ၵမ်ႈၼမ်ၼႆႉ ပဵၼ်ပီႈၼွင်ႉၶႅၵ်ႇ ပီႈၼွင်ႉႁိူၼ်းၼႆႉ ပီႈၼွင်ႉငဝ်ႈမိူင်းၼႆႉ ဢေႇၵႂႃႇ။ ဝႃႈႁိုဝ်ၵေႃႈယဝ်ႉ ႁဝ်းမႃးၽႅဝ်ၵၼ်ၼႆႉယဝ်ႉလႄႈ ပဵၼ်ၼမ်ႉလိၼ်ႁိၼ်ၽႃမိူင်းႁဝ်းယဝ်ႉ ပဵၼ်ဝဵင်းႁဝ်းယဝ်ႉ။ ၶႂ်ႈလုၵ်ႉတီႈလႂ်မႃး လုၵ်ႉလၢႆးၶႃႈမႃးၵေႃႈယဝ်ႉ လုၵ်ႉမိူင်းငေႃႉမႃးၵေႃႈယဝ်ႉ လုၵ်ႉတွင်ႇၵျီးမႃးၵေႃႈယဝ်ႉ လုၵ်ႉမိူင်းသူႈမႃးၵေႃႈယဝ်ႉ ႁဝ်းပဵၼ်ပီႈၼွင်ႉတႆး မႃးႁႃၵိၼ်မိူင်းတႃႈၶီႈလဵၵ်းၼႆႉယဝ်ႉလႄႈ ဢဝ်ဝဵင်းတႃႈၶီႈလဵၵ်းၼႆႉ ပဵၼ်တူင်ႇဝူင်းၵူၼ်းတႆးႁဝ်းသေ သိုင်ႈပီႈၼွင်ႉတႆးႁဝ်း ၵူႈၵေႃႉၵူႈတီႈ ယႃႇပေၸႅၵ်ႇၽႄၽႃႇသႃႇသႃႇသၼႃႇသင် ယႃႇပေၸႅၵ်ႇၽႄဝႃႈ တႆးၵဝ်တႆးမႂ်း တႆးသႂ်ႇႁၢင်ႈဢီႈသင်သေလႄႈ ႁဝ်းဢွၼ်ၵၼ်ပဵၼ်တႆးပဵၼ်ၵူၼ်း တႆးႁူႉတွင်ႇလွင်ႈၵူၼ်းသေ ယိပ်းမိုဝ်းၵၼ်မၼ်ႈမၼ်ႈ ၸၼ်မိုဝ်းၵၼ်ပႅၼ်ႇပႅၼ်ႇ ၵႅၼ်ႇၵႅၼ်ႇၶႅင်ၶႅင်သေ ဢွၼ်ၵၼ်မေႃလူႇမေႃတၢၼ်း လူႇတၢၼ်းပႃးတႃႇၸိူဝ်ႉၶိူဝ်း လူႇတၢၼ်းပႃးတႃႇလိၵ်ႈလၢႆးၽႃႇသႃႇသႃႇသၼႃႇႁဝ်း ႁႂ်ႈလႆႈတိူဝ်းႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်ၵႂႃႇ ဝၼ်းတႃႇမိူဝ်းၼႃႈၸိုင် ၶိုၼ်ႈယႂ်ႇမႂ်ႇသုင်ဢၼ်ဝႃႈၼၼ်ႉ ယႃႇပေမုင်ႈမွင်းယွၼ်းသူးမၼ်း။ ၶိုၼ်ႈယႂ်ႇမႂ်ႇသုင်ၼၼ်ႉ တေလႆႈလႅၼ်ႈမႃးတေႃႇ တီႈတႆးၵေႃႉမေႃၸွႆႈထႅမ်ၵူၼ်းတင်းၼမ်ၼၼ်ႉၼႃႇ။ ၵွပ်ႈၼႆ ၵၢၼ်ၸွႆႈထႅမ်ပရႁိတ ၵၢၼ်ၸွႆႈထႅမ်တႃႇၵူၼ်းတင်းၼမ်ၼၼ်ႉ ပဵၼ်ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းယဝ်ႉၼႆ ဝူၼ်ႉၸွင်ႇပွင်ႇၸႂ်ပၼ်ၸိူင်ႉၼႆ လိုၵ်ႉလိုၵ်ႉလမ်လမ်သေလႄႈ ဢဝ်မိူဝ်ႈၼႆႉ ႁဝ်းၶႃႈဢွၼ်ၵၼ်ပဵၼ် ၵူၼ်းမူၼ်ႉမႄး ၵူၼ်းလႅၵ်ႈလၢႆႈ ၵူၼ်းဢွၼ်ၵၼ်ၶတ်းၸႂ်ႁႂ်ႈပဵၼ် တႆးႁူႉၸၵ်းတႆးၵၼ်ၵႂႃႇသေၵမ်းၼႆ ၶႂ်ႈလၢတ်ႈၼင်ႇၼႆသေ ယွၼ်းၶွတ်ႇယွတ်ႈၵႂၢမ်းတီႈၼႆႈၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။